မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၵူႈၵေႃႉၶႃႈ။ မႂ်ႇသုင်တင်းသဵင်ႈၶႃႈ။ ယၢမ်းလဵဝ် မိူဝ်ႈၼႆႉ ပဵၼ်ဝၼ်းထီႉ 1 ၶႃႈၼေႃႈ၊ ဝၼ်းထီႉ 1 9 လိူၼ် 2019 ၶႃႈ။ ဢွၵ်ႇလၢႆးၵၢၼ်ၸိၼ်းသႄၶႃႈ။ မိူဝ်ႈၼႆႉၵေႃႈ ဢွၵ်ႇၸဝ်ႉဢိတ်းၶႃႈၼႃႈ၊ တၼ်းၸဝ်ႉၵေႃႈ ဢွၵ်ႇၸဝ်ႉဢိတ်း။ လၢႆးၵၢၼ်ၸိၼ်းသႄႁဝ်းၶႃႈ ဢွၵ်ႇမႃးႁူပ်ႉထူပ်း ပေႃႈမႄႈပီႈၼွင်ႉၶဝ် ႁႂ်ႈပေႃႈမႄႈပီႈၼွင်ႉၶဝ် လႆႈဢဝ်ၸႂ်ႉပဵၼ်ၽွၼ်းလီ လၢႆးၸတ်းႁူင်ၸုၺ်ႉ မိူၼ်ၼင်ႇဝႃႈ ပေႇတၢင်ႇၶႄႇ ပေႇတၢင်ႇႁႃႈထၢတ်ႈၼႃႈ၊ လၢႆးၸိၼ်းသႄၶဝ် ၸႂ်ႉၸိူင်ႉႁိုဝ်ၼႆ ႁႂ်ႈပေႃႈမႄႈပီႈၼွင်ႉၶဝ် လႆႈၸၢမ်းထွမ်ႇတူၺ်း။ သင်ဝႃႈလူဝ်ႇၼႆၵေႃႈ မႃးဢဝ်ၵႂႃႇၸႂ်ႉပဵၼ်ၽွၼ်းလီလႆႈၶႃႈ။ ၵွပ်ႈပိူဝ်ႈဝႃႈ ဢၼ်ႁဝ်းၶႃႈဢွၵ်ႇမႃးလၢတ်ႈၼႆႉၵေႃႈ ပေႃးလႆႈႁဵၼ်းတူၺ်းၼႂ်းၵမ်ႇၽႃႇၼႆႉ ပိူၼ်ႈၸႂ်ႉၸိူင်ႉၼႆၼႆႉ ၼမ်လိူဝ်ပိူၼ်ႈၶႃႈ။ မိူင်းၶိုၼ်ႈယႂ်ႇမႂ်ႇသုင် မိူင်းဢၼ်ပၢႆးမၢၵ်ႈမီးၶႅမ်ႉၶႅမ်ႉ မိူၼ်ၼင်ႇမိူင်းၶႄႇ မိူင်းသိင်ႇၵပူဝ်ႇ မိူင်းမလေးသျႃး ၼွၵ်ႈမိူင်းႁဝ်းဝႃႈ ၵူႈမိူင်းမိူင်းၵႃႈ ပေႃးမိူင်းလူင်လႄႈ ပိူၼ်ႈၵေႃႈၸႂ်ႉၸိူင်ႉၼႆၶႃႈၼေႃႈ။ မိူင်းၵွၵ်ႇၸိူင်ႉၼႆၵေႃႈ ၸႂ်ႉၸိူင်ႉၼႆၶႃႈ။ တႃႇတေႁဵတ်းႁိူၼ်းမႂ်ႇ ၽုၺ်ႇလၢၼ်ႉမႂ်ႇ ၵူႈမဵဝ်းမဵဝ်း ဢၼ်ပဵၼ်ၵၢၼ်ပၢႆးမၢၵ်ႈမီးၼႆႉ ၶဝ်တေတိူင်ႇပၢင်ႇၸိၼ်းသႄၼႆႉၶႃႈ။ ၸိၼ်းသႄၼႆႉ ၼွၵ်ႈသေတိူင်ႇပၢင်ႇလွင်ႈၸူႇ လွင်ႈၵိင်း လွင်ႈထၢတ်ႈ ၵူၼ်းၵိူတ်ႇပီလႂ် ၺႃးတူဝ်သတ်းဢီႈသင် တူဝ်သတ်းၸိူင်ႉႁိုဝ်မႅၼ်ႈၵၼ် တူဝ်သတ်းမဵဝ်းလႂ်ဢမ်ႇမႅၼ်ႈၵၼ် ၸိူဝ်းၼႆႉၵေႃႈ ၶဝ်ၸဝ်ႈလၢတ်ႈပၼ်သူၸဝ်ႈလႆႈၼႃႈ။ ပေႃးဝႃႈၵိူတ်ႇပီသင်ၼႆၼေႃႈ ယဝ်ႉၵေႃႈ ၺႃးတူဝ်သတ်းဢီႈသင် မိူၼ်ၼင်ႇၵိူတ်ႇပီ 1300 ၵႃႈႁိုဝ် 1340 41 42 သမ်ႉၵႂႃႇမႅၼ်ႈၺႃးပီသင်ၼႆၼေႃႈ။ ပေႃးတႆးႁဝ်းတႄႉ မၼ်းဢမ်ႇလႆႈတူၺ်းၶႃႈ။ ပေႃးပဵၼ်ၸိၼ်းသႄၶဝ်ၼႆႉ ၶဝ်တေတူၺ်းပီၶႃႈ။ ပီပၢင်တၢႆးၼႆႉ ပီသိူဝ်ၼႆႉ ပီလိင်းၼႆႉ ပီၵႆႇၼႆႉ ၸိူင်ႉၼႆၶႃႈၼေႃႈ။ ၼႆႉၵေႃႈ မိူဝ်ႈၼႆႉၵေႃႈ ထိုင်ၶၢဝ်းယၢမ်း ႁဝ်းၶႃႈဢွၵ်ႇမႃးႁူပ်ႉ ပေႃႈမႄႈပီႈၼွင်ႉၶဝ်ယဝ်ႉ။ ယၢမ်းလဵဝ်ၵေႃႈ ၽိတ်ႈပၢင်းၸိၼ်းသႄၶႃႈ။ မႃး ႁဝ်းၶႃႈတေတွင်ႈထၢမ်လၢႆးၵၢၼ် ႁႂ်ႈပေႃႈမႄႈပီႈၼွင်ႉၶဝ်လႆႈႁူႉ မိူၼ်ၸိူင်ႉဝႃႈ မိူဝ်ႈၽုၵ်ႈၼႆႉ တေသႂ်ႇသိူဝ်ႈဢီႈသင် တေလႆႈမီးလၢပ်ႈ၊ မိူဝ်ႈၽုၵ်ႈၼႆႉ တေသႂ်ႇသိူဝ်ႈဢီႈသင် ႁႂ်ႈၵႃႉၶၢႆလီ၊ မိူဝ်ႈၽုၵ်ႈၼႆႉ တေသႂ်ႇသိူဝ်ႈၶူဝ်းၸိူင်ႉႁိုဝ် ႁႂ်ႈပိူၼ်ႈမီးမဵတ်ႉတႃႇ ၸႃႉၵႃႈၸိူဝ်းၼႆႉၶႃႈ။ တေထၢမ်တူၺ်းၶႃႈၼေႃႈ။ ပေႃးၸိၼ်းသႄၶႃႈ တၼ်းဢဝ်ၵေႃႈမႃးၶႃႈ။ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶႃႈ။ မႂ်ႇ။ ဢူဝ်ႇၶေႇ။ ဢေႃႈၶႃႈ ၶႃႈတေပဵၼ်တူဝ်တႅၼ်း ပေႃႈမႄႈပီႈၼွင်ႉၶဝ် တွင်ႈထၢမ် မိူဝ်ႈၽုၵ်ႈၼႆႉ ၵူၼ်းၵိူတ်ႇပီလႂ် လႄႈ ပီလႂ်မႅၼ်ႈၵၼ်။ မိူၼ်ၸိူင်ႉဝႃႈ ၵူၼ်းၵိူတ်ႇပီလႂ်တင်းပီလႂ် ပဵၼ်တူဝ်သတ်းဢၼ်လႂ်လႄႈ တူဝ်သတ်းဢၼ်လႂ် တူဝ်သတ်းမဵဝ်းလႂ်လႄႈ မဵဝ်းလႂ်မႅၼ်ႈၵၼ် လႄႈ တူဝ်သတ်းမဵဝ်းလႂ်တင်းမဵဝ်းလႂ် ဢမ်ႇမႅၼ်ႈၵၼ် ၸိူင်ႉၼႆၶႃႈ။ ယွၼ်းထၢမ်ဢၼ်ၼႆႉၶႃႈ။ ဢေႃႈၶႃႈ မိူဝ်ႈၽုၵ်ႈၼႆႉ ပဵၼ်ဝၼ်းထီႉ 2 လိူၼ်ၵၵလႃး 2562 ၵွပ်ႈၼၼ်ၼႆႉ မိူဝ်ႈၽုၵ်ႈမၼ်းပဵၼ်ဝၼ်းသိူဝ်ၶႃႈ။ ဝၼ်းသိူဝ် ဢၼ်မႅၼ်ႈၵၼ်တႄႉ သိူဝ် ၵႂၢမ်းၸၢပ်ႈလႄႈ ပိူၼ်ႈဝႃႈ သိူဝ် ၸူဝ်းမူ ၵႂႃႇဢႅဝ်ႇထိူၼ်ႇ ၼႆၶႃႈၼႃႇ။ ၵွပ်ႈၼၼ်ၼႆႉ မိူဝ်ႈၽုၵ်ႈၼႆႉ ပဵၼ်ဝၼ်းလီ တႃႇၵူၼ်းဢၼ်ၵိူတ်ႇပီသိူဝ် လႄႈတင်းပီမူၶႃႈ။ တေမီးတၢင်းပျေႃႇမူၼ်ႈသိူဝ်းၸႂ် ၼႂ်းမိူဝ်ႈၽုၵ်ႈၼၼ်ႉ။ ၵူၺ်းၵႃႈ ပီဢၼ်ဢမ်ႇမႅၼ်ႈသမ်ႉ သိူဝ် တင်းလိင်း ဢမ်ႇမႅၼ်ႈၵၼ်ၶႃႈ။ ပေႃးသင်ယၢမ်ႈတူၺ်း လွင်ႈသတ်း လွင်ႈသႃႇရၶတီႇၼႆႉ လိင်းၼႆႉ ဢွင်ႇဢလွႆႈ ၶၢင်ၵႂႃႇတွႆႇႁူဝ်သိူဝ် ဢဝ်မိုဝ်းဢွင်ႇဢလွႆႈ ဢဝ်မိုဝ်းၵႂႃႇၸၼ်ႁၢင်သိူဝ်ၼႆႉ ၵဝ်းသိူဝ်လႄႈၼၼ်ႉၼႃႇ။ ပေႃးၼၼ်ၼႆႉ သိူဝ်လႄႈလိင်းၼႆႉ တိုၼ်းဝႃႈဢမ်ႇမႅၼ်ႈၵၼ်။ ၵမ်းၼႆႉ ပဵၼ်လီတီႈလီဝူၼ်ႉ ၵွပ်ႈသင်ၼႆၼႆႉ သိူဝ်ၼႆႉ ပဵၼ်ထၢတ်ႈမႆႉ၊ လိင်းၼႆႉ ပဵၼ်ထၢတ်ႈလဵၵ်းထၢတ်ႈတွင်း၊ ပိူၼ်ႈႁွင်ႉထၢတ်ႈထွင်းၼၼ်ႉၶႃႈၼႃႇ။ ၵွပ်ႈၼၼ်ၼႆႉ ပေႃးဝႃႈသိူဝ်လႄႈလိင်း မႅၼ်ႈၵၼ်ၼႆၼႆႉ လဵၵ်းတွင်းလႄႈတင်းမႆႉ ၽၼ်းၵၼ်ၼႆႉ ပွင်ႇဝႃႈႁင်ၼႆၼႆႉ ပွင်ႇဝႃႈ ၽုၵ်ႈၼႆႉ သင်ဝႃႈၶဝ်ႈထိူၼ်ႇၶဝ်ႈပႃႇၼႆႉ ဢၼ်ႇတရၢႆးလီ ၵူဝ်ၽႃႉၽႃႇၶႃႈ။ ဢမ်ႇၼၼ်ၵေႃႈ ၶပ်းလူတ်ႉၶပ်းၵႃး ယႃႇပေၶပ်းဝႆး မိူဝ်ႈၽုၵ်ႈၼၼ်ႉ ၵွပ်ႈသင်ၼႆၼႆႉ ၸၢင်ႈမီးဢၼ်ႇတရႄႇ ဢုပတ်ႉတိႁဵတ်ႇ ၸိူဝ်းၼႆႉ ၵိူတ်ႇၶိုၼ်ႈလႆႈၶႃႈ။ ဢၼ်ၼႆႉၶႃႈ ပီတူဝ်သတ်း ဢၼ်ဢမ်ႇမႅၼ်ႈၵၼ် ၼႂ်းမိူဝ်ႈၽုၵ်ႈၼၼ်ႉၵေႃႈ တေမီးသိူဝ်လႄႈတင်းလိင်းၶႃႈ ဢၼ်ဢမ်ႇမႅၼ်ႈၵၼ်ၼၼ်ႉၶႃႈၼႃႈ။ ၵွပ်ႈၼၼ် ၽႂ်ၵိူတ်ႇပီသိူဝ်ပီလိင်း ႁႂ်ႈမီးသတိ ယႂ်ႇယႂ်ႇၼမ်ၼမ်ၶႃႈ။ ဢဝ်ၵူတ်းသျႄးပႂ်ႉတူၺ်းၶမ်းထၢမ်ၵမ်းၵွၼ်ႇလႄႈ ဝၢႆးၼႆႉၵွၼ်ႇၼႃႈ။ ၸွပ်ႈၵွၼ်ႇ။ ဢဝ်ၶႃႈ တေထၢမ်ထႅင်ႈ ၶေႃႈထၢမ်ဢၼ်ထီႉသွင်ၶႃႈ။ မိူဝ်ႈၽုၵ်ႈၼႆႉ ပဵၼ်ထၢတ်ႈဢီႈသင်ၶႃႈ။ မိူဝ်ႈၽုၵ်ႈၼႆႉ ပဵၼ်ထၢတ်ႈၼမ်ႉၶႃႈ၊ ပဵၼ်ထၢတ်ႈၼမ်ႉပၢင်ႇလၢႆႇလူင်ၶႃႈ။ ပဵၼ်ၼမ်ႉမႄႈယႂ်ႇယႂ်ႇ။ ၵွပ်ႈၼၼ်ၼႆႉ ပဵၼ်ၵႃႈလႆႈဝႃႈ မိူဝ်ႈၽုၵ်ႈၼႆႉ ၽူၼ်တေတူၵ်းၶႃႈ ၼႃႇႁႃႉ၊ ၽူၼ်တေတူၵ်းႁႅင်း ဢမ်ႇၼၼ်ၵေႃႈ တေတူၵ်းႁႃယႂ်ႇယႂ်ႇ ပရမၢၼ်းၼၼ်ႉ၊ ဢမ်ႇၼၼ်ၵေႃႈ တေတူၵ်းႁိုင်ႁိုင်တင်းဝၼ်း ၸိူင်ႉၼႆၵေႃႈ ပဵၼ်ၵႃႈလႆႈ။ ၵွပ်ႈၼၼ် မိူဝ်ႈၽုၵ်ႈၼႆႉ မီးဢူဝ်းၵၢတ်ႇ တီႈၽူၼ်တေတူၵ်း ၵွပ်ႈဝႃႈ ပဵၼ်ထၢတ်ႈၼမ်ႉပၢင်ႇလၢႆႇလူင်ၶႃႈ။ ယဝ်ႉၵေႃႈ ထၢတ်ႈၼမ်ႉပၢင်ႇလၢႆႇလူင်ၼႆႉ သင်ဝႃႈ ယူႇၵတ်းၵတ်းယဵၼ်ယဵၼ်ၵေႃႈ တေၵတ်းၵတ်းယဵၼ်ယဵၼ်။ သင်ဝႃႈ မီးၵူၼ်းၶူၼ်ႉၶႆႈ ပိူၼ်ႈႁွင်ႉဝႃႈ ယႃႉတပ်းယႃႉပွတ်ႇ ဢမ်ႇၸႂ်ႈဝႃႈ ၵႂႃႇယႃႉဢဝ်တပ်းဢဝ်ပွတ်ႇၼႃႇ၊ မိူၼ်ၸိူင်ႉဝႃႈ ဢဝ်ၵႂၢမ်းၼႆႉ ၵႂႃႇၸုတ်ႇၵႂႃႇၸီးၵၼ်ၼၼ်ႉၶႃႈၵႃႈ။ ၼမ်ႉၵေႃႈ ပေႃးဝႃႈတူမ်ႈၼႆ မၼ်းၵေႃႈၸၢင်ႈလိူတ်ႇၵေႃႈ၊ ၼမ်ႉပၢင်ႇလၢႆႇၵေႃႈ ပေႃးဝႃႈၵႂႃႇယႃႉၵႂႃႇၵဝ်းသၽႃႇဝၼႆၵေႃႈ မၼ်းၸၢင်ႈၵိူၼ်ႇၸၢင်ႈပင်း ၸၢင်ႈပဵၼ်သူႇၼႃႇမီႇ ၼမ်ႉလူင် မႄႈလူင်လူင်ပတ်ႉမႃးၵေႃႈ။ ၵွပ်ႈၼၼ်ၼႆႉ မိူဝ်ႈၽုၵ်ႈၼႆႉ သင်ဝႃႈၵတ်းၵတ်းယဵၼ်ယဵၼ်ၵေႃႈ ၵတ်းၵတ်းယဵၼ်ယဵၼ်ထူၼ်ႈ၊ သင်ဝႃႈမီးလွင်ႈၽေးၶဵၼ် ဢမ်ႇၼၼ် မီးလွင်ႈတုမ်ႉတိူဝ်ႉတူဝ်ၸႂ်ၵၼ်ၵေႃႈ ၸၢင်ႈမီး လွင်ႈဝုၼ်ႈဝၢႆးလူင် ၵိူတ်ႇၶိုၼ်ႈလႆႈမိူၼ်ၵၼ်ၶႃႈ။ မိူဝ်ႈၽုၵ်ႈၼႆႉ ပဵၼ်ဝၼ်းထၢတ်ႈၼမ်ႉပၢင်ႇလၢႆႇလူင်ၶႃႈ၊ ထၢတ်ႈၼမ်ႉၶႃႈ။ ဢေႃႈၶႃႈ ၶေႃႈထီႉသၢမ်ၶႃႈ မိူဝ်ႈၽုၵ်ႈၼႆႉ လူဝ်ႇသႂ်ႇသိူဝ်ႈၶူဝ်း ဢီႈသင်ၶႃႈ။ ၵူၼ်းဢၼ်ပၢႆးယူႇလီ ယုပ်ႈယွမ်းလႄႈ ၵူၼ်းဢၼ်ႁႅင်းၸႂ်တူၵ်းဝႆႉၸိူဝ်းၼႆႉ တေလႆႈသႂ်ႇသိူဝ်ႈၶူဝ်းသီသင် ႁႂ်ႈပေႃးလီၶိုၼ်ႈၶႃႈ။ ပေႃးၽႂ်ယၢမ်ႈၵႂႃႇဢႅဝ်ႇၼမ်ႉပၢင်ႇလၢႆႇ ၼမ်ႉထလေးၶႃႈၼေႃႈ ဢၼ်ၸႅတ်ႈဢၼ်မၢၼ်ႇၼႆႉ တေပဵၼ်သီသူမ်ႈသီၾႃႉဝႆႉၼၼ်ႉၶႃႈ။ ယဝ်ႉၵေႃႈ ပေႃးမႃးတူၺ်းထႅင်ႈ ပေႃးၵၢင်ၶိုၼ်းလပ်းသိင်ႇၽိတ်းၽိတ်း ၼႃႇႁႃႉ ဢမ်ႇႁၼ်သႅင်လိူၼ် ဢမ်ႇႁၼ်သႅင်လၢဝ် မိူၼ်ၸိူင်ႉလိူၼ်လပ်းၸိူင်ႉၼၼ်ၶႃႈၼႃႇ။ ပေႃးဢမ်ႇႁၼ်ႁၢင်ႈ ယူႇတီႈမိုတ်ႈမိုတ်ႈၸိူင်ႉၼၼ်ၼႆႉ ၵတ်းၵတ်းမႃးၶႃႈ တေတူဝ်ၵတ်း ၸႂ်ၵတ်း ၵႃႈသင်ၵတ်းသၼ်ႇယုင်ႇယုင်ႇမႃး ၵွပ်ႈသင်ၶႃႈ။ လမ်လမ်မိုတ်ႈမိုတ်ႈၼႆႉ ပိူၼ်ႈႁွင်ႉဝႃႈ ထၢတ်ႈၼမ်ႉၶႃႈ။ လမ်လမ်မိုတ်ႈမိုတ်ႈၼႆႉ ပဵၼ်ထၢတ်ႈၼမ်ႉ မၼ်းထၢတ်ႈၵတ်းထၢတ်ႈယဵၼ်။ ၵွပ်ႈၼၼ်ၼႆႉ မိူဝ်ႈၽုၵ်ႈၼႆႉ ပဵၼ်ဝၼ်းထၢတ်ႈၼမ်ႉ ပေႃးသင်ၶႂ်ႈမီးဝႃႇမီးႁႅင်းၵေႃႈ လူဝ်ႇၸွမ်းထၢတ်ႈမၼ်း။ မိူၼ်ႁိူဝ်းၼႆႉ သင်ဝႃႈ မႄႈၼမ်ႉမၼ်းလႆလူင်းၼႆႉ ႁိူဝ်းၼႆႉ ပေႃးၶပ်းလူင်းၸွမ်းမႄႈၼမ်ႉၵေႃႈ ဢမ်ႇပေႃးလႆႈဢွၵ်ႇႁႅင်းၶႃႈ ၼႃႇႁႃႉ ဢမ်ႇပေႃးလႆႈၽၢႆးႁႅင်း။ သင်ဝႃႈႁိူဝ်းလူင်းလႄႈ ဢဝ်ၶိုၼ်ႈၶိုၼ်ႈၼႃႇ ႁိူဝ်းလႆလူင်း ၼမ်ႉလႆလူင်း ႁိူဝ်းသမ်ႉၶိုၼ်ႈၶိုၼ်ႈၼႆႉၵေႃႈ တေပတ်ႉႁႅင်းတႄႉတႄႉဝႃႈဝႃႈၵေႃႈ ပေႃးယင်းမိူဝ်ႈလႂ်ၵေႃႈ ႁိူဝ်းပွၵ်ႈၶိုၼ်းမိူဝ်ႈၼၼ်ႉ။ ၵွပ်ႈၼၼ် ၼႂ်းမိူဝ်ႈၽုၵ်ႈၼႆႉ ႁဝ်းတေဢမ်ႇလီ ပိူၼ်ႈႁွင်ႉဝႃႈ ဢမ်ႇလီသႂ်ႇသီဢၼ်မၼ်းၶိုတ်းဝၼ်း ၵွပ်ႈပိူဝ်ႈပဵၼ်ဝၼ်းထၢတ်ႈၼမ်ႉ ႁဝ်းၵေႃႈလူဝ်ႇၸွမ်းၼမ်ႉ မိူၼ်ၶီႇႁိူဝ်းၼၼ်ႉၼႃႇ လူဝ်ႇၸွမ်းသၢႆမႄႈၼမ်ႉၼၼ်ႉ။ ၵွပ်ႈၼၼ် ၼႂ်းမိူဝ်ႈၽုၵ်ႈၼႆႉ သႂ်ႇသီသူမ်ႈ သီၾႃႉ သီလမ်ၶႃႈ။ ဢၼ်ၼႆႉၼႆႉ တေႁဵတ်းႁႂ်ႈပၢႆးယူႇလီၶိုၼ်းလီမႃး။ ဢၼ်ၶူးမိူင်းလီႁဝ်းထၢမ်မိူဝ်ႈၵႆႈၼၼ်ႉဝႃႈ ပၢႆးယူႇလီလႄႈ ထၢတ်ႈၸႂ်ၵေႃႈ တေႁႅင်းမႃးၶႃႈ။ ဢၼ်ၼႆႉပဵၼ်လွင်ႈသႂ်ႇသီမိူဝ်ႈၽုၵ်ႈ ၼေႃႈၶႃႈ။ ယိၼ်းၸူမ်းၶႃႈ။ ၵမ်းၼႆႉ ထႅင်ႈၶေႃႈ ပေႃးၶႂ်ႈႁႂ်ႈၵူၼ်းတင်းလၢႆ မီးမဵတ်ႉတႃႇ ႁၵ်ႉပႅင်းၼိူဝ်ႁဝ်းၶႃႈ ႁဝ်းၶႃႈတေလႆႈသႂ်ႇသိူဝ်ႈၶူဝ်းဢီႈသင်ၶႃႈ ဝၼ်းမိူဝ်ႈၽုၵ်ႈၼႆႉ။ ဢေႃႈ မဵတ်ႉတႃႇႁၵ်ႉပႅင်းၼိူဝ်ႁဝ်းၼႆႉ ႁဝ်းလူဝ်ႇသႂ်ႇထၢတ်ႈမႆႉၶႃႈ။ ၵွပ်ႈပိူဝ်ႈၼမ်ႉၼႆႉ မၼ်းမႃးပႂ်ႉႁဝ်းၶႃႈၼႃႇ။ ၵမ်းၼႆႉ ၼမ်ႉသမ်ႉ သင်ဝႃႈႁဝ်းပဵၼ်တူၼ်ႈမႆႉၼႆ ၼမ်ႉၼႆႉ မၼ်းတေပဵၼ်ၽၢႆႇယွမ်းႁဝ်းၶႃႈ ၼႃႇႁႃႉ။ ၼမ်ႉၼႆႉ တေဢဝ် ပိူၼ်ႈ ပေႃးပိူၼ်ႈတေႁူတ်းတူၼ်ႈမႆႉ ပိူၼ်ႈၸႂ်ႉၼမ်ႉႁူတ်းၵူၺ်းၶႃႈၼႃႇ။ ၵွပ်ႈၼၼ်ၼႆႉ ၼမ်ႉၼႆႉ မီးမဵတ်ႉတႃႇၼိူဝ်မႆႉ ၼႃႇႁႃႉ။ ပေႃးၼၼ်ၼႆ မိူဝ်ႈၽုၵ်ႈပဵၼ်ဝၼ်းထၢတ်ႈၼမ်ႉ ႁဝ်းၵေႃႈလူဝ်ႇသႂ်ႇသီၶဵဝ်ၶႃႈ။ သႂ်ႇသီထၢတ်ႈမႆႉ သီၶဵဝ်ၼႆႉ သီၶဵဝ်ဢွၼ်ႇၵေႃႈလႆႈ ၶဵဝ်ၵႄႇၵေႃႈလႆႈ ၶဵဝ်ႁင်ၵေႃႈလႆႈ သွၼ်ႇႁႂ်ႈပဵၼ်သီၶဵဝ်ၵူၺ်းၶႃႈ။ ပေႃးသႂ်ႇသီၶဵဝ်ၼႆ ၽီသၢင်သတ်းၵူၼ်း ၵေႃႈတေမီးမဵတ်ႉတႃႇၼိူဝ်ႁဝ်းၶႃႈ ၸိူင်ႉၼၼ်ၶႃႈ။ သီၶဵဝ်ၶႃႈ။ ဢေႃႈၶႃႈ ၶေႃႈထီႉႁႃႈၶႃႈ။ မိူဝ်ႈၽုၵ်ႈၼႆႉ သင်ဝႃႈပဵၼ်ၵူၼ်းၽုၺ်ႇလၢၼ်ႉၽုၺ်ႇသႅင်ႇ ၵႂႃႇၵႃႉၵႂႃႇၶၢႆ ပေႃးၶႂ်ႈၵႃႉမျၢတ်ႈၶၢႆမၢၼ် ၵႃႉသုၼ်ႇၶၢႆမၢၼ်ၼႆႉ တေလႆႈသႂ်ႇသိူဝ်ႈၶူဝ်းၸိူင်ႉႁိုဝ်ၶႃႈ။ ဢေႃႈ မိူဝ်ႈၽုၵ်ႈ သင်ဝႃႈၶႂ်ႈဢွၵ်ႇၵႃႉဢွၵ်ႇၶၢႆ ဢမ်ႇၼၼ်ၵေႃႈ ပိုတ်ႇသႅင်ႇပိုတ်ႇလၢၼ်ႉ ၶႂ်ႈၶၢႆလီ ၶႂ်ႈလႆႈၼမ်ႉယွၼ်ႉၼမ်ႉမျၢတ်ႈမၼ်းၼႆႉ လူဝ်ႇသႂ်ႇ ၵွပ်ႈပိူဝ်ႈဝႃႈ ပဵၼ်ဝၼ်းထၢတ်ႈၼမ်ႉလႄႈ ၼမ်ႉၼႆႉ ပေႃးဝႃႈ ပိူၼ်ႈတေထူမ်ၼႆ ပိူၼ်ႈၸႂ်ႉသင်ထူမ်ၶႃႈ လုင်းမေႃ။ ဢဝ်လိၼ်ၶႃႈ။ ဢဝ်လိၼ်ထူမ်ၶႃႈၼေႃႈ။ ပေႃးဝႃႈၼမ်ႉၼႆႉ မၼ်း ႁဝ်းဢမ်ႇၶႂ်ႈႁႂ်ႈမႃးတၢင်းၼႆႉ ပိူၼ်ႈတေတပ်ႉၼမ်ႉၶဝ်ႈၼႃးၼႃႇၶႃႈၼႃႇ။ ၶႂ်ႈႁႂ်ႈၵႂႃႇတၢင်းတၢင်း ၶႂ်ႈႁႂ်ႈၵႂႃႇတၢင်းတၢင်းၼႆ ပိူၼ်ႈဢဝ်သင်တပ်ႉၶႃႈ ဢဝ်လိၼ်တပ်ႉ ၼႃႇ။ ပေႃးၼၼ်ၼႆ လိၼ်ၼႆႉပႄႉၼမ်ႉ ၵွပ်ႈၼၼ်ၼႆ မိူဝ်ႈၽုၵ်ႈၼႆႉ ၼမ်ႉမႃးပႂ်ႉယဝ်ႉ ႁဝ်းၸင်ႇလူဝ်ႇမေႃၵိၼ်ၼႆၼႆႉ လူဝ်ႇၸႂ်ႉလိၼ်ၵိၼ်ၼႃႇ။ လူဝ်ႇၸႂ်ႉလိၼ်ပႄႉၼမ်ႉ ႁဝ်းၸင်ႇတေလႆႈၵိၼ်ၼမ်ႉ။ ၵွပ်ႈၼၼ်ၼႆ လူဝ်ႇသႂ်ႇ လိၼ်ၼႆႉ မီးသီသင်ၽွင်ႈၶႃႈ။ သီလိူင် ယဝ်ႉၵေႃႈ သီၼမ်ႉတၢၼ်ၼႃႇႁႃႉ သီသူမ်ႈ သီမၢၵ်ႇၸွၵ်းၼႆႉၵေႃႈ သုၼ်ႇၼိုင်ႈၶွင်ထၢတ်ႈလိၼ်ၵဝ်ၶႃႈၼႆႉၼႃႇ။ သီမၢၵ်ႇၸွၵ်းဝႃႈ သီလိူင် သီၶရိမ်း သီၼိူဝ်ႉ သီၼမ်ႉတၢၼ် ၸွမ်းၼႆႉၶႃႈ။ သႂ်ႇသီၸွမ်းၼႆႉၼႆႉ မိူဝ်ႈၽုၵ်ႈၼႆႉ ၵႃႉၶၢႆ ဢွၵ်ႇၵႃႉဢွၵ်ႇၶၢႆၼႃႇ ၶၢႆၶူဝ်းၵေႃႈ တေလႆႈၶၢႆလီၼႃႇၶႃႈ။ သီၼမ်ႉတၢၼ်ၼႆႉ သီၵႃႇၾီႇၼႃႇၶႃႈၼေႃႈ။ ဢေႃႈ သီၵႃႇၾီႇ သီၵႃႇၾႄးၼႃႇၶႃႈၼႃႇ။ ၵႃႇၾီႇဢမ်ႇပွင်ႇၵေႃႈ ၵေႃႇၾီႇၵေႃႈလႆႈၶႃႈ။ ယဝ်ႉၵေႃႈ ၶေႃႈထီႉႁူၵ်းၶႃႈ။ မိူဝ်ႈၽုၵ်ႈၼႆႉ ပေႃးႁဝ်းၶႃႈဢွၵ်ႇႁိူၼ်းၵႂႃႇ ႁဝ်းၶႃႈၵႂၢတ်ႇၼႃႈတၢင်းလႂ် ၸဵင်ႇလႂ်လႄႈ တေမီးၸူၵ်ႈမီးလၢပ်ႈၶႃႈ။ ၵွပ်ႈပိူဝ်ႈဝႃႈပဵၼ်ၼမ်ႉ ပေႃးၾႆးမႆႈႁေႃ မႆႈႁိူၼ်း မႆႈတီႈမႆႈတၢင်း ဢမ်ႇၼၼ်ၵေႃႈ ၾႆးလုၵ်ႉၼႆႉ ပိူၼ်ႈဢဝ်သင်မွတ်ႇၶႃႈ။ ဢဝ်ၼမ်ႉၶႃႈ။ ဢဝ်ၼမ်ႉမွတ်ႇ။ ၵွပ်ႈၼၼ်ၼႆ မိူဝ်ႈၽုၵ်ႈၼႆႉ ပဵၼ်ဝၼ်းထၢတ်ႈၼမ်ႉ ၼမ်ႉၼႆႉမႃးႁႅင်းၼႃႇၶႃႈ။ ဢဝ်သင်ၵႂႃႇႁႄႉၵေႃႈဢမ်ႇလႆႈ မိူၼ်ၼမ်ႉၼႆႉမၼ်းပၢင်ႇမႃး ၵၢင်ႈၵၢင်ႈၵၢင်ႈၼႆၼႆႉ ဢဝ်သင်ၵႂႃႇႁႄႉၵေႃႈယႃႉမူတ်းဢႃႈ။ ၵွပ်ႈၼၼ် ပေႃးၼမ်ႉမႃးႁႅင်းၸိူင်ႉၼႆၼႆႉ ၼမ်ႉၼႆႉ ႁဝ်းလူဝ်ႇၵႂႃႇၵိၼ်ၾႆး။ ၾႆးၼႆႉ မိူၼ်ႁဝ်းသိၼ်ႇၸႂ်ယၢမ်ႈလၢတ်ႈဝႃႈ မၼ်းယူႇတၢင်းၸၢၼ်းၼႃႇႁႃႉ။ ယၢင်ႇလႄႈဝႃႈတၢင်းၸၢၼ်း တူၺ်းဢဝ်လႃႈ။ ပေႃးဝႃႈႁဝ်းလုၵ်ႉတီႈမိူင်းတႆး ႁဝ်းလူင်းမႃး တင်ႈတႄႇၶီႈလဵၵ်းမႃး တႃႈၶီႈလဵၵ်းမႃး တၢင်းၼႆႉ တီႈၵႂႃႇၵုင်းထဵပ်ႈၼႆႉ တေႁွၼ်ႉ တေႁွၼ်ႉ တေမႆႈၵႂႃႇ တီႈၵႂႃႇၽၢၵ်ႈတႂ်ႈၸွမ်းၼႆႉ တေလိူတ်ႇလိူတ်ႇမႆႈမႆႈၼႆႉ ပိူၼ်ႈႁွင်ႉတၢင်းၸၢၼ်းၼႆႉ ပဵၼ်ထၢတ်ႈၾႆး။ သင်ဝႃႈၶိုၼ်ႈမိူဝ်းတၢင်းၼိူဝ်ၼႆႉ မိူဝ်းတၢင်းမိူင်းၶႄႇ မိူဝ်းတၢင်းၸဵင်းတုင် မိူဝ်းတၢင်းမိူင်းၶႄႇ မိူဝ်းတၢင်းရတ်ႉသျႃးၸွမ်းၼႆႉ တေၵတ်းၵႂႃႇ တီႈမၼ်းသၼ်ႇယုမ်ႇယုမ်ႇ ဢၼ်ၼႆႉၼႆႉ ပိူၼ်ႈႁွင်ႉဝႃႈထၢတ်ႈၼမ်ႉ။ ယဝ်ႉၵေႃႈ ပေႃးတၢင်းတႃဝၼ်းဢွၵ်ႇ မွၵ်ႇမႆႉၵီႈၼႆႉ ပိူၼ်ႈႁွင်ႉထၢတ်ႈမႆႉ။ ပေႃးတႃဝၼ်းတူၵ်းၵႂႃႇ သႅင်ႁိူဝ်ႈမိူၼ်ၶမ်းၼၼ်ႉ လဵၵ်းမိူၼ်တွင်းၼၼ်ႉ မႃးၵႅတ်းပၼ်တူၼ်ႈမႆႉၼႆႉ မိူၼ်ၵိၼ်ၾႆးလူင် မႃးၵႅတ်းပၼ်တူၼ်ႈမႆႉ တူၼ်ႈမႆႉ ပႂ်မႆႉႁဵဝ်ႇၵႂႃႇၼႆႉ ဢၼ်ၼႆႉပိူၼ်ႈႁွင်ႉဝႃႈ ထၢတ်ႈၶမ်း ထၢတ်ႈထွင်းၼႆဝႃႈ။ ၵွပ်ႈၼၼ်ၼႆ မိူဝ်ႈၽုၵ်ႈၼႆႉ ဢၼ်ၵႂႃႇၸူးၼႆႉ ႁဝ်းလူဝ်ႇၵႂႃႇၸူးထၢတ်ႈၾႆး ၵွပ်ႈပိူဝ်ႈၼမ်ႉမႃးႁႅင်း။ ပေႃးၼၼ်ၼႆ ဢၼ်ၵႂႃႇလႆႈလီၼႆႉ မိူဝ်ႈၽုၵ်ႈတေပဵၼ်တၢင်းၸၢၼ်းၶႃႈ ပေႃးတႆးဝႃႈတႄႉ ႁႃႉ တၢင်းၸၢၼ်းၶႃႈ။ ဢေႃႈၶႃႈ။ ဢေႃႈ မိူဝ်ႈၽုၵ်ႈၼႆႉ ပေႃးၶႂ်ႈတႄႇတင်ႈႁဵတ်းၵၢၼ် ဢၼ်ၸိူင်ႉႁိုဝ်ၶႃႈ ႁႂ်ႈပေႃးထုၵ်ႇမႅၼ်ႈၸွမ်းဝၼ်းမိူဝ်ႈၽုၵ်ႈ ႁႂ်ႈပေႃးလီၵႂႃႇတၢင်းၼႃႈၼႆႉ။ ဢေႃႈ မိူဝ်ႈၽုၵ်ႈဢၼ်ထုၵ်ႇလီႁဵတ်းၶႃႈၼေႃႈ။ မိူဝ်ႈၽုၵ်ႈဢၼ်ထုၵ်ႇလီႁဵတ်းၼႆႉ မိူဝ်ႈၽုၵ်ႈၼႆႉ တၢင်းၶႄႇပိူၼ်ႈႁွင်ႉဝႃႈ ဝၼ်းၽူႃႇ ၽူႃႇၼႆႉ မၢႆထိုင်ဝႃႈ တူပ်း ၽူႃႇ ၼႃႇႁႃႉ။ ဢမ်ႇၼၼ်ၵေႃႈ ငႅပ်ႈယၢင်ႇမႃး မဵဝ်းတူပ်းလူင်း ၽူႃႇ တႅၵ်ႇ ၼႃႇႁႃႉ။ ပဵၼ်ဝၼ်းၽူႃႇ ပဵၼ်ဝၼ်းတႅၵ်ႇ ပဵၼ်ဝၼ်းၵွႆ ပဵၼ်ဝၼ်းလူႉ ပဵၼ်ဝၼ်းသုမ်း ပဵၼ်ဝၼ်းယႃႉ။ ၵွပ်ႈၼၼ်ၼႆ မိူဝ်ႈၽုၵ်ႈၼႆႉ သင်ဝႃႈပဵၼ်ယေႃးၵႃႇမႃးႁိုင် ၵႂႃႇယႃၵႃႈႁိုဝ်ၵေႃႈဢမ်ႇႁၢႆ။ မိူဝ်ႈၽုၵ်ႈပဵၼ်ဝၼ်းလီၶႃႈ၊ ပိၼ်ႇမေႃယႃၶႃႈ၊ ပိၼ်ႇသြႃႇမၼ်းၶႃႈ၊ ပိၼ်ႇသႄႉယုင်ႇမၼ်းၶႃႈ ၼႃႇႁႃႉ၊ ပိၼ်ႇတီႈၶႃႈ၊ ၶၢႆႉတၢင်းၶႃႈ ၼႃႇႁႃႉ၊ ပိၼ်ႇယႃမၼ်းၶႃႈ ဢမ်ႇၼၼ်ၵေႃႈ မိူဝ်ႈႁဝ်းပဵၼ် လွတ်ႇၵူၼ်ႈမႅၼ်းၵေႃႈလီၼႃႇ၊ ပဵၼ်သလိူၵ်ႈလွတ်ႇၵူၼ်ႈမႅၼ်းၵေႃႈလီ ပဵၼ်ႁၢင်ၵေႃႈလီၼေႃႈ။ ၵႂႃႇၽႃႇတတ်းၶႃႈ၊ မိူဝ်ႈၽုၵ်ႈပဵၼ်ဝၼ်းလီၶႃႈ၊ ၽႃႇဢဝ်ဢၼ်လီၼၼ်ႉဢွၵ်ႇပႅတ်ႈၶႃႈ၊ ပဵၼ်ဝၼ်းၽူႃႇ ၽူႃႇၼႆႉ တႅၵ်ႇ ၵွႆ လႅဝ် ယႃႉ ပႅတ်ႈ လူႉ သုမ်း ပင်း ယႃႉ ၸိူင်ႉၼႆၶႃႈ။ ၵွပ်ႈၼၼ်ၼႆႉ မိူဝ်ႈၽုၵ်ႈပဵၼ်ဝၼ်းၽူႃႇ၊ ပေႃးၼၼ်ၼႆႉ တႅပ်းဢၼ်ၼိူဝ်ႉႁၢႆႉဢွၵ်ႇၵႂႃႇ ၼႃႇႁႃႉ၊ ပၢတ်ႇဢဝ်ဢၼ်လီဢွၵ်ႇၵႂႃႇ၊ ၸုၼ်ႉပႅတ်ႈဢၼ်ဢဝ်ဢၼ်လီဢွၵ်ႇၵႂႃႇ။ မိူဝ်ႈၽုၵ်ႈၼႆႉ ဢဝ်ဢၼ်လီဢွၵ်ႇတူဝ်ႁဝ်း၊ ယၢႆႉတီႈ ယၢႆႉႁူင်းယႃ ယၢႆႉမေႃ ယၢႆႉသႃႇဝုၼ်ႇ ယၢႆႉသႃႇမႃႉ ယၢႆႉသႄႉယုင်ႇ ၸွမ်းၼႆႉၵေႃႈ ပိၼ်ႇယႃၼႆႉၵေႃႈ တေလီၶႃႈ။ ယဝ်ႉၵေႃႈ ဢၼ်ယင်းလီထႅင်ႈၼႆႉ ၵွပ်ႈပိူဝ်ႈပဵၼ်ဝၼ်းယႃႉ ၼႆႉ လူဝ်ႇယႃႉ ၼႃႇႁႃႉ။ မိူဝ်ႈၽုၵ်ႈၼႆႉ သၢင်ႈဢမ်ႇလီ ၼႃႇႁႃႉ၊ လူဝ်ႇယႃႉ မႄးလူဝ်ႇၵႃႈ ယႃႉႁင် ယႃႉႁေႃ ယႃႉႁိူၼ်း ၸဝ်ႈႁိူၼ်းႁဝ်းလီ ယႃႉၼႆႉၼႃႇ။ မိူၼ်ၸိူင်ႉဝႃႈ မႄးႁႂ်ႈလီၼႆႉ မႄးၵေႃႈဢမ်ႇၸႂ်ႈ ယႃႉဢေႃႈ ယႃႉပႅတ်ႈ။ မိူၼ်ၸိူင်ႉဝႃႈ ႁဝ်းတေ ႁိူၼ်းႁဝ်းဢမ်ႇယူႇဢေႃႈ ယဝ်ႉၵေႃႈ ၸႂ်ႉၵေႃႈဢမ်ႇၸႂ်ႉ ယဝ်ႉၵေႃႈ ထုပ်ႉၼႆႉ တိုၼ်းတေဢၢၼ်းထုပ်ႉယဝ်ႉ။ ဢမ်ႇၼၼ်ၵေႃႈ မိူၼ်ၸိူင်ႉဝႃႈ ၽႃသၢင်ႈၵမ်ႇပႅင်းႁဝ်းၸိူင်ႉၼႆၶႃႈ။ မိူၼ်ၸိူင်ႉဝႃႈ ႁဝ်းတေထုပ်ႉသေမဵဝ်းမဵဝ်းၵႃႈႁဝ်းဢႃႈ တေဢၢၼ်းထုပ်ႉ တေဢၢၼ်းမႄး တေဢၢၼ်းပဵၼ်ၼႆၶႃႈ။ ထုပ်ႉ မိူဝ်ႈၽုၵ်ႈၼႆႉ ထုပ်ႉပႅတ်ႈ ပေႃႉပႅတ်ႈ ၼႃႇ ထုပ်ႉပႅတ်ႈ ပေႃႉပႅတ်ႈ ယႃႉပႅတ်ႈ ၼႃႇႁႃႉ။ ယဝ်ႉၵေႃႈ ယင်းပွင်ႇဝႃႈ ၼႂ်းၵၢၼ်တီႈႁဝ်းတေ ပိူၼ်ႈႁွင်ႉဝႃႈ ၼႂ်းၵၢၼ်တီႈတေႁဵတ်းတီႈဢၼ်ၽဝ်ၵူၼ်းတၢႆၼႆႉၶႃႈ။ ၵေႃႈၼႆႉၵေႃႈပဵၼ်မဵဝ်းပႅတ်ႈမဵဝ်းၼိုင်ႈ ပႅတ်ႈၵူၼ်းတၢႆၶႃႈလူး။ ႁဵတ်းသၢင်ႈမဵၼ်းၽဝ်ၵူၼ်းတၢႆၼႆႉၵေႃႈ မိူဝ်ႈၽုၵ်ႈၵေႃႈပဵၼ်ဝၼ်းလီၼႂ်းၵၢၼ်တႄႇၸႃႉ။ ယဝ်ႉၵေႃႈမိူၼ်ႁဝ်းဝႃႈၼၼ်ႉၼႃႇ ပဵၼ်ဝၼ်းလီတႃႇတေၽႃႇဢၼ်လီဢွၵ်ႇၵႂႃႇ ပၢတ်ႇဢဝ်ဢၼ်လီဢွၵ်ႇၵႂႃႇ ၸုၼ်ႉဢၼ်လီဢွၵ်ႇပႅတ်ႈ ပဵၼ်ၸိူင်ႉၼႆၶႃႈ။ ဢၼ်ၼႆႉ မိူဝ်ႈၽုၵ်ႈဢၼ်ထုၵ်ႇလီႁဵတ်း ႁဵတ်းၸိူင်ႉၼႆၶႃႈ။ ဢေႃႈၶႃႈ ၵမ်းၼႆႉ ထၢမ် ဢၼ်ဢမ်ႇထုၵ်ႇလီႁဵတ်း ပုတ်ႉတႃႇဝၼ်းမိူဝ်ႈၽုၵ်ႈၼႆႉ မီးၸိူင်ႉႁိုဝ်ၽွင်ႈၶႃႈ။ ၼမ်ႉၽုၵ်ႈၼႆႉၵေႃႈဝႃႈ မၼ်းပဵၼ်ဝၼ်းဢၼ်တီႈမၼ်းဢမ်ႇလီ။ ၵွပ်ႈၼၼ်ၼႆႉ ဢၼ်လူဝ်ႇႁဵတ်းၼႆႉ လူဝ်ႇႁဵတ်းဢၼ်လွင်ႈဢၼ်လီ ၵွႆးၵွႆး ဢမ်ႇၸႂ်ႈဝႃႈၵႂႃႇႁႅမ်ပိူၼ်ႈၶႃႈ ပိူၼ်ႈၵႂႃႇၸူၼ်ပိူၼ်ႈတႄႉၵေႃႈဢမ်ႇၸႂ်ႈ။ မိူၼ်ဝႃႈ ထုပ်ႉထုပ်ႉယႃႉယႃႉ ပူဝ်ႉပူဝ်ႉလႅဝ်လႅဝ် ပၢတ်ႇပၢတ်ႇထိူဝ်ထိူဝ် ပိၼ်ႇၵူႈမဵဝ်းမဵဝ်း ဢၼ်မၼ်းဢမ်ႇလီၼၼ်ႉ ဢဝ်ၸုၼ်ႉဢဝ်ပႅတ်ႈမိူဝ်ႈၽုၵ်ႈ ဢၼ်လီဢဝ်ပႅတ်ႈမိူဝ်ႈၽုၵ်ႈ ၽႃႈႁူမ်ႇၵူၼ်းၼွၼ်းၵဝ်ႇ ဢၼ်ၵဝ်ႇပႅတ်ႈၽုၵ်ႈ ၵွႆးၵႃႈ ဢၼ်တီႈဝႃႈ လူဝ်ႇၽၢင်ႉသတိၼႆၶႃႈ ၵႃႈမိူဝ်ႈၵႆႈၼၼ်ႉ။ ဢၼ်ၼၼ်ႉၼႆႉ ၽၢင်ႉသတိယၢင်ႇၼႆႉ လွင်ႈၵၢၼ်မင်ႇၵလႃႇတင်းသဵင်ႈ ယႃႇပေႁဵတ်းမိူဝ်ႈၽုၵ်ႈၼႆႉၼႃႇ။ လွင်ႈၵၢၼ်မင်ႇၵလႃႇ ပိူၼ်ႈႁွင်ႉလွင်ႈမူင်းၶူၼ်းၶႃႈ လွင်ႈလီတင်းသဵင်ႈ ယႃႇပေႁဵတ်းမိူဝ်ႈၽုၵ်ႈၼႆႉ ၵွပ်ႈပိူဝ်ႈပဵၼ်ဝၼ်းဢမ်ႇလီၶႃႈ။ ႁဵတ်းၵေႃႈဢမ်ႇပၼ်ဢၵျူဝ်းသင်။ ၵွပ်ႈၼၼ် ဢမ်ႇၸႂ်ႈဝႃႈ ၵႂႃႇလူႇၵႂႃႇတၢၼ်းၵေႃႈဢမ်ႇလႆႈၶႃႈ။ ဢၼ်ၼၼ်ႉဢမ်ႇၵဵဝ်ႇ ဢၼ်ၼၼ်ႉယုၵ်ႉဝႆႉတၢင်းတီႈ ဢၼ်ၼၼ်ႉဢုပ်ႇလွင်ႈ ပေႇတၢင်ႇၵလႃး။ ၵေႃႈၼႆ ယဝ်ႉၵေႃႈ ဢၼ်ၸႃႉပဵၼ်ၶရိတ်ႉ ၸႃႉပဵၼ်ဢၼ်ပိူၼ်ႈၶႄႇၶဝ် ဢၼ်ပိူၼ်ႈၽင်သူပ်း ၽင်ႁူၵ်း ၽင်ႁႄႈၼႆႉၼႃႇ ၽုၵ်ႈၵေႃႈဢမ်ႇလီၽင်မိူၼ်ၵၼ်ၶႃႈ။ ၼႃႇႁႃႉ ဢမ်ႇလီၽင် ဢမ်ႇလီၽင်သူပ်း ဢမ်ႇလီၽင်ႁူၵ်း ၽင်ႁႄႈ ပေႃးၽင်ၵႂႃႇ ၸၢင်ႈမႃးပဵၼ်ၽိူဝ်ႉၼၼ်ႉၶႃႈ ၸၢင်ႈမႃးပဵၼ်ဢၼ်မိူၼ်ၸိူင်ႉဝႃႈ ၽီလိပ်းၼၼ်ႉၶႃႈၼႃႇ။ ၼႆႉ ဢမ်ႇလီၽင်ၶႃႈ။ ဢၼ်ၼႆႉပဵၼ်လွင်ႈဢၼ်ဢမ်ႇလီႁဵတ်း မီးသတိဝႆႉ မိူဝ်ႈၽုၵ်ႈၼႆႉ။ ဢေႃႈၶႃႈ မိူဝ်ႈၽုၵ်ႈၸမ်ႉ ၼၢင်းယိင်းဢၼ်ပႃးတွင်ႉ ၽူႈယိင်းမီးတွင်ႉၶဝ် မႄႈမၢၼ်းၶဝ်ၸိူဝ်းၼႆႉ လူဝ်ႇလႆႈသတိၸိူင်ႉႁိုဝ်ၶႃႈ။ ဢူဝ်ႇၶေႇ မိူဝ်ႈၽုၵ်ႈၼႆႉ ဢၼ်ပဵၼ်မႄႈမၢၼ်းၶဝ်ၼႆႉ လူဝ်ႇမီးသတိလွင်ႈၼႆႉၶႃႈ။ လွင်ႈဢၼ်ပဵၼ် ၵူဝ်းတၢင်းတီႈၵဵပ်းၶွင်ၼေႃႈ။ ၵူဝ်းတၢင်းတီႈၵဵပ်းၶွင်ၼႆႉ ဢၢတ်ႇတေပဵၼ် ဢူႇလူတ်ႉ ဢၢတ်ႇတေပဵၼ် တီႈလႂ်ၵေႃႈလႆႈ တီႈဢၼ်ႁဝ်းၵဵပ်းၶူဝ်းၵဵပ်းလဵင်း ႁွင်ႈၵဵပ်းၶွင်ၵေႃႈလႆႈ ယႃႇပေၶဝ်ႈၵႂႃႇၶႃႈ ၼႃႇႁႃႉ။ မိူဝ်ႈၽုၵ်ႈၼႆႉ လူဝ်ႇမီးသတိၶေႃႈၼႆႉ ယႃႇပေၶဝ်ႈၵႂႃႇတီႈၵဵပ်းၶူဝ်းၵဵပ်းၶွင် တီႈမိုတ်ႈမိုတ်ႈဢိုမ်းဢိုမ်းဝႆႉၼၼ်ႉၼႃႇ ယႃႇပေၶဝ်ႈ။ ဢၼ်ၼႆႉၵေႃႈ ၼမ်ႇပၢတ်ႈၼိုင်ႈဢႃႉၼႃႇ ယႃႇပေၶဝ်ႈၵူဝ်းတၢင်းဢႃႉၼႃႇ။ ယဝ်ႉၵေႃႈသွင် ယႃႇပေတမ်ၶူၵ်ႉတမ်သၢၵ်ႇၼႃႇ ယႃႇပေတမ်ၶႃႈ။ ပေႃးတမ်ၵေႃႈ လုၵ်ႈၸၢင်ႈ လုၵ်ႈၼႆႉ ၸၢင်ႈလူဝ်ႇပႅတ်ႈ ၸၢင်ႈတူၵ်းပႅတ်ႈ ဢမ်ႇတိတ်း ဢမ်ႇၼၼ်ၵေႃႈ လုၵ်ႈၵေႃႈၶႂ်ႈ ပေႃးၶႂ်ႈပၵတိၼႆၶႃႈၵႃႈ။ ပေႃးၼၼ် မီးသတိၶႃႈၼႃႇ တမ်ၶူၵ်ႉလႄႈတင်းဢၼ် ၶဝ်ႈၵႂႃႇတီႈႁွင်ႈၵဵပ်းၶွင် ၵူဝ်းတၢင်းၵဵပ်းၶွင် တီႈမိုတ်ႈမိုတ်ႈဢိုမ်းဢိုမ်းၼၼ်ႉၼႃႇ ယႃႇပေၶဝ်ႈၶႃႈ။ ဢၼ်ၼႆႉၶႃႈ လွင်ႈဢၼ်မႄႈမၢၼ်းၶဝ် လူဝ်ႇလႆႈမီးသတိၼႃႇႁႃႉ။ ဢေႃႈၶႃႈ ၼွၵ်ႈၸၢၵ်ႇၼႆႉၵေႃႈ ယွၼ်း မူတ်းယဝ်ႉၵေႃႈ ၵမ်းထၢမ် ၵမ်းထၢမ်မူတ်းယဝ်ႉ ပေႃးၼၼ် ႁဝ်းၵေႃႈ ၶဝ်ႈၵႂႃႇသျႄးလၢႆးၵၢၼ်သိၼ်သေ ၵေႃႈပိုတ်ႇထွမ်ႇတူၺ်း ပေႃႈမႄႈပီႈၼွင်ႉၶဝ် ဢၼ်တေထၢမ်မႃး ၶဝ် ပေႃႈမႄႈပီႈၼွင်ႉ တေထၢမ်မႃး ဝႃႈတေပဵၼ်လွင်ႈ 12 တူဝ်သတ်းၵေႃႈလီ ဝႃႈၵိူတ်ႇပီသင် ၵေႃႈဢမ်ႇမၼ်ႈၸႂ်ဝႃႈ ၵိူတ်ႇတူဝ်သတ်းသင်လႄႈ ပေႃးၶိုၼ်း ၶႂ်ႈႁူႉၼႆၵေႃႈ ၶဵၼ် พ.ศ. ၶဝ်ႈမႃးၶႃႈ။ ၵိူတ်ႇပီ 2525 ၼႆႉ ပီမႃၶႃႈ 2525 ၼႆႉ ၼႃႇႁႃႉ။ ပေႃႈမႄႈပီႈၼွင်ႉၶဝ် ထၢမ်မႃးလႆႈၶႃႈ ၵိူတ်ႇပီလႂ် ထၢမ်ပဵၼ်ပီတႆးၵေႃႈလႆႈၶႃႈ ပီတႆး ပီဢင်းၵိတ်ႉလႆႈ ပီဢင်းၵိတ်ႉလႆႈမူတ်းၶႃႈ။ ၵိူတ်ႇပီသင် ၵိူတ်ႇပီလႂ် ပေႃးၶႂ်ႈႁူႉဝႃႈပဵၼ်ထၢတ်ႈသင် ပဵၼ်ပီသင်ၼႆ ထၢမ်ၶဝ်ႈမႃးလႆႈၶႃႈ။ ႁဝ်းၶႃႈတေတွပ်ႇပၼ်မိူဝ်ႈလဵဝ်ၼႆၶႃႈ။ ၵႃႈၸူဝ်ႈပီႈၼွင်ႉ ပေႃႈမႄႈပီႈၼွင်ႉၶဝ် ပႆႇထၢမ်တူဝ်ၼႆႉ ပေႃးမိူဝ်ႈဝႃးၼႆႉ ႁဝ်းလႆႈလၢတ်ႈၵႂႃႇယဝ်ႉ လွင်ႈလုၵ်ႈလွင်ႈတဝ်ႈ ယဝ်ႉၵေႃႈ လွင်ႈတၢင်းႁၵ်ႉ ၸႂ်ႈၶႃႈၼေႃႈ။ ၶႃႈ မိူဝ်ႈၼႆႉၼႆႉ ႁဝ်းတေမႃး ၶူၼ်ႉၶႆႈလႆႈထိုင်ထႅင်ႈဝႃႈ မိူဝ်ႈလႂ်ႁဝ်းလူဝ်ႇလႆႈတူၺ်းပေႇတၢင်ႇဝႆးဝႆး ၼႃႇႁႃႉ။ ႁဝ်းမႃးၵႆႉၸႂ်လူး ၶူးမၢင်လီတူၺ်း လူဝ်ႇတူၺ်းဢၼ်တႅမ်ႈတွပ်ႇၼႆႉ ဢေႃႈ ၶေႃႈၵႂၢမ်းတႅမ်ႈတွပ်ႇၼႆႉ။ ပေႃးၶူးမၢင်လီဢွၵ်ႇမႃးၼႆ မၼ်းၼၼ်ႉ ၶူးမၢင်လီတေတူၺ်းၼႆၵေႃႈ တွပ်ႇၼႆၵေႃႈ ၼႃႇႁႃႉ။ ပေႃးမီးပီႈၼွင်ႉၶဝ် တေၶဵၼ်မႃးၼႆၵေႃႈ ဢၢၼ်ႇၵေႃႈ ႁဝ်းတေတွပ်ႇၵႂႃႇ ၼႃႇႁႃႉ။ ဢေႃႈၶႃႈ ယဝ်ႉၵေႃႈ ဝႃႈၶိင်ႇလႂ် ႁဝ်းလူဝ်ႇလႆႈတူၺ်းပေႇတၢင်ႇဝႆးဝႆး ယဝ်ႉၵေႃႈ ဢမ်ႇၼၼ်ၵေႃႈ ႁဝ်းလူဝ်ႇလႆႈၸတ်းႁူင်းၸုၺ်ႉဝႆးဝႆး လူဝ်ႇမႃးၸိူၼ်းသိၼ်သႄႇ ၸတ်းႁူင်းၸုၺ်ႉၵေႃႈလီ မႃးတူၺ်းပေႇတၢင်ႇတီႈၶူးမၢင်လီၵေႃႈလီ မႃးတူၺ်းပေႇတၢင်ႇတီႈသိၼ်သႄႇၵေႃႈလီၼႆႉ မိူဝ်ႈလႂ်ႁဝ်းလူဝ်ႇလႆႈတူၺ်း မိူဝ်ႈလႂ်ႁဝ်းလူဝ်ႇလႆႈၸတ်း ၼႃႇ။ မိူဝ်ႈၼႆႉၶႃႈ မိူဝ်ႈၼႆႉ တေမႃးလၢတ်ႈလွင်ႈၼႆႉ ပေႃးဝႃႈ ယူႇဢမ်ႇလီ ၵိၼ်ဢမ်ႇဝၢၼ် ၸူဝ်ႈဢူၼ်ႈ ၸူဝ်ႈပိူဝ်ႉ မီးယေႃးၵႃႇ ပိူၼ်ႈႁွင်ႉ ၸဵပ်းဢွတ်ႇဢွတ်ႇဢႅတ်ႇဢႅတ်ႇ ၼႃႇႁႃႉ မီးယေႃးၵႃႇ 3 ဝၼ်းလီ 4 ဝၼ်းၶႆႈ ၸွမ်းၼႆႉၼႆႉ ဢၼ်ၼႆႉၶႃႈ လူဝ်ႇလႆႈတူၺ်းပေႇတၢင်ႇ ၵွပ်ႈသင် ဢမ်ႇၼၼ် ႁူင်းၸုၺ်ႉဢမ်ႇလီႁိုဝ် ၼႃႇႁႃႉ။ ယဝ်ႉမီးထႅင်ႈ မိူၼ်ၸိူင်ႉဝႃႈ ပဵၼ်ၵဵင်ႇသႃႇ ပဵၼ်မရဵင်း ဢၼ်ၼႆႉ ပွင်ႇဝႃႈ ႁူင်းၸုၺ်ႉဢမ်ႇလီ 1,000,000 ပိူဝ်ႇသႅၼ်ႇ ၼႃႇႁႃႉ။ ႁိုဝ်ဝႃႈ ယွင်ႈၸူဝ်ႈၸႃႇတႃႇ မၼ်းပဵၼ်ၸိူင်ႉႁိုဝ် ႁဝ်းလူဝ်ႇလႆႈပိၼ်ႇမႄးၸိူင်ႉႁိုဝ် လူဝ်ႇလႆႈမႃးၶျႅၵ်ႉ။ ယဝ်ႉၵေႃႈ ဢၼ်ပဵၼ်ထႅင်ႈ ဢၼ်ပဵၼ်ဢမၽိုၵ်ႉ ၼႃႇႁႃႉ ဢမၽၢတ်ႈ တၢႆၽၢၵ်ႇၶႃႈ။ တၢႆၽၢၵ်ႇ ၼႃႇႁႃႉ။ ဢမ်ႇၼၼ်ၵေႃႈ ပိူၼ်ႈႁွင်ႉဝႃႈ တၢႆၽၢၵ်ႇၼၼ်ႉၼႃႇ ၼႃႇ ၽီၵၢၼ်ၶၢင်ႈၼိုင်ႈၵေႃႈ ၶိုဝ်းတၢႆၽၢၵ်ႇၼၼ်ႉၼႃႇ။ ပေႃးၼၼ်ၼႆႉ ၸွမ်းၼႆႉၼႆႉ လူဝ်ႇမႃးၶျႅၵ်ႉဢဝ်ႁူင်းၸုၺ်ႉ လူဝ်ႇမႃးတူၺ်းတူၺ်း ၼႃႇႁႃႉ။ ယဝ်ႉၵေႃႈ မီးထႅင်ႈ ပဵၼ်ရူၵ်ႈႁူဝ်ၸႂ်ၶႃႈ ၼႃႇႁႃႉ။ ပဵၼ်ရူၵ်ႈႁူဝ်ၸႂ် ၽႂ်ပဵၼ်ဢမ်ႇႁူႉၶႃႈၼေႃႈ။ ပဵၼ်ရူၵ်ႈႁူဝ်ၸႂ်ၵေႃႈ ၼႆႉ လူဝ်ႇမႃးၶျႅၵ်ႉဢဝ် ႁူင်းၸုၺ်ႉဢမ်ႇလီဢႃႈ ႁူင်းၸုၺ်ႉတတ်းသိလႂ် ၸႂ်ၵၢင်ႁိူၼ်း မၼ်းမီးသဝ်ႁိူၼ်းၼႃႇ ၵေႃႈလူဝ်ႇမႃးၶျႅၵ်ႉဢဝ်။ ၵမ်းၼႆႉ ပေႃးမႃးတူၺ်းထႅင်ႈဝႃႈ ပဵၼ်မိူၼ်ၼင်ႇ ၵူၼ်းပဵၼ်ရူၵ်ႈပရသၢတ်ႇဝႆႉ လူဝ်ႇၵိၼ်ယႃႈၶုမ်းပရသၢတ်ႇယူႇသေႇသေႇ ၼႃႇႁႃႉ။ ပိူၼ်ႈႁွင်ႉဝႃႈ မႆႉၵရဵၼ်း ၼႃႇ ၸဵပ်းႁူဝ်မူၺ် ၸိုတ်ႉ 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 ၸဵပ်းမႃးၽႅဝ်တႃၼႆႉ ၸဵပ်းမႃးၽႅဝ်ၼႃႈၽၢၵ်ႇ မၢၵ်ႇတႃၼႆႉၼႆႉ ပေႃးမူၺ်ႈ ပေႃးၸဵပ်းၵႂႃႇသဵင်ႈ ဢၼ်ၼႆႉ ပိူၼ်ႈႁွင်ႉဝႃႈ ပဵၼ်မႆႉၵရဵၼ်း ၵဵဝ်ႇၵပ်းသၢႆတႃၼႃႇႁႃႉ ၵဵဝ်ႇၵပ်းရပူပ်ႉပရသၢတ်ႇ ၵဵဝ်ႇၵပ်းၸဵပ်းႁူဝ် ႁူဝ်ၶႆႈႁူဝ်ၶိုၼ်ႈၼၼ်ႉၼႆႉ လူဝ်ႇၶျႅၵ်ႉၵေႃႈ ၸူဝ်ႈၸႃႇတႃႇၼႆႉ ဢမ်ႇၼၼ်ၵေႃႈ လူဝ်ႇတူၺ်းဢဝ်ႁူင်ႈၸုၺ်ႉ။ ယဝ်ႉမီးထႅင်ႈ ပိူၼ်ႈႁွင်ႉဝႃႈ မီးဢၼ်ႇတရႄႇ ၵမ်းၵမ်းမီး။ ဢၼ်ႇတရႄႇ ၵမ်းၵမ်းမီး ဢၼ်ဝႃႈၼႆႉ မၢႆပွင်ႇဝႃႈ ၶပ်းလူတ်ႉၶပ်းၵႃးၵႂႃႇၵေႃႈလူမ်ႉ ဢမ်ႇၼၼ်ၵေႃႈ မႃလိုပ်ႈမႃလိူၺ်း မႃလမ်းၶူပ်း မႅဝ်းလမ်းယၢႆး ၵႂၢႆးလမ်းတေႃး ၼႃႇႁႃႉ။ ယဝ်ႉၵေႃႈ ၶီႈလိုတ်း တမ်တူဝ်ႈတမ်တၢင်ႇ ပလၢတ်ႈပၢတ်ႈထူ ႁဵတ်းသင်ၵေႃႈ မၼ်းပၢတ်ႇမၢၵ်ႇမႆႉမၢၵ်ႇတွၵ်ႇၵေႃႈ မိတ်ႈထိုဝ်မိုဝ်း ႁဵတ်းသင်ၵေႃႈ မၼ်းမီးၵႃႈ ပၼ်ႁႃၵူႈလွင်ႈလွင်ႈ ဢၼ်ၵဵဝ်ႇလူၺ်ႈလွင်ႈ ၼိူဝ်ႉၼင်တူဝ်ၶိင်းႁဝ်းၼႆႉ ဢၼ်ၼႆႉ ပိူၼ်ႈႁွင်ႉဝႃႈ ဢုပတ်ႉတိႁဵတ်ႇ ဢၼ်ႇတရႄႇ ပေႃႇမႃး ၵမ်းၵမ်းပေႃႇမႃး ၵမ်းၵမ်းပေႃႇမႃး မၼ်းပေႃႇထီႇၼႃႇ ဝၼ်းသွင်သၢမ်ပွၵ်ႈ ဢမ်ႇၼၼ်ၵေႃႈ မီးၵူႈဝၼ်းၼႆႉ ၼႆႉ ဢၼ်ၼႆႉၼႆႉ လူဝ်ႇၶျႅၵ်ႉဢႃႉ ၸူဝ်ႈၸႃႇတႃႇလႄႈ တင်းဢၼ်ႁူင်ႈၸုၺ်ႉ။ ယဝ်ႉၵေႃႈ ၸႃႉဢၼ် ပဵၼ်ဢေတ်ႉသ်ၼႃႇႁႃႉ ပဵၼ်ရူၵ်ႈဢေတ်ႉသ် ၸွမ်းၼႆႉၼႆႉ လူဝ်ႇၶျႅၵ်ႉဢႃႉ ႁူင်ႈၸုၺ်ႉ မၼ်းၽိတ်းၽၢတ်ႈၸိူင်ႉႁိုဝ် ဢမ်ႇၼၼ်ၵေႃႈ ၸူဝ်ႈၸႃႇတႃႇၸိူင်ႉႁိုဝ် မႃးၺႃးၸိူင်ႉၼႆ ဢၼ်ၼႆႉ လူဝ်ႇၶျႅၵ်ႉ။ ၵမ်းၼႆႉ ႁဝ်းမႃးတူၺ်းထႅင်ႈ လွင်ႈၼႃႈၵၢၼ်။ လွင်ႈၼႃႈၵၢၼ်ၼႆႉ မိူၼ်ဝႃႈ တူၵ်းငၢၼ်းပွႆႇပွႆႇ ႁဵတ်းၵၢၼ်ယဝ်ႉ ပိူၼ်ႈလိုပ်ႈဢွၵ်ႇၵေႃႈလီ ဢမ်ႇၼၼ်ၵေႃႈ တႅပ်းတတ်းၸႂ်ႁင်းၵူၺ်းလႄႈ ပိၼ်ႇၵၢၼ်ပွႆႇပွႆႇ ပိၼ်ႇငၢၼ်းပွႆႇပွႆႇ ၵမ်းၵမ်းပိၼ်ႇၵၢၼ် ၵမ်းၵမ်းပိၼ်ႇငၢၼ်း ၼႃႇ ၶၢႆႉၵၢၼ်ၶၢႆႉငၢၼ်း ဢမ်ႇၼၼ်ၵေႃႈ ႁဵတ်းၵၢၼ်တီႈလႂ်ၵေႃႈ ၺႃးပိူၼ်ႈလူမ်ႉငၢၼ်း ဢိတ်ႉၶျႃတႃၶွႆ ၼႃႇႁႃႉ ဢမ်ႇၼၼ်ၵေႃႈ တႆးၵေႃႉႁဝ်း ႁဵတ်းၵၢၼ်ၸွမ်းၵၼ်ၼႆႉ ၶျႄႉၼႄဝႃႈႁႅင်းၵၼ် ၼႃႇႁႃႉ ၶၢႆႉၵိၼ်ၸိုဝ်ႈၵၼ် ၼႃႇႁႃႉ ပဵၼ်ဢၼ်ၼိုင်ႈဢၼ်လဵဝ်ၵၼ် ၸွမ်းၼႆႉၼႆႉ ပိူၼ်ႈဝႃႈ ၼႃႈၵၢၼ်မီးပၼ်ႁႃ ယဝ်ႉၵေႃႈ ပိၼ်ႇၵၢၼ်ပွႆႇပွႆႇ ယဝ်ႉၵေႃႈ တူၵ်းၵၢၼ်တူၵ်းငၢၼ်း ၸွမ်းၼႆႉၼႆႉ သွၼ်ဝႃႈ ၸူဝ်ႈသူဢမ်ႇလီဢႃႉ ယူႇဝႃႈ ႁူင်ႈၸုၺ်ႉသူဢမ်ႇၶႅမ်ႉဢႃႉ ၼႃႇႁႃႉ။ ယဝ်ႉၵေႃႈ တေႁူႉလႆႈၸိူင်ႉထႅင်ႈၼႆၵေႃႈ ႁူႉလႆႈၸိူင်ႉၼႆၶႃႈ။ ႁဝ်းႁဵတ်းၵၢၼ် ၼႃႇႁႃႉ ၵူၺ်းၵႃႈ ၵၢၼ်ၼၼ်ႉသမ်ႉ ႁဝ်းၵႂႃႇလႆႈသမ်ႉ ပၢႆးလၢႆႈ ၵႂႃႇလႆႈၵၢၼ်ဢၼ်တီႈ ၵၢၼ်တႅမ်ႇ ၵၢၼ်တႅမ်ႇဝႃႈၼႆ တေႁႃၵၢၼ်ၼႆႉ လႆႈၵႂႃႇလၢင်ႉႁွင်ႈၼမ်ႉႁွင်ႈသူမ်ႈႁိုဝ် ၼႃႇႁႃႉ လႆႈၵႂႃႇၸဵတ်ႉထူႁွင်ႈၼမ်ႉႁွင်ႈသူမ်ႈႁိုဝ် ဢမ်ႇၼၼ်ၵေႃႈ လႆႈၵႂႃႇပဵၼ် ၽၼၵ်ႉငၢၼ်းၽဵဝ်ႈထွၵ်ႇၶယႃးႁိုဝ် ၵၢၼ်လႂ်ၵေႃႈယဝ်ႉ ၵၢၼ်တီႈမၼ်းတႅမ်ႇတႅမ်ႇ ပိူၼ်ႈၶႂ်ႈႁဵတ်းၵၢၼ်ၼၼ်ႉၶႃႈၵႃႈ။ ႁဝ်းၵႂႃႇသမၵ်ႉငၢၼ်းၵေႃႈ ၶႂ်ႈလႆႈၵၢၼ်လီၵေႃႈ ၵႂႃႇသမ်ႉၵႂႃႇၺႃးၵၢၼ်ဢၼ်တႅမ်ႇတႅမ်ႇ ဢၼ်ဝၢင်ႉဝႆႉပၼ်ႁဝ်းႁဵတ်း ပေႃးဢမ်ႇႁဵတ်းၵေႃႈ သမ်ႉဢမ်ႇမီးငိုၼ်း ၸမ်ပဵၼ်လႆႈႁဵတ်းၸွမ်းၼၼ်ႉၼႆ ၸူဝ်ႈသူၺႃးမႃး ဢၼ်ၼၼ်ႉ ႁူင်ႈၸုၺ်ႉတီႈသူယူႇထၢင်ႇသဝ်းၼၼ်ႉ ပေႃးၶႂ်ႈၶႅမ်ႉဢႃႉ ၼႃႇႁႃႉ။ ယဝ်ႉၵေႃႈ မိူၼ်ၼင်ႇဝႃႈ ႁဵတ်းၵၢၼ်ၼႆႉ ႁဵတ်းတဵမ်တီႈ ၼႃႇႁႃႉ ႁဵတ်းၵၢၼ်ၼမ်တႄႉတႄႉ ၵူၺ်းၵႃႈ လႆႈငိုၼ်းၵႄႇ ၼႃႇႁႃႉ။ ယုၵ်ႉတူဝ်ယၢင်ႇ မိူၼ်ႁဝ်းပဵၼ်လုၵ်ႈၼွင်ႉ ႁဵတ်းၵၢၼ်ၵေႃႇသၢင်ႈ ပႅၵ်ႇလဵၵ်း ပႅၵ်ႇသၢႆး ပႅၵ်ႇပုၼ် ပႅၵ်ႇတႄႉတႄႉ ႁဵတ်းတႄႉတႄႉ ငိုၼ်းလႆႈၵႃႈၼႆႉ ငိုၼ်းလႆႈၵႃႈၵဝ်ႇ ၼႆႉပွင်ႇဝႃႈ ႁဵတ်းတဵမ်တီႈ။ ဢၼ်ၼႆႉ ယုၵ်ႉတူဝ်ယၢင်ႇလွင်ႈၼိုင်ႈၵူၺ်းၼႃႇ ယင်းမီးလၢႆလၢႆလွင်ႈ မိူၼ်ၸိူင်ႉဝႃႈ ႁဵတ်းၵၢၼ်ၼမ် လႄႈ လႆႈၽွၼ်းတွပ်ႇတႅၼ်းမၼ်းၵႄႇ ၼႃႇႁႃႉ။ ႁဵတ်းၵၢၼ်ၼႆႉ ႁဵတ်းတႄႉတႄႉ ႁဵတ်းတႄႉတႄႉဝႃႈဝႃႈ ၵူၺ်းၵႃႈ ငိုၼ်းၶမ်းဢၼ်ႁဝ်းလႆႈသမ်ႉ လႆႈမႃးဢိတ်းဢွၼ်ႇၵူၺ်း ၸမ်ၼႆၼႃႇ ႁဵတ်း 5 ပီ 10 ပီၵေႃႈ မီးယူႇၵႃႈၼႆႉၵူၺ်း။ ၼႆႉပွင်ႇဝႃႈ ႁူင်ႈၸုၺ်ႉဢမ်ႇၶႂ်ႈၶႅမ်ႉဢဝ်ဢႃႉ ၸူဝ်ႈၵေႃႈ ဢမ်ႇပေႃးၶႂ်ႈၶႅမ်ႉဢဝ်။ ယဝ်ႉမႃးတူၺ်းၸိူင်ႉထႅင်ႈ ၵွပ်ႈပိူဝ်ႈႁဵတ်းၵၢၼ်ၸိူင်ႉၼႆ မၼ်းလႆႈလိူင်ႈ ဢွၵ်ႇမႃးႁဵတ်းၵၢၼ်လူၺ်ႈတူဝ်ၵဝ်ႇၵေႃႈလီ တႄႇၸႃႉတင်ႈတူဝ် တႄႇၸႃႉပထမ တႄႇတိုၼ်းတင်ႈတူဝ် ႁဵတ်းၵၢၼ်ႁင်းၵူၺ်း ပိူၼ်ႈႁွင်ႉဝႃႈ လူင်းတိုၼ်းႁင်းၵူၺ်းၼၼ်ႉၶႃႈၼႃႇ။ လူင်းတိုၼ်းႁင်းၵေႃႈ ၶၢတ်ႇတိုၼ်း လူင်းတိုၼ်းႁင်းၵေႃႈ ဢမ်ႇလႆႈၼမ်ယွၼ်ႉ လူင်းတိုၼ်း တိုၼ်းၵေႃႈၵႂႃႇ တိုၼ်းၵေႃႈၵႂႃႇ ပၢႆၵေႃႈၵႂႃႇ ၵၢင်ၵေႃႈၵႂႃႇ ၵႂႃႇသဵင်ႈမူတ်း။ ဢၼ်ၼႆႉ ပိူၼ်ႈဝႃႈ လူင်းၵႂႃႇတင်းတိုၼ်း ၵႂႃႇတင်းတိုၼ်း ၵႂႃႇတင်းတွၵ်ႇ ၵႂႃႇတင်းပၢႆ ၵႂႃႇတင်းႁွၼ်းမၼ်းၼႃႇ။ ဢၼ်ၼႆႉ ပွင်ႇဝႃႈ ၵႃႉၶၢႆၶၢတ်ႇတိုၼ်း ၵႃႉၶၢႆလူႉသုမ်း ၼႃႇႁႃႉ၊ ၵႃႉၶၢႆလူႉသုမ်း ၵႃႉၶၢႆသုမ်းပႅတ်ႈ ၸွမ်းၼႆႉၼႆႉ။ ဢၼ်ၼႆႉၼႆႉ လူဝ်ႇလႆႈၶျႅၵ်ႉဢဝ် ႁူင်ႈၸုၺ်ႉ လႄႈ ၸူဝ်ႈၸႃႇတႃႇၼႆႉ ၼႃႇႁႃႉ။ ယဝ်ႉ ပွင်ႇဝႃႈ ႁၢင်ႈထႅင်ႈ ၼႃႈၵၢၼ်ဢၼ်ႁဵတ်းယူႇၼၼ်ႉ ႁဵတ်းမႃး 5 ပီၵေႃႈ ၵႃႈၼႆႉ၊ 10 ပီၵေႃႈ ၵႃႈၼႆႉ၊ 20 ပီၵေႃႈ ၵႃႈၼႆႉ၊ ငိုၼ်းလိူၼ်ၵေႃႈ ဢမ်ႇၶိုၼ်ႈ။ ငိုၼ်းလိူၼ်ၵေႃႈ ဢမ်ႇၶိုၼ်ႈၼႆႉ ၸၼ်ႉထၢၼ်ႈၵေႃႈ ဢမ်ႇၶိုၼ်ႈ ၼႃႇႁႃႉ။ ငိုၼ်းလိူၼ်ဢမ်ႇၶိုၼ်ႈ ၸၼ်ႉထၢၼ်ႈဢမ်ႇၶိုၼ်ႈၼႃႇ မီးယၢင်ႇထႅင်ႈ ၼႃႈၵၢၼ်ၼၼ်ႉၵေႃႈ သမ်ႉဢမ်ႇမၼ်ႈၵိုမ်း ဢမ်ႇႁူႉတီႈ ပိူၼ်ႈတေပိၼ်ႇၵူၼ်းဝၼ်းလႂ် ဢမ်ႇၼၼ် ၼႃႈၵၢၼ်ႁဝ်းႁဵတ်းၼၼ်ႉ ပိူၼ်ႈတေလိုပ်ႈဢွၵ်ႇဝၼ်းလႂ် ဢမ်ႇၼၼ် ၼႃႈၵၢၼ်တီႈႁဝ်းႁဵတ်းၼၼ်ႉ မၼ်းတေလူမ်ႉလႃးလၢႆးပႅတ်ႈဝၼ်းလႂ်ၵေႃႈ ဢမ်ႇႁူႉ။ ယူႇပူၼ်ႉၶႂၢမ်းသဵင်ႈ တလွတ်ႇဝေးလႃး ၼႃႇႁႃႉ။ ၵွပ်ႈၼၼ်ၼႆႉ ဢၼ်ၼႆႉၼႆႉ ၼႃႇ ၼႃႈၵၢၼ်မၼ်ႈၵိုမ်းၸွမ်းၼႆႉ ယဝ်ႉၵေႃႈ ႁဵတ်းမႃး 5 ပီ 10 ပီ ၼႃႈၵၢၼ်ၵေႃႈ ဢမ်ႇၵႂႃႇတၢင်းၼႃႈ ဢမ်ႇတိူဝ်းတွၼ်းၶိုၼ်ႈ ငိုၼ်းလိူၼ်ၵေႃႈ ၵႃႈၵဝ်ႇၸွမ်းၼႆႉ လၵ်ႉၶၼႃႇလိူၼ်ၵေႃႈ ၵႃႈၵဝ်ႇၸွမ်းၼႆႉၼႆႉ သွၼ်ႇဝႃႈ ႁူင်းၸုၺ်ႉၵေႃႈ ဢမ်ႇပေႃးၶႂ်ႈလီ ၸူဝ်ႇၵေႃႈ ၶႂ်ႈယၢမ်ႈဝႆႉ ၼႃႇႁႃႉ။ ယင်းမီးထႅင်ႈဝႃႈၸိူင်ႉႁိုဝ် ယင်းမီးထႅင်ႈ လွင်ႈၼႃႈႁေႃတေႃႇႁိူၼ်းၶႃႈ ၼႃႇ။ မီးပီႈၼွင်ႉႁၢင်ႈထၢမ်ၶဝ်ႈမႃးၶႃႈ။ ၶဝ်ႈမႃးထၢမ်ဢႃႈ။ ယင်းမီးလွင်ႈၼႃႈႁေႃတေႃႇႁိူၼ်းၶႃႈ။ လွင်ႈၼႃႈႁေႃတေႃႇႁိူၼ်း ဢၼ်ဝႃႈၼႆႉ ၵိူတ်ႇမႄႈၽႄႈလုၵ်ႈမႃး ၵူၼ်းၼႂ်းႁေႃၼႂ်းႁိူၼ်းၼႆႉ ပေႃးဢမ်ႇၵေႃႉၵေႃႈၵေႃႉ ဢမ်ႇၵေႃႉၵေႃႈၵေႃႉ မီးပၼ်ႁႃသေႇသေႇ ၼႃႇႁႃႉ။ မီးပၼ်ႁႃလွင်ႈ ၵူႈလွင်ႈလွင်ႈ မီးပၼ်ႁႃသေႇသေႇ ဢမ်ႇၵေႃႉၵေႃႈၵေႃႉ ၼၼ်ႉၼႃႇ။ ဢၼ်ၼႆႉ သွၼ်ႇဝႃႈ ႁူင်းၸုၺ်ႉဢမ်ႇၶႂ်ႈလီ ဢွင်ႈတီႈဢမ်ႇၶႂ်ႈၶႅမ်ႉဢႃႈ တီႈယူႇတၢင်းသဝ်းၼၼ်ႉ ဢမ်ႇပေႃးၶႂ်ႈၵႄႈ ယဝ်ႉၵေႃႈ ၸူဝ်ႇၵေႃႈ ၶႂ်ႈယၢမ်ႈဝႆႉဢႃႈ။ ဢမ်ႇၼၼ်ၵေႃႈ ႁဝ်း ၶွပ်ႈၶူဝ်းႁဝ်း ႁေႃႁိူၼ်းႁဝ်း ၶႃႈၵုၼ်ႁဝ်း မုၼ်းလႃႉၶႃႈၵုၼ်ႁဝ်း သၢႆၸိူဝ်ႉႁိူဝ်ႇၶႆႇႁဝ်း ဢၼ်ၼၼ်ႉၸႃႉ မုၵ်ႉၸုမ်းမူႇၸုမ်းႁဝ်း ယူႇၸွမ်းၵၼ် လုၵ်ႈတဝ်ႈလၢၼ်လဵၼ်ႁဝ်း ယူႇၼႂ်းႁေႃႁိူၼ်းလဵဝ်ၵၼ်ၼၼ်ႉ ၵေႃႉလႂ်ၵေႃႈ ႁဵတ်းၵၢၼ်ၶႅၼ်ႇမိူၼ်ၵၼ် ၵူၺ်းၵႃႈ ပၢႆးမၢၵ်ႈမီးသမ်ႉ မီးၵႃႈၵဝ်ႇ ၵႆႉမိူၼ်ၵၼ် ႁႃမိူၼ်ၵၼ် ပၢႆးပိၺ်ႇၺႃႇၶႅၼ်ႇမိူၼ်ၵၼ် ၵူၺ်းၵႃႈ ႁႃငိုၼ်းမႃးၵေႃႈ ႁႃမႃးတင်းႁေႃတင်းႁိူၼ်းၵေႃႈ မီးယူႇၵႃႈၵဝ်ႇ ပၢႆးမၢၵ်ႈမီး ဢမ်ႇၶိုၼ်ႈယႂ်ႇလႆႈ ႁႃၵႃႈႁိုဝ်ၵေႃႈ ႁႃတေမီး မီးလွင်ႈၸုၼ်ႉပႅတ်ႈ မီးလွင်ႈၸၢႆႇပႅတ်ႈ မီးလွင်ႈဢၼ်လူဝ်ႇလူႉလူဝ်ႇသုမ်းပႅတ်ႈ မီးလွင်ႈဢၼ်လူဝ်ႇသဵင်ႈပႅတ်ႈ။ ၸွမ်းၼႆႉပွင်ႇဝႃႈသင် ၸွမ်းၼႆႉပွင်ႇဝႃႈ ႁူင်းၸုၺ်ႉၵေႃႈ ဢမ်ႇလီ ဢမ်ႇၶႅမ်ႉဢဝ်ၶႃႈ။ ယဝ်ႉၵေႃႈၼႃႇ လွင်ႈၸူဝ်ႇၵေႃႈ ၶႂ်ႈယၢမ်ႈဝႆႉ ၼႃႇ။ ဢမ်ႇၼၼ် ယင်းမီးထႅင်ႈ ပိူၼ်ႈႁွင်ႉဝႃႈ လွင်ႈဢၼ်တီႈတဵၵ်းတဵင်ၵၼ် ပႄႉၵိၼ်ၵၼ် လွင်ႈၼႆႉ ႁဝ်း ဢၼ်ႁဝ်းၵိူတ်ႇမႃးယႃႈ ဢမ်ႇဝႃႈတေပဵၼ် ၺႃးပႅတ်ႉ ၼႃႇႁႃႉ ၺႃးၸု ၺႃးလွၵ်ႇ ဢမ်ႇၼၼ်ၵေႃႈ ၵႂႃႇတၢင်းလႂ်ၵေႃႈ ၺႃးလူတ်ႉၽႃႇ လူတ်ႉတမ် ၼႃႇႁႃႉ လူတ်ႉၸူၼ်း ႁဝ်းဢမ်ႇၸူၼ်းပိူၼ်ႈ ပိူၼ်ႈၸူၼ်းႁဝ်း ၸူၼ်းႁဝ်း ၼႃႇႁႃႉ။ ဢမ်ႇၼၼ်ၵေႃႈ ၺႃးၽိုင်ႈတွႆႇ တႅၼ်ၸီႈ ငူးသၵ်း မူတ်ႉၶူပ်း ဝူင်ႈၵိူၵ်ႇ ၸွမ်းၼႆႉ ဢၼ်မၼ်းထၢင်ႇလႆႈပဵၼ်မႃးၸွမ်းၼႆႉၼႆႉ ၼႆႉသွၼ်ႇဝႃႈ ၸူဝ်ႇယၢမ်ႈဢႃႉ ႁူင်းၸုၺ်ႉၵေႃႈ ဢမ်ႇၶႅမ်ႉဢႃႉ ၼႃႇႁႃႉ။ ဢမ်ႇၼၼ်ၵေႃႈ ႁဝ်းၵႂႃႇတီႈလႂ်ၵေႃႈယဝ်ႉ ႁဵတ်းၵၢၼ်သင်ၵေႃႈယဝ်ႉ ယူႇတီႈလႂ်ၵေႃႈယဝ်ႉ ႁဵတ်းၵေႃႉၽႂ်ၵေႃႈယဝ်ႉ ၺႃးပိူၼ်ႈပႄႉၵိၼ် တဵၵ်းတဵင်ၶူမ်ႇႁဵင် တဵၵ်းတဵင်ၶူမ်ႇႁဵင်ၼႆႉ တင်းတူဝ်တင်းၸႂ်ၵေႃႈလီ ဢၼ်လႂ်ဢၼ်ၼိုင်ႈ ႁိုဝ်တင်းသွင်ဢၼ်ၵေႃႈ ပဵၼ်ၵၼ်လႆႈ ၼႃႇ။ ႁဵတ်းသင်ၵေႃႈ ၺႃးပိူၼ်ႈပႄႉၵိၼ်ႁူဝ် တဵၵ်းၵိၼ်ႁူဝ်ႁဝ်း ၸႂ်ႉၵိၼ်ႁဝ်း ပႄႉၵိၼ်ႁဝ်း ၸွမ်းၼႆႉၼႆႉ သွၼ်ႇဝႃႈ ႁူင်းၸုၺ်ႉဢမ်ႇလီ ၸူဝ်ႇၵေႃႈယၢမ်ႈဢႃႉ ၸွမ်းၼႆႉၶႃႈ။ ဢၼ်ၼႆႉၼႆႉ သွၼ်ႇဝႃႈ ပဵၼ်ဢၼ်ႁူင်းၸုၺ်ႉဢမ်ႇလီ ဢၼ်ႁဝ်းလၢတ်ႈမႃးၼႆႉၼႃႇ။ ၵူၺ်းၵႃႈ မိူဝ်ႈၽုၵ်ႈၼၼ်ႉ တေမီးသိုပ်ႇၵႂႃႇထႅင်ႈ သင်ဝႃႈမီးၶၢဝ်းယၢမ်းၶႃႈၼႃႇ။ မိူဝ်ႈၽုၵ်ႈၼႆႉ ဢမ်ႇၼႄႈၼွၼ်းၶႃႈ။ မိူဝ်ႈၽုၵ်ႈၼႆႉ ဢၢတ်ႇတေယင်ႉၵၢၼ်လၢႆႉသူတ်းၵေႃႈ ဢမ်ႇႁူႉၶႃႈ ဝၼ်းၼိုင်ႈၼႃႇ မိူဝ်ႈၽုၵ်ႈဝၼ်းၼိုင်ႈ။ ၵူၺ်းၵႃႈ ပေႃးဢမ်ႇယင်ႉၵေႃႈ ၶၢဝ်းယၢမ်းၼႆႉ တေမႃးထူပ်းၵၼ်။ တႄႇဝႃႈ လၢတ်ႈဝႆႉ ၽိူဝ်ႇဝႆႉဢွၼ်တၢင်း ၵမ်းတႄႇဝႃႈ သိၼ်ႇသေႁၢႆၵၼ်လႄႈၼႃႇၶႃႈၼေႃႈ။ လၢတ်ႈဝႆႉဢွၼ်တၢင်း မိူဝ်ႈၽုၵ်ႈၼႆႉ မၼ်းတေမီးၵၢၼ်ဝႆႉ။ ယဝ်ႉၵေႃႈ မိူဝ်ႈၽုၵ်ႈၶဝ်တေမႃးၵပ်း သင်ဝႃႈမီးၶၢဝ်းယၢမ်း ပေႃးဢမ်ႇမိူဝ်ႈၽုၵ်ႈၵေႃႈ ဝၼ်းထတ်းၵၢၼ်ၼႃႇ တေမႃးဢုပ်ႇလွင်ႈ ၵဵဝ်ႇၵပ်းၵႂၢမ်းဢုပ်ႇၵႂၢမ်းလၢတ်ႈႁေ ယဝ်ႉၵေႃႈ ၵဵဝ်ႇၵပ်းလွင်ႈ ပၢႆးမၢၵ်ႈမီး ၶိုၼ်ႈယႂ်ႇမႂ်ႇသုင်ႁေ ၵမ်းၼႆႉ ဢွၼ်တၢင်းတီႈတေၽၢတ်ႇယၢၼ်ၵၼ် မီးပီႈၼွင်ႉထၢမ်မႃး တေလႆႈတွပ်ႇ ဢၼ် ထၢမ်ဝႃႈ ၵိူတ်ႇပီ 1351။ 1351 ဢႃႇ။ ပဵၼ်ပီသင်ၶႃႈ။ 351 ဢႃႇ 357 56 55 54 53 52 51 ၵိူတ်ႇပီငူးၶႃႈ။ 2518 ၶႃႈ ၵိူတ်ႇပီသင်ၶႃႈ။ 2518 ၶႃႈ။ 2518 မႄႈယိင်းၵူၼ်းၸၢႆးၶႃႈ။ ၵူၼ်းၸၢႆးၶႃႈ။ ၵူၼ်းၸၢႆးၶႃႈၼေႃႈ။ ၵူၼ်းၸၢႆး။ 2518 2518 ပဵၼ်ပီၵတၢႆႇၶႃႈ။ ပီပၢင်တၢႆး။ ပီပၢင်တၢႆးၶႃႈ။ ၵမ်းၼႆႉ ဢွၼ်တၢင်းတီႈသိၼ်သႄတေၽၢတ်ႇယၢၼ်ၵႂႃႇမိူဝ်ႈၼႆႉၼႆ သိၼ်သႄၶႂ်ႈမႃး ဢၼ်ၼႆႉ ၸိုဝ်ႈႁွင်ႉဝႃႈ လၢႆးၵၢၼ်သိၼ်သႄၼႆၶႃႈၼေႃႈ။ ၼႂ်းလၢႆးၵၢၼ်သိၼ်သႄ လၢႆးၵၢၼ်ႁူင်းၸုၺ်ႉ တႄႇႁွင်ႉငၢႆႈငၢႆႈဝႃႈ ၸိုဝ်ႈလၢႆးၵၢၼ်သိၼ်သႄ တေမႃးထူပ်းၵၼ်တင်းႁဝ်းၶူးမိူင်း သြႃႇၶူးမိူင်းလီ လႄႈတင်းသိၼ်သႄ သွင်ၵေႃႉၸိူင်ႉၼႆ။ ၵူႈဝၼ်းၶႃႈ တေဢွၵ်ႇလၢႆးၵၢၼ် တေၽယႃးယၢမ်းဢွၵ်ႇလၢႆးၵၢၼ် ၵူႈဝၼ်း ၼႃႇလီႇ 8 မူင်းၵၢင်ၶိုၼ်းၼႃႇ ၼႃႇလီႇ 8 မူင်းၵၢင်ၶိုၼ်း ႁဝ်းတေမႃးဢွၵ်ႇလၢႆးၵၢၼ် ပုင်ႇမၢၼ်ႇ ၵူႈဝၼ်း ၵူႈဝၼ်း။ ပေႃးပဵၼ်လႆႈၵေႃႈ ၸွႆႈမွၵ်ႇ ၸွႆႈလၢတ်ႈ ယဝ်ႉၵေႃႈ ၸွႆႈဢုပ်ႇ ၸွႆႈသျႄး ယဝ်ႉၵေႃႈ ၸွႆႈပၼ်ႁႅင်းၸႂ်ဢိတ်းၼေႃႈ ယဝ်ႉၵေႃႈ မႃးပႂ်ႉထွမ်ႇၵၼ်လႆႈၶႃႈ။ ၼႃႇလီႇ 8 မူင်း ၵူႈဝၼ်းၶႃႈၼႃႇ 8 မူင်းၵၢင်ၶိုၼ်းၼႆႉၼႃႇ ၵူႈဝၼ်း မႃးပႂ်ႉထွမ်ႇၵၼ်လႆႈၶႃႈ။ ၼႆႉၸိုဝ်ႈဝႃႈ လၢႆးၵၢၼ်သိၼ်ႇသႄႇ။ ပေႃးပိူၼ်ႈထၢမ်ဝႃႈ ဢၼ်ပဵၼ်လၢႆးၵၢၼ်သင် ပဵၼ်လၢႆးၵၢၼ်သိၼ်ႇသႄႇၼႆၶႃႈၼႃႇ။ ပေႃးထၢမ်ၸိုဝ်ႈလၢႆးၵၢၼ်သင် လၢႆးၵၢၼ်သိၼ်ႇသႄႇၶႃႈၼႃႇႁႃႉ။ ယဝ်ႉၵေႃႈ ပေႃးဢွၵ်ႇလၢႆမူင်းၼႆႉၵေႃႈ 8 မူင်းၵၢင်ၶိုၼ်းၶႃႈၼႃႇ ၵူႈဝၼ်းၶႃႈ။ ၵေႃႈ မိူဝ်ႈၽုၵ်ႈၼႆႉ မီးပၼ်သတိဝႆႉၼိုင်ႈ ဢၢတ်ႇတေဢမ်ႇလႆႈထၢႆႇထွတ်ႈသူတ်းၵေႃႈလႆႈ ပေႃးမီးၵၢၼ်ၶႃႈၼေႃႈ။ ၵမ်းၼႆႉသမ်ႉ ဢၼ်ၵွၼ်ႇ ဢွၼ်တၢင်းတီႈသိၼ်ႇသႄႇတေၽၢတ်ႇယၢၼ်ၼႆႉ သိၼ်ႇသႄႇတေၽၢၵ်ႇဝႆႉသီႇၶေႃႈမိူၼ်ၵၼ်ၶႃႈ။ မိူဝ်ႈဝႃးၵေႃႈသီႇမဵဝ်းၼေႃႈ မိူဝ်ႈဝႃးသီႇၶေႃႈ မိူဝ်ႈၼႆႉၵေႃႈတေၽၢၵ်ႇသီႇၶေႃႈမိူၼ်ၵၼ်ၶႃႈ။ သီႇၶေႃႈ သိၼ်ႇသႄႇတေၽၢၵ်ႇတႄႉ ပေႃးၸႃႉဢၼ်တိတ်းတၢမ်းသိၼ်ႇသႄႇၵေႃႈ မိူၼ်တေလႆႈယိၼ်းသိၼ်ႇသႄႇယၢမ်ႈလၢတ်ႈဢဝ် ၵေႃႈၸႃႉဢၼ်ယိၼ်းၵေႃႈတေ ယၢမ်ႈယိၼ်းၵေႃႈတေမီး။ ၶေႃႈၼမ်ႇပၢတ်ႈ 1 ၶႃႈ ၼႂ်းသိၼ်ႇသႄႇႁၢမ်ႈၶႃႈၼႃႇ ၼႂ်းသိၼ်ႇသႄႇမၼ်းၵေႃႈလၢတ်ႈသိၼ်ႇသႄႇႁၢမ်ႈၶႃႈ။ ၼိုင်ႈ ယႃႇပေပၼ်ၽႂ်ယိုမ်ငိုၼ်းၶႃႈၼႃႇ ယႃႇပေပၼ်ၽႂ်ယိုမ်ငိုၼ်း ပေႃးဢမ်ႇမီးငိုၼ်းလိူဝ်တႄႉတႄႉ။ ၵွပ်ႈပိူဝ်ႈဝႃႈ ပေႃးႁဝ်းလူဝ်ႇၸႂ်ႉငိုၼ်းၶိုၼ်းမႃးၼႆႉ ပေႃးႁဝ်းလူဝ်ႇၸႂ်ႉငိုၼ်းမႃးၼႆႉ ႁဝ်းယွၼ်းၶိုၼ်းဢမ်ႇလႆႈၼႆ မၼ်းတေလိူတ်ႇမႆႈႁွၼ်ႉမႆႈ မၼ်းတေ ယဝ်ႉၵေႃႈတေသုမ်းသဵင်ႈတၢင်းဢၼ်မိုတ်ႈၵိုဝ်းၵၼ်မႃးတင်းႁိုင်ဢႃႈ။ ဝႃႈ ယဝ်ႉၵေႃႈ ၼမ်ႇပၢတ်ႈ 2 ယႃႇပေပၼ်ၽႂ်ယိုမ်လူတ်ႉယိုမ်ၵႃးလႃးလႃးၶႃႈၼႃႇႁႃႉ။ ၵွပ်ႈသင် ပေႃးသင်ဝႃႈ ၶဝ်ၵႃးၼၼ်ႉ ၵႂႃႇတၢင်ႇယႃႈမႃႉ ၵႂႃႇတၢင်ႇယႃႈၽိၼ်ႇ ၵႂႃႇတၢင်ႇယႃႈမဝ်းၵမ် ဢမ်ႇၼၼ်ၵေႃႈ ၶဝ်ၵႃးၼၼ်ႉ ၵႂႃႇတမ်ၵူၼ်းတၢႆၼႆၼႆႉ ပေႃးပဵၼ် ပလိၵ်ႈဢႃႈ ပဵၼ်ပၼ်ႁႃမႃး ပဵၼ်ပၼ်ႁႃမႃး ပေႃးပဵၼ်ပလိၵ်ႈ ပေႃးပဵၼ် ဢုပတေႇမႃး ၸိူင်ႉၼႆၼႆႉ တေပေႃးပဵၼ်ၶတီႇၶႂၢမ်းမႃးၼႆႉ တေသုၵ်ႉယုင်ႈ တေသုၵ်ႉသၵ်ႉၼႃႇႁႃႉ။ မၼ်းၵေႃႈတမ် ၵူၺ်းၵႃႈ ႁဝ်းၼႆႉၵေႃႈ ၺႃးၵေႃႈ ပဵၼ်ၸိုဝ်ႈႁဝ်းဢႃႈ ၵႃးၼႆႉၼႃႇႁႃႉ။ ၼမ်ႇပၢတ်ႈ 3 ယႃႇပေၵႂႃႇႁပ်ႉပၵၼ်ၽႂ်ၶႃႈ၊ ယႃႇပေၵႂႃႇၵမ်ႉထွၵ်ႈၵမ်ႉၶၢမ်ႇၽႂ်ၶႃႈ။ ႁဝ်းဢမႃးၶၢမ်ႇၼႆ ယႃႇပေႁဵတ်းၶႃႈ။ ၵွပ်ႈသင်ၼႆ မိူၼ်ၸိူင်ႉဝႃႈ ပိူၼ်ႈတေၵႂႃႇသိုဝ်ႉလူတ်ႉသိုဝ်ႉၵႃးလႄႈ ၵႂႃႇဢမႃးၶၢမ်ႇ ၵႂႃႇပၵၼ်ပၼ်ၼႆၼႃႇ။ သင်ဝႃႈ ႁဝ်းလႆႈၵႂႃႇဢမႃးၶၢမ်ႇ ႁိုဝ် ႁပ်ႉပၵၼ်ၽႂ်ၼႆ မၼ်းပွင်ႇဝႃႈသင်ၼႆ ၼိူဝ်ႉၵေႃႈဢမ်ႇလႆႈၵိၼ်ၶႃႈ။ ၵွပ်ႈပိူဝ်ႈၶွင်ႁဝ်းၵေႃႈဢမ်ႇၸႂ်ႈၶႃႈၼႃႇ။ ၼင်ၵေႃႈဢမ်ႇလႆႈႁွင်ႉၼင်ၶႃႈ။ ၵွပ်ႈပိူဝ်ႈဢမ်ႇၸႂ်ႈၶွင်ႁဝ်းဢီႈၸႂ်ႈၼႃႇ။ ၼိူဝ်ႉၵေႃႈဢမ်ႇလႆႈၵိၼ် ၼင်ၵေႃႈဢမ်ႇလႆႈႁွင်ႉၼင် သမ်ႉဢဝ်လုၵ်ႇမႃးသွႆႈၽႅၼ်ၶေႃးၼႆၼႆႉ ႁႃႉ ဢမ်ႇလီႁဵတ်းလႃးလႃးၶႃႈ။ ၵႂႃႇႁပ်ႉ ဢမႃးၶၢမ်ႇ ႁပ်ႉပၵၼ်ၽႂ်ၼႆၼႃႇ။ ၼႂ်းၶေႃႈထီႉ 3 ၶေႃႈထီႉ 4 ၶႃႈ ယႃႇပေၵႂႃႇသိုဝ်ႉၶူဝ်းသိုဝ်ႉၶွင်ပၼ်ၽႂ် ၼႂ်းၸိုဝ်ႈၶွင်ႁဝ်း။ မၢႆထိုင်ဝႃႈ ယႃႇပေၵႂႃႇၽွၼ်ႇ။ တၢင်းထႆးၼႆႉ မၼ်းမီးၵၢၼ်ၽွၼ်ႇၶႃႈၼေႃႈ၊ ၽွၼ်ႇၸၢႆႇ ဢၼ်ဝႃႈၼၼ်ႉ။ ယႃႇပေၵႂႃႇၽွၼ်ႇ မိူဝ်ႈၶႂ်ႈလႆႈထူဝ်းရသပ်း ဢဝ်ၵႂႃႇလႆႈ ဢဝ်ပဵၼ်ၸိုဝ်ႈၵဝ်ၵေႃႈလႆႈ။ ၵမ်းၼႆႉ ပေႃးပဵၼ်ၸိူင်ႉႁိုဝ် ပေႃးမၼ်းၽွၼ်ႇပေႉ ပေႃးမၼ်းၽွၼ်ႇလူး ႁဝ်းလူဝ်ႇလႆႈႁပ်ႉၼႃႈတီႈတႅၼ်း ၵွပ်ႈပိူဝ်ႈႁဝ်းပဵၼ်ၵေႃႉၵႂႃႇၽွၼ်ႇၶႃႈၼႃႇ။ ဢဝ်ပၼ်မၼ်းၸႂ်ႉတႄႉၸႂ်ႈ ၵေႃႈၵႂႃႇပဵၼ်ၸိုဝ်ႈႁဝ်းၶႃႈၼႃႇ။ ပေႃးၽွၼ်ႇပေႉမႃးၼႆ ႁဝ်းလူဝ်ႇႁပ်ႉၼႃႈတီႈတႅၼ်း။ ပေႃးၼၼ်ၼႆ တၢင်းၽိတ်းမီးတီႈၽႂ်၊ တၢင်းၽိတ်းမီးတီႈႁဝ်းတဵမ်တဵမ်ဢႃႈ။ ႁဝ်းၵေႃႈတေသူၺ်းဢမ်ႇႁူႉတူဝ်ဢႃႈ။ ၵွပ်ႈၼၼ်ၼႆ ၶေႃႈထီႉ 4 ၼႆႉ ယႃႇပေၵႂႃႇၽွၼ်ႇၶူဝ်း ၽွၼ်ႇၶဝ်ႈ ၽွၼ်ႇၶွင် ၽွၼ်ႇၶိူင်ႈၸႂ်ႉ ၶူဝ်းသွႆ ၽွၼ်ႇလူတ်ႉ ၽွၼ်ႇၵႃး ၽွၼ်ႇသင်ၵေႃႈယဝ်ႉ ဢမဵဝ်းမဵဝ်း ၼႂ်းၵမ်ႇၽႃႇၼႆႉ ယႃႇပေၵႂႃႇၽွၼ်ႇပၼ်ၽႂ် ၼႂ်းၸိုဝ်ႈၶွင်ႁဝ်း။ ပေႃးႁဝ်းၵႂႃႇၽွၼ်ႇၼႆ ႁဝ်းတေ ပေႃးၶဝ်ၽွၼ်ႇပေႉၼႆ ႁဝ်းတေႁပ်ႉၶၢမ်ႇပုၼ်ႈၽွၼ်းၼၼ်ႉ ယဝ်ႉၵေႃႈ ႁဝ်းတေသူၺ်းဢမ်ႇႁူႉတူဝ်ၶႃႈ။ ၵွပ်ႈၼၼ်ၼႆ သိၼ်သႄႇယွၼ်းၽၢၵ်ႇဝႆႉ သီႇၶေႃႈၼႆႉၵူၺ်းၶႃႈ။ မၼ်းၸဝ်ႈထၢမ်ဝႃႈ 1348 ၵိူတ်ႇပီသင်တၵႃႇ။ 1348။ 1348 ပဵၼ်ပီသိူဝ်ၶႃႈ။ ပီသိူဝ်ၶႃႈ။ ပီသိူဝ်ၶႃႈ ၼႆႉ ႁႃႉ ဢူဝ်ႇၶေႇ ပီသိူဝ်ၶႃႈ။ ဢူဝ်ႇၶေႇ ဢူဝ်ႇၶေႇ။ မီးတင်းၵေႃႉၶႃႈ။ ဢေႃႈၶႃႈ ဢေႃႈၶႃႈ လႆႈၶႃႈ။ ၵူၺ်းၵႃႈ သိၼ်သႄႇႁဝ်း ၶႂ်ႈၽၢၵ်ႇတႄႉ မီးသီႇၶေႃႈၼႆၶႃႈ။ ယႃႇပေလႃးလႃးၶႃႈ ၼႃႇႁႃႉ။ 1336 ၵိူတ်ႇပီသင်ၶႃႈ ပဵၼ်ထၢတ်ႈသင်ၶႃႈ ၼႆႉ ထၢမ်သွင်ၶေႃႈ။ ဢေႃႈ ဢၼ်ထၢတ်ႈသင်ၼႆႉ ၵေႃႈမီးထႅင်ႈသွင်ၶေႃႈ ဢဝ်မႃးထႅင်ႈ။ ဢူဝ်ႇၶေႇ။ ဢဝ် 1336။ ဢဝ်ပီသင်ၵွၼ်ႇၼေႃႈ။ ဢဝ်ပီ။ ႁဝ်းတေမႃးတွပ်ႇ 1336။ ပီသိူဝ်မိူၼ်ၵၼ်ၶႃႈ ၼႃႇ ပီသိူဝ်ၶႃႈ။ ၵေႃႈလၢႆတၢင်းဢႃႇ ၼႃႇၶႃႈ ပီသိူဝ်ၶႃႈ။ ၽႂ်ၶႂ်ႈႁူႉလွင်ႈသင်ၵေႃႈ ထၢမ်ၶဝ်ႈမႃးလႆႈၶႃႈၼေႃႈ။ ဢၼ်တီႈ တူၺ်းသၽေႃႉလွင်ႈပီၵိူတ်ႇၼႆႉၶႃႈၼေႃႈ ၶႂ်ႈႁူႉၵၼ်ဝႆႉၵူႈၵေႃႉ ပေႃးသိၼ်သႄလၢႆႉသူတ်းမႃး တေလႆႈပွင်ႇၸႂ် ဢေႃႈ ႁဝ်းၵိူတ်ႇပဵၼ်ပီတူဝ်သတ်းၼႆၼႆၶႃႈၼႃႇ။ 1351 ၶႃႈ ၵိူတ်ႇပီသင်ၶႃႈ။ 1351 ပီငူးၶႃႈ ၼႃႇႁႃႉ ပီငူးၶႃႈ။ ၸူင်ႈထၢၼ်ႈၼင်ႈတွပ်ႇၵမ်းထၢမ်ၶႃႈၼေႃႈ။ ပီငူးၶႃႈ။ ဢေႃႈ သိၼ်သႄတေလၢတ်ႈၽၢၵ်ႇဝႆႉမဵဝ်း တႃႇလဵဝ် သိၼ်သႄလႆႈမႃးပိုတ်ႇဢွပ်ႉၾိတ်ႉယူႇတီႈ မူႇဝၢၼ်ႈဢုၼ်ႇဢႃးလီး လင်ဝတ်ႉပႃႇပဝ်ႈ ၵဵင်းမႂ်ႇၵႃႈၼႆႉၶႃႈၼေႃႈ။ သင်ဝႃႈၽႂ်ၶႂ်ႈမႃးႁႃသိၼ်သႄ မႃးထူပ်းသိၼ်သႄၼႆႉ မိူၼ်ႁၼ်တၢင်းလင်ၼႆႉၶႃႈၼေႃႈ။ ဢၼ်ၼႆႉပဵၼ်ဢွပ်ႉၾိတ်ႉသိၼ်သႄၶႃႈ။ ပေႃးမႃးၵေႃႈတေလႆႈၼင်ႈသပၢႆးသပၢႆးၸိူင်ႉၼႆၶႃႈ။ မႃးဢုပ်ႇၵၼ်သုၼ်ႇတူဝ်ၶႃႈ ၼႂ်းႁွင်ႈၵတ်းၵတ်းယဵၼ်ယဵၼ်ၶႃႈၼႃႇ။ ပေႃးၽႂ်ၶႂ်ႈမႃး ၶဝ်ႈမႃးပိုၵ်ႉသႃသိၼ်သႄ ၶဝ်ႈမႃးထၢမ်သိၼ်သႄ ၶဝ်ႈမႃးဢုပ်ႇ ၶဝ်ႈမႃးလၢတ်ႈ ၶဝ်ႈမႃးႁဵတ်းၵေႃႉသိၼ်သႄၼႆ ၶဝ်ႈမႃးလႆႈၶႃႈၼေႃႈ။ ၵွပ်ႈဝႃႈသိၼ်သႄၵေႃႈယူႇၵေႃႉလဵဝ်ၶႃႈ ၵေႃႈဢုပ်ႇၵၼ်လႆႈငၢႆႈငၢႆႈ ၵေႃႈမီးလွင်ႈႁၢင်ႈၶမ်ၸႂ် ဢမ်ႇၼၼ်ၵေႃႈ ဢမ်ႇၸၢင်ႈဢုပ်ႇၸၢင်ႈလၢတ်ႈတင်းလႂ် ဢမ်ႇၸၢင်ႈပိုၵ်ႉသႃၽႂ်ၵေႃႈ ၶဝ်ႈမႃးပိုၵ်ႉသႃသိၼ်သႄလႆႈၶႃႈၼေႃႈ ၼႃႇႁႃႉ။ သိၼ်သႄယူႇတီႈမူႇဝၢၼ်ႈဢုၼ်ႇဢႃးလီး တူင်ႇၶၢမ်ႈသွႆး 7 ၶႃႈၼႃႇ ၼႃႇႁႃႉ တူင်ႇၶၢမ်ႈသွႆး 7 ၼမ်ႇပၢတ်ႈႁွင်ႈ 97/6 ၼႃႇ လင်ဝတ်ႉ ယူႇလင်ဝတ်ႉပႃႇပဝ်ႈၶႃႈ ယူႇလင်ဝတ်ႉပႃႇပဝ်ႈ ယူႇၸမ်ၶူးမိူင်းလီၼႆႉၶႃႈ ယူႇၸဵင်းမႆႇၼႆႉ ၼႃႇ။ ပေႃးၶႂ်ႈၶဝ်ႈမႃးႁႃသိၼ်သႄၵေႃႈ ၶဝ်ႈမႃးလႆႈ။ သင်ဝႃႈၶႂ်ႈၵပ်းသိုပ်ႇတိတ်းတေႃႇသိၼ်သႄမႃးၵေႃႈ မၢႆၾူၼ်း 0656699363၊ 0656699363။ ထွမ်ႇတူၺ်းထႅင်ႈၵမ်းၶႃႈၼေႃႈ 0656699363 ၶႃႈ။ ၼႆႉမၢႆၾူၼ်းသိၼ်သႄၶႃႈၼႃႇ။ ထႅင်ႈၵေႃႉၶႃႈ မႃးထႅင်ႈၶႃႈ။ ဢေႃႈၶႃႈ။ 1345 ၵိူတ်ႇပီသင်ၶႃႈ။ ၵိူတ်ႇပီမူၶႃႈ။ ဢႃႇႁႃႉ ၵိူတ်ႇပီမူၶႃႈ။ ၵိူတ်ႇပီမူ။ ၸႅင်ႈယဝ်ႉ။ ၸႅင်ႈယဝ်ႉ ၸႅင်ႈယဝ်ႉ။ ဢေႃႈၶႃႈ။ မႃးထႅင်ႈၵေႃႉ ထႅင်ႈသွင်ၵေႃႉ။ ႁႃႉ။ 1356။ 1356 ပီမႃၶႃႈ။ ၼႃႇ ပေႃးၶႂ်ႈၵပ်းသိုပ်ႇသိၼ်သႄမႃးၵေႃႈ 0656699363၊ 0656699363 ၶႃႈၼေႃႈ။ ထွမ်ႇလႆႈလီၶႃႈ 0656699363 ၶႃႈ။ ယဝ်ႉၵေႃႈ မၢႆမၼ်ႈမိုဝ်းၸဝ်ႈပေႃႈၵေႃႈ ယင်းမီးၶႃႈၼေႃႈ၊ လိူဝ်ဝႆႉဢိတ်းဢွၼ်ႇဢိတ်းဢီႈ ဢၼ်လဵဝ်လႆႈၵဵပ်းႁွမ်ၸွမ်ၸူးဝႆႉ။ ၼၼ်ႉၼၼ်ႉ ၽႂ်မႃးၵေႃႈတေလႆႈၶႃႈ။ ပၼ်လၢႆလၢႆၶႃႈ ၸႅၵ်ႇလၢႆလၢႆ။ 1353 ၶႃႈ။ ပီပႄႉၶႃႈ။ ၼႃႇႁႃႉ ပီပႄႉၶႃႈ။ 1353 ပီပႄႉၶႃႈ။ ၵေႃႈၶဝ်ႈမႃးဢုပ်ႇမႃးလၢတ်ႈ မႃးသိၼ်သႄ မႃးၵေႃႉသိၼ်သႄလႆႈၶႃႈ၊ မႃးပိုၵ်ႉသႃသိၼ်သႄလႆႈၶႃႈၼေႃႈ။ မိူဝ်ႈၼႆႉၵေႃႈ မီးပေႃႈမႄႈပီႈၼွင်ႉ တင်းလၢႆႁူဝ် လိုမ်းထၢမ် ဢၼ်ၼၼ်ႉၵေႃႈ ထၢမ်မႃးလႄႈ လိုမ်းမႃးၵေႃႈႁူဝ် မီးပေႃႈမႄႈပီႈၼွင်ႉၶဝ် တင်းပေႃႈမႄႈလုၵ်ႈၼႆႉၼေႃႈ ၶဝ်ႈမႃးႁႃသိၼ်သႄမိူဝ်ႈၼႆႉ ယဝ်ႉၵေႃႈ ပဵၼ်ယိၼ်းလီယိၼ်းၸူမ်းတႄႉတႄႉၶႃႈ။ မႃးၵေႃႉၵၼ် မႃးႁႃ မႃးဢႅဝ်ႇႁႃၵၼ်လႆႈၶႃႈ။ ပိုတ်ႇဢွပ်ႉၾိတ်ႉလႆႈ 3 ဝၼ်း မိူဝ်ႈၼႆႉ 3 ဝၼ်း မိူဝ်ႈၼႆႉ။ 1987 ၶႃႈ ပဵၼ်ပီသင်ၶႃႈ။ ဢူဝ်ႇၶေႇ 1987 ပဵၼ်ပီပၢင်တၢႆးၶႃႈၼႃႇ၊ ပဵၼ်ပီပၢင်တၢႆး ပီၵတၢႆႇၶႃႈ ၼႃႇ။ ၼႆႉၸိုဝ်ႈဝႃႈ လၢႆးၵၢၼ်သိၼ်သႄၶႃႈၼေႃႈ ၼႃႇ။ တေမႃးလၢႆႉသူတ်းၸိူင်ႉၼႆ ၵူႈဝၼ်း ၼႃႇရီ 8 မူင်းၶႃႈ ၼႃႇႁႃႉ။ တေမႃးထူပ်းႁဝ်းသွင်ၵေႃႉ ၶူးမိူင်းလီ ၵေႃႈ ၵမ်းမိူဝ်ႈၽုၵ်ႈၼႆႉ မိူၼ်တေဢမ်ႇဢၢပ်ႈတၼ်းၶႃႈ။ ဝၼ်းထတ်းၵႂႃႇၵွၼ်ႇ ၸင်ႇၵွႆႈတေမႃးလၢႆႉသူတ်းၶႃႈ။ 2525။ 2525 ပီမႃၶႃႈ။ ၸွႆႈၵူတ်းလၢႆႉ ၵူတ်းသျႄး ပၼ်ႁႅင်းၸႂ်ဢိတ်းၼေႃႈ။ သိၼ်သႄတေလႆႈမီးႁႅင်းၸႂ် လႆႈမႃးလၢတ်ႈၼႄ ပေႃႈမႄႈပီႈၼွင်ႉ မႃးပၼ်ၼမ်ႉႁူႉ ပေႃႈမႄႈပီႈၼွင်ႉႁဝ်းၶဝ် ၸိူင်ႉၼႆ သမၢမ်ႇသမိူဝ် တလွတ်ႇ ဢဝ်ၶၢဝ်းယၢဝ်းလႆႈ ၸိူင်ႉၼႆၶႃႈၼႃႈ။ ၵူၼ်းႁဝ်းၼႆႉ မိူၼ်ငၢမ်ႈပိုင်ႈၵူၺ်ႈ ၵူၺ်ႈပိုင်ႈငၢမ်ႈၼႃႈၶႃႈၼႃႈ။ ပေႃႈမႄႈပီႈၼွင်ႉ ပၼ်ႁႅင်းၸႂ် သိၼ်သႄ သိၼ်သႄၵေႃႈ တေမႃးလၢႆႉသူတ်းၵေႃႈ မီးၵူၼ်းထွမ်ႇၵေႃႈ သိၼ်သႄၵေႃႈ ဢမ်ႇၶႂ်ႈလၢႆႉၼႃႈႁႃႉ။ သိၼ်သႄလၢႆႉၵေႃႈ ၶႂ်ႈၵူၼ်းလႆႈထွမ်ႇၼၼ်ႉၼႆႉၼႃႈႁႃႉ။ သင်ဝႃႈ သိၼ်သႄလၢတ်ႈၵေႃႉလဵဝ် မိူၼ်ၵူၼ်းယွင်ႇၵေႃႈ သိၼ်သႄၵေႃႈ ဢမ်ႇၶႂ်ႈလၢတ်ႈၼႃႈႁႃႉ။ သင်ဝႃႈ မီးပဵၼ်ပီႈၼွင်ႉၶဝ် ပႂ်ႉထွမ်ႇ ပႂ်ႉပၼ်ႁႅင်းၸႂ် ပႂ်ႉၵူတ်းလၢႆႉ ၵူတ်းသျႄးၼႆ သိၼ်သႄၵေႃႈ မီးႁႅင်းၸႂ် တႃႇတေဢဝ်ၼမ်ႉႁူႉမႂ်ႇမႂ်ႇ ဢၼ်ၶိုတ်းၵၢပ်ႈၶိုတ်းပၢၼ် မႃးလၢတ်ႈၼႄ ပေႃႈမႄႈပီႈၼွင်ႉႁဝ်းၶဝ် လႆႈထႅင်ႈတိၵ်းတိၵ်းၶႃႈၼေႃႈ။ ဝၼ်းပၢႆးၼႃႈ ႁဝ်းတေမႃးတူၺ်းၽႅဝ် ႁူ တႃ ၸမုၵ်ႈ လိၼ်ႉ ၸွမ်းၼႆႉ မိၼ်ႁူဝႃႈ တူၺ်းတိၼ်တူၺ်းမိုဝ်းၼႆ ဝၼ်းပၢႆးၼႃႈ ႁဝ်းတေမႃးလၢတ်ႈၵၼ်။ ယဝ်ႉၵေႃႈ ႁဝ်းတေၼတ်ႉၵၼ်ဝႆႉလူင်ႈၼႃႈၼႃႈႁႃႉ။ ပေႃးမိူဝ်ႈၽုၵ်ႈလႆႈလႆႈ ဝၼ်းထတ်းၵႂႃႇ ပေႃးလႆႈ ႁဝ်းဢၢတ်ႇတေမႃးလဵၼ်ႈၵဵမ်းၵၼ်။ မိူၼ်ၸိူင်ႉဝႃႈ လပ်းတႃ ဢထိထၢၼ်ႇ ဢဝ်မိုဝ်းၸူၵ်းၶဝ်ႈၵႂႃႇၼႂ်းၵပဝ်ႇၼၼ်ႉ လႆႈပႂ်ႁင်ၵေႃႈယဝ်ႉ ပေႃးပဵၼ်ပႂ်ၼၼ်ႉ ၸၼ်ၶိုၼ်ႈမႃးၼိုင်ႈပႂ် ယဝ်ႉတူၺ်းၵၼၢၼ်းႁူဝ်ၼႆႉ ၵၼၢၼ်းႁၢင် မႃးပွင်းၵၼ် ပွင်းၵၼ်ႁႂ်ႈလိူဝ်တူဝ်လဵဝ် ပဵၼ်ၵၼၢၼ်းႁၢင် ယဝ်ႉၵေႃႈတေမႃးတူၺ်းၸူဝ်ႈၼႂ်းလိူၼ်ၼႆႉ တေပဵၼ်ၸိူင်ႉတႃႇၵူၼ်းၵေႃႉၼၼ်ႉ ၸိူင်ႉၼႆၶႃႈၼႃႈ။ ယဝ်ႉၵေႃႈဝၼ်းၼၼ်ႉ ၵဵပ်းဝႆႉပဵၼ်ငိုၼ်းၽၼ်ထူင် ၸိူင်ႉၼႆၶႃႈ။ ဢၼ်ၼႆႉ ႁဝ်းတေမႃးလဵၼ်ႈၵၼ် ဢဝ်ဝၼ်း တင်းဝၼ်းသွင်ဝၼ်းၼႆႉၶႃႈၵႃႈ ၼႃႈႁႃႉ။ ယဝ်ႉၵေႃႈ 1367 ၶႃႈ။ 13 ၵေႃႈ 1367။ 1367 ပဵၼ်ပီၵႆႇၶႃႈ။ ပီၵႆႇ ပဵၼ်ပီၵႆႇၶႃႈ။ ပဵၼ်ပီၵႆႇၶႃႈ။ ယဝ်ႉၵေႃႈ ႁဝ်းယင်းတေလဵၼ်ႈ ၸိူဝ်းထႅင်ႈၼႆၼႆႉ လဵၼ်ႈၵေႃႈဢမ်ႇၸႂ်ႈၶႃႈၼေႃႈ။ တေမႃးတွပ်ႇၵမ်းထၢမ် တေမႃးတွပ်ႇၵမ်းထၢမ် ပေႃႈမႄႈပီႈၼွင်ႉၶဝ်ဝႃႈ မိူၼ်ၸိူင်ႉဝႃႈ ပေႃႈမႄႈပီႈၼွင်ႉၶဝ် ထူပ်းပၼ်ႁႃလွင်ႈၼႆႉယူႇၼႆ ၵွပ်ႈသင်ၼႆ တေၵႄႈၸိူင်ႉၼႆ တေပၼ်ထၢမ်ၵေႃႉလႂ်ၼိုင်ႈၶေႃႈ ၸိူင်ႉၼႆၶႃႈၼႃႈ။ ဝၼ်းထတ်းထတ်းၵႂႃႇ ဢမ်ႇၸႂ်ႈဝၼ်းၼႆႉၶႃႈၵႃႈ။ ဝၼ်းထတ်းထတ်းၵႂႃႇ တေပၼ်ပေႃႈမႄႈပီႈၼွင်ႉထၢမ်ၶဝ်ႈမႃး သိၼ်သႄတေတွပ်ႇပၼ် ၸႃႉဢၼ်ပီႈၼွင်ႉႁဝ်းယူႇၵႆယူႇၸမ်ၵေႃႈလီၼႃႈ ၶႂ်ႈထၢမ် ပၼ်ထၢမ်ၵေႃႉလႂ်ၼိုင်ႈၶေႃႈ ပၼ်ဢူဝ်းၵၢတ်ႇထၢမ်။ ယဝ်ႉၵေႃႈ သင်ဝႃႈႁဝ်းႁဵတ်းၵေႃႉၵၼ်ၵႂႃႇၸိူင်ႉၼႆၵေႃႈ သိၼ်သႄတေမီး မိူၼ်ၸိူင်ႉဝႃႈ ႁႂ်ႈၸၢမ်းၵၢမ်ႇ ဢဝ်ပႂ်ဢွၵ်ႇမႃး မႃးၼပ်ႉတူၺ်းၵၼၢၼ်းတူၵ်းၵႃႈႁိုဝ် ယဝ်ႉၼႂ်းလိူၼ်ၼႆႉ တေပဵၼ်ၸိူင်ႉလွၵ်းလၢႆးမၼ်း ယဝ်ႉၵေႃႈ ႁႂ်ႈၵဵပ်းပႂ်ၼၼ်ႉဝႆႉပဵၼ်ငိုၼ်းၽၼ်ထူင် ၸိူင်ႉၼႆၶႃႈၼႃႈ။ ယဝ်ႉၵေႃႈ တေမီးလၢႆလၢႆလွင်ႈ ၼၢင်းဢိၼ်းတေမႃးပႃးၶူဝ်းသွင်ႇ မႃးတေသွင်ႇဢၼ်လႂ် တေသွင်ႇႁၢင်ႈ လႄႈတေလီၼႃႈႁႃႉ။ 1993 ၶႃႈ။ ပီၵႆႇၶႃႈ။ 1993 ပဵၼ်ပီၵႆႇၶႃႈ။ ႁႃႉ ႁဝ်းတေမႃးဢုပ်ႇမႃးလၢတ်ႈၵၼ် လၢၵ်ႇလၢၵ်ႇလၢႆလၢႆ တင်းၼမ်ၼႃႈႁႃႉ။ ဢၼ်ၼႆႉ ႁဝ်းမႃးပူပိုၼ်ႉထၢၼ် ႁႂ်ႈပေႃႈမႄႈပီႈၼွင်ႉ ႁူႉၸၵ်းၵၼ်ဝႆႉ ၽိုၵ်းဝႆႉ ႁႂ်ႈပေႃႈမႄႈပီႈၼွင်ႉႁဝ်းၶဝ် လႆႈၶဝ်ႈႁူဝႆႉဝႃႈ ဢေႃႈ သိၼ်သႄလၢတ်ႈလွင်ႈၼႆႉ သိၼ်သႄလၢတ်ႈလွင်ႈၼႆႉ လၢတ်ႈလွင်ႈၼႆႉၼႆ ဝၼ်းၼႃႈ ပေႃးပီၼႃႈမႃး ပေႃးသိၼ်သႄဢွၵ်ႇသႃႇဢူၵ်းမႃး သႃႇဢူၵ်း တႃႇပီလႂ်ပီၼၼ်ႉၶိုၼ်ႈမႃးၼႆ ပေႃႈမႄႈပီႈၼွင်ႉႁဝ်းၶဝ် သိုဝ်ႉၵႂႃႇၼႆၵေႃႈ တေလႆႈၵႂႃႇတူၺ်းႁင်းၵူၺ်းလႆႈဝႃႈ ဢေႃႈ သိၼ်သႄယၢမ်ႈလၢတ်ႈဝႃႈၸိူင်ႉၼႆ။ ဢၼ်ၼႆႉ သိၼ်သႄၵေႃႈ တေၶဵၼ်ဝႆႉတဵမ်တဵမ်ထူၼ်ႈထူၼ်ႈၵေႃႈ တေလႆႈဢၢၼ်ႇၵေႃႈ တေလႆႈတူၺ်းၵႂႃႇၵေႃႈ ပွင်ႇၸႂ်ၵႂႃႇၵမ်းလဵဝ်ၼႃႇ ၸိူင်ႉၼႆၶႃႈၼႃႇ။ ၼၼ်ႉ သိၼ်သႄပူသဵၼ်ႈတၢင်းဝႆႉပၼ် ပေႃႈမႄႈပီႈၼွင်ႉၶဝ် သဵင်ၶႃႈ။ 2526 ၶႃႈ။ 2526 ပဵၼ်ပီမူၶႃႈ ၼႃႇႁႃႉ။ ၽႂ်ၶႂ်ႈႁူႉပီၵိူတ်ႇသင်ၵေႃႈ ထၢမ်ၶဝ်ႈမႃးလႆႈၶႃႈၼေႃႈ။ ဝၼ်းထတ်းၵႂႃႇၵေႃႈ ပေႃးသိၼ်သႄတၼ်းၵေႃႈ တေမႃးလၢတ်ႈယၢမ်းၵိူတ်ႇ ပေႃးယၢမ်းၵိူတ်ႇၵေႃႈ တေလႆႈႁူႉၵၼ်ၼေႃႈ။ ယၢမ်းၵိူတ်ႇ ၵိူတ်ႇပီတူဝ်သတ်းၼၼ်ႉ ပီတူဝ်သတ်းၼႆႉၼႆႉ ပဵၼ်ၸိူင်ႉၼႆ ၸိူင်ႉၼႆ သဵင်ၶႃႈၼေႃႈ။ မႃးထိုင်ၶႃႈ 1352။ ပဵၼ်ပီမႃႉၶႃႈ။ 1352 ပီမႃႉ။ ထၢမ်ၶဝ်ႈမႃးလႆႈၶႃႈ။ ၽႂ်ၶႂ်ႈႁူႉဝႃႈ ၵိူတ်ႇပဵၼ်ပီတူဝ်သတ်းသင်ၵွၼ်ႇၼေႃႈ။ ၼႃႇၶႃႈ။ ပဵၼ်တႆးၵေႃႈ လူဝ်ႇၶဵၼ်လိၵ်ႈတႆးလိၵ်ႈထႆးမႃးၶႃႈ၊ ယႃႇပေၶဵၼ်လိၵ်ႈမၢၼ်ႈမႃးၶႃႈၼႃႈ။ သိၼ်သႄၵေႃႈ ဢွင်ႇတၢၼ်း 10 ၵေႃႈ ၵူၺ်းၵႃႈ သိၼ်သႄ တေႃႈလဵဝ်ၼႆႉ မၢၼ်ႇတႃဢမ်ႇပႃးမႃး တူၺ်းလိၵ်ႈမၢၼ်ႈ ဢမ်ႇပေႃးသတ်းၼႃႇ။ ပေႃးတူဝ်တႆးလႄႈ တူဝ်ထႆးၼႆႉၵေႃႈ တေ မၼ်းၸႅင်ႈၸႅင်ႈလႅင်းလႅင်း ဢိတ်းၶႃႈၵႃႈ။ ၼၼ်ႉ မၼ်းပေႃးလၢႆးႁူလၢႆးတႃၶႃႈၼေႃႈ။ သဵင်ႁႂ်ႈဢေႃႈ။ 1338။ 1338။ 1338 ပဵၼ်ပီၼၵႃးၶႃႈ။ ပီၼၵႃးၶႃႈၼေႃႈ။ ပီငိူၵ်ႈၶႃႈ ပီငိူၵ်ႈ။ ပေႃးဝၼ်းတေႃႇတေႃႇၵႂႃႇၵေႃႈ ႁဝ်းတေမႃး ပေႃးတွၼ်ႈသုတ်းထၢႆႉၸိူင်ႉၼႆ ႁဝ်းတေပၼ်ပေႃႈမႄႈပီႈၼွင်ႉၶဝ် ထၢမ်တွပ်ႇၼႆႉၼႃႇ ပၼ်ထၢမ်။ မႃးၼမ်ၼႃႇၼႆႉ တေလႆႈၼႆႉ။ ႁႃႉ ႁႃႉ ၼမ်ႉတႃပေႃးဢွၵ်ႇ။ ႁႃႉ ၼၼ်ႉၼႃႇ။ မၼ်းတႃမီးသီႁူၺ်ၵေႃႈ ၼမ်ႉတႃတိုၵ်ႉဢွၵ်ႇဢႃႈ။ 1339 ၶႃႈ။ 1339 ပေႃး 1339 တေပဵၼ်ပီငူးၶႃႈ။ ပီငူးၶႃႈ။ 1977 ၶႃႈ။ 1977 ၵေႃႈ ပီငူးမိူၼ်ၵၼ်ၶႃႈ ၼႃႇ။ မၢင်ၵေႃႉႁွင်ႉသိၼ်သႄၼႆႉ ပေႃႈသြႃႇဝႃႈ၊ မၢင်ၵေႃႉၵေႃႈႁွင်ႉ လုင်းသြႃႇဝႃႈ၊ ၵမ်ႈၸႂ်ၶဝ် ၶႂ်ႈႁွင်ႉၵေႃႈႁွင်ႉလႃႈ၊ သွၼ်ႁႃသိၼ်သႄၵေႃႈယဝ်ႉၼႃႇ။ ႁွင်ႉသိၼ်သႄလၢႆလၢႆၵေႃႈလႆႈၶႃႈ။ တူၺ်းပၼ်ဝၢၼ်ႈမိူင်းတႆး ၸွင်ႇလႆႈၶႃႈ ၼႆဝႃႈ။ ดูให้บ้านเมืองไทยได้ไหมครับ တူၺ်းပၼ်ဝၢၼ်ႈမိူင်းတႆး ထၢမ်ဝႃႈ ၸွင်ႇတူၺ်းလႆႈၶႃႈ။ တူၺ်းလႆႈဢေႃႈ။ ၵူၺ်းၵႃႈ ႁဝ်းလူဝ်ႇႁူႉဝႃႈ ဝၼ်းဢၼ်ပူၵ်းတင်ႈသဝ်ထုင်းတႆး တီႈလွႆတႆးလႅင်းၼၼ်ႉ မၼ်းပဵၼ်ဝၼ်းႁင် ၸင်ႇၵွႆႈတေတူၺ်းလႆႈ တႅပ်းတႅပ်းတေႃးတေႃးၶႃႈ။ သင်ဝႃႈ ဢမ်ႇမီးဢၼ်ၼၼ်ႉၼႆၵေႃႈ ထၢမ်ဝႃႈတူၺ်းလႆႈႁႃႉ၊ တူၺ်းၵေႃႈတူၺ်းလႆႈယူႇ။ ၵူၺ်းၵႃႈ ႁဝ်းသင်ဝႃႈ ၵၢၼ်မိူင်းတႄႉ ႁဝ်းဢမ်ႇတိူဝ်ႉၶႃႈၵၼ်ၼေႃႈ။ ဢၼ်ၼႆႉ ႁဝ်းမႃးဢုပ်ႇလွင်ႈဢဝ်ၼႆႉၵေႃႈ ပေႃးဢဝ် မိူဝ်ႈ ဢမ်ႇၸႂ်ႈဝႃႈ ဢမ်ႇႁၵ်ႉမိူင်းတႆး ဢမ်ႇၸႂ်ႈႁၵ်ႉ လိူတ်ႈၼႆႉ ပၢတ်ႇဢွၵ်ႇမႃး မဵတ်ႉလႂ် ယွတ်ႈလႂ်ၵေႃႈ ပဵၼ်တႆးသဵင်ႈသဵင်ႈဢႃႈၼႃႈ။ သင်မီးသိုၵ်းတႆးၶဝ်လႆႈယိၼ်း မႃးၽိတ်ႈပၢင်းသိၼ်သႄ မိူဝ်းၸတ်းပၼ်ၵွင်တပ်ႉၼႆၵေႃႈ သိၼ်သႄတေၸတ်းႁူင်းၸုၺ်ႉပၼ်ၵွင်တပ်ႉတႆးႁဝ်း ၶိုၼ်ႈယႂ်ႇမႂ်ႇသုင်ၶႃႈ။ ဢမ်ႇၼၼ်ၵေႃႈ သင်ဝႃႈမီးၶုၼ်သိုၵ်းႁၢၼ်ၶဝ် ႁူႉဝၼ်းပူၵ်းတင်ႈသဝ်တႆးႁဝ်း တီႈလွႆတႆးလႅင်ၵေႃႈ ဢဝ်မႃးပၼ်သိၼ်သႄ သိၼ်သႄတေတွၵ်ႇလႆႈၶႃႈဝႃႈ တႆးႁဝ်းၼႆႉ တေပဵၼ်ၸိူင်ႉႁိုဝ်ၵၼ်ၼႃႇၼႆ တွၵ်ႇလႆႈမိူၼ်ၵၼ်ၶႃႈ။ ၵေႃႈဝၼ်းပူၵ်းတင်ႈသဝ်တႆးၼၼ်ႉ မၼ်းပဵၼ်တူဝ်မၵ်းမၼ်ႈဝႃႈ ၵွင်တပ်ႉႁဝ်းတေၵႂႃႇၵႆလႆႈၵႃႈႁိုဝ်ၼႆၶႃႈၼႃႇ။ မိူၼ်ၵူၼ်းႁဝ်းၵေႃႈ ၵိူတ်ႇမႃးပဵၼ်မၵ်းမၼ်ႈဝႃႈ ၵူၼ်းၵေႃႉၼႆႉ တေၵႂႃႇသဵၼ်ႈတၢင်းလႂ် တေၵႂႃႇၵႆလႆႈၵႃႈႁိုဝ်ၼၼ်ႉၶႃႈၼႃႇ။ တူၺ်းလႆႈမိူၼ်ၵၼ်ၶႃႈ။ ၵူၺ်းၵႃႈ တေႃႈလဵဝ်ၼႆႉ ႁဝ်းဢုပ်ႇလွင်ႈၵၢၼ်မိူင်းၶႃႈ၊ ႁဝ်းဢုပ်ႇလွင်ႈၵၢၼ်ပၢႆးမၢၵ်ႈမီး တႃႇပေႃႈမႄႈပီႈၼွင်ႉၶဝ် ၸိူင်ႉၼႆၵေႃႈ ပဵင်းပေႃးၶႃႈၼႃႇ။ ဢၼ်ၼႆႉ 1337 ၶႃႈ။ ဢဝ်ၶႃႈ 1337။ 1337 ဢူဝ်ႇၶေႇ။ 1337 ပဵၼ်ပီပၢင်တၢႆးၶႃႈ။ တူၺ်းလႆႈၶႃႈ၊ တေတူၺ်းဝၢၼ်ႈမိူင်းလႂ်ၵေႃႈလႆႈ၊ ၸူတ်ႇၸႃႇတႃႇမိူင်းထႆးၵေႃႈ ယင်းမီးယူႇၼၼ်ႉလႄႈ ၼႃႇ။ မၼ်းၼိုင်ႈမိူင်းမိူင်းၼႆႉ မၼ်းလူဝ်ႇတူၺ်းဝၼ်းဢၼ်ၶဝ်ပူၵ်းတင်ႈသဝ်ၵၢင်မိူင်းၶဝ်ၼၼ်ႉၶႃႈၼႃႇ။ ၼႃႇႁႃႉ ဝႃႈၶဝ်မၵ်းမၼ်ႈဝၼ်းလႂ်ၼႆၶႃႈၼႃႇ။ ဢေႃႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ ပၼ်ႁႅင်းၸႂ်ၸိူင်ႉၼႆ ယိၼ်းၸူမ်းၶႃႈ။ ၽႂ်တေထၢမ်ႁၢင်ႈၼႃႇၶႃႈ သိၼ်သႄ ပိုတ်ႇဢူဝ်းၵၢတ်ႇႁႂ်ႈထၢမ်ၶဝ်ႈမႃးႁႃသိၼ်သႄ ၼႆႉ ထၢမ်တွပ်ႇၵၼ် ႁဝ်းပဵၼ်ပီႈၼွင်ႉၵၼ်ၼေႃႈ။ ပေႃးလၢတ်ႈ 1 2 3 ထိုင် 10 လႆႈမိူၼ်ၵၼ် ၵိၼ်ၶဝ်ႈၵိၼ်ၼမ်ႉဝႃႈမိူၼ်ၵၼ်ၼႆ ႁဝ်းပဵၼ်ပီႈၼွင်ႉၵၼ်ၼေႃႈ ၼႃႇ။ တဵမ်ထူၼ်ႈၼေႃႈၶႃႈယဝ်ႉ။ တဵမ်ထူၼ်ႈၼေႃႈၶႃႈ။ မီးၽႂ်ထၢမ်မႃး ဢၼ်လၢႆးၵၢၼ်ဢၼ်ႁဝ်းတိုၼ်းတေဝႃႈထႅင်ႈၼႆႉ ဢၼ်ၼႆႉ လၢႆးၵၢၼ်သိၼ်သႄၼႆႉ ဢၼ်ပရၸမ်ဝၼ်းၼႆႉ ႁဝ်းတေဝႃႈပုင်ႇမၢၼ်ႇၼႃႇ ဢမ်ႇဝႃႈတေပဵၼ်သီသိုဝ်ႈပၢဝ်ႇ ၶူဝ်းဢွၵ်ႇတႃႈဢွၵ်ႇတၢင်း ဢၼ်ၸိူဝ်းၼႆႉ ၵူၺ်းၵႃႈ ဢၼ်ႁဝ်းတေလၢတ်ႈၽိူမ်ႈၶဝ်ႈမႃး ဢၼ်လုၵ်ႈလဵၼ်ႈတႄႉ မိူၼ်ၸိူင်ႉဝႃႈ ပေႃးႁဝ်းလၢတ်ႈယဝ်ႉ ၵမ်းထၢမ် 10 ၶေႃႈၼၼ်ႉ ဢၼ်လုၵ်ႈလဵၼ်ႈမၼ်းၼၼ်ႉ မိူၼ်ၸိူင်ႉဝႃႈ တေၸၢမ်းၵၢမ်ႇၸုၵ်းပႂ်ႇငိုၼ်းဢွၵ်ႇမႃးလႄႈ တၵ်ႉဢႃႈ ဢၼ်ၼၼ်ႉၵေႃႈ ပိုတ်ႇပၼ်ၵမ်းထၢမ် ၵေႃႉလႂ်မီးလွင်ႈၶမ်ၸႂ် မီးလွင်ႈတၢင်းတုၵ်ႉၸႂ် မႃးႁႃသိၼ်သႄဢမ်ႇလႆႈလႄႈ ၶႂ်ႈထၢမ်ၽၢၼ်ႇၵွင်ႈလၢႆႉသူတ်းၼႆႉၼႆ ထၢမ်မႃး ၵေႃႉလႂ်ၼိုင်ႈၶေႃႈဢႃႈ ၼႆ ၸမ်ႉၼႆ သိၼ်သႄတေပိုတ်ႇဢူဝ်းၵၢတ်ႇပၼ်ထၢမ်။ ဢၼ်ၼၼ်ႉၵေႃႈ ၶႂ်ႈႁူႉဝႃႈ ၵိူတ်ႇပဵၼ်ပီတူဝ်သတၢင်ႇ ထၢမ်ၶဝ်ႈမႃး သိၼ်သႄၵေႃႈတေပိုတ်ႇဢူဝ်းၵၢတ်ႇထၢမ် လႄႈၵေႃႈ သိၼ်သႄတေတွပ်ႇပၼ် သိၼ်သႄတေၽူပ်ႉထူပ်းပေႃႈမႄႈပီႈၼွင်ႉ ဢူၺ်းၵေႃႉလီၶဝ်ၸိူဝ်းၼႆႉ ၽူႈထွမ်ႇယိၼ်းၶဝ် ၵူႈၵေႃႉၵေႃႉၸိူဝ်းၼႆႉ ပဵၼ် ၵႂႃႇၼႆ ၵူႈဝၼ်း ၵူႈဝၼ်းၼႃႇ ႁဝ်းႁဵတ်းၵေႃႉၵၼ် ၵႂႃႇမိူၼ်ပီႈမိူၼ်ၼွင်ႉၵၼ်ၶႃႈၼႃႇႁႃႉ။ ၽႂ်တီႈ ၸဝ်ႈပေႃႈယၢမ်ႈလၢတ်ႈဝႃႈ ၽႂ်တီႈဢမ်ႇယၢမ်ႈမႃးပဵၼ်ပေႃႈပဵၼ်မႄႈပဵၼ်လုၵ်ႈၵၼ် ဢမ်ႇယၢမ်ႈမႃးပဵၼ်ပီႈပဵၼ်ၼွင်ႉၵၼ်ၼႆႉ ဢမ်ႇမီးၶႃႈဢႃႉၼႃႇ။ မႃးထႅင်ႈ မႃးထႅင်ႈသွင်ၵေႃႉ သၢမ် ဢူဝ်ႈ ၵေႃႉ မႃး သီႇ မႃးထႅင်ႈၵေႃႉ ႁႃႉ ၵေႃႉ ႁူၵ်းၵေႃႉ ဢူဝ်ႈ မႃး ပေႃးၼၼ် ႁဝ်းပဵၼ်ပီႈပဵၼ်ၼွင်ႉၵၼ်ၶႃႈ။ ၶႃႈ မႃးထႅင်ႈၵႂႃႇၶႃႈ 1349 ၶႃႈ။ 1349 ၶူႈ။ 1349။ ပီပၢင်တၢႆးၶႃႈ။ ပီပၢင်တၢႆး ၵူၼ်းၵိူတ်ႇပီၵႃတၢႆႇပၢင်တၢႆးၼႆႉ ၶႂ်ႈၼမ်ဝႆႉလူးၼႃႇ။ 1327 ၶႃႈ။ ပီငူးၶႃႈ ၼႃႇ။ ပီငူးၶႃႈ။ ဢၼ်သိၼ်သႄႇလႆႈလၢတ်ႈၵၼ်ၼႆႉ ပဵၼ်ပီၵိူတ်ႇ ယဝ်ႉၵေႃႈ ပီၵိူတ်ႇၵၼ် ပဵၼ်ၵၢင်ဝၼ်းၵၢင်ၶိုၼ်း။ ၸိူင်ႉၼႆ လႆႈလၢတ်ႈၵႂႃႇ ယၢမ်းၵိူတ်ႇပႆႇလၢတ်ႈ ထိုင်တေလၢတ်ႈ မိူဝ်ႈၽုၵ်ႈမိူဝ်ႈၼႆႉ။ ဢေႃႈၶႃႈ မီးတင်းၼမ်ၼႃႇ။ 1994 ၶႃႈ။ 1994 1994 ပီမႃၶႃႈ။ 1337 ၶႃႈ။ ထၢမ်မႃးလႆႈၶႃႈ။ ၶႂ်ႈႁူႉဝႃႈ ၵိူတ်ႇပီသင်ၼႆ ထၢမ်မႃးလႆႈၶႃႈၼေႃႈ။ ပီပၢင်တၢႆးၶႃႈ။ ဢၢၼ်ႇၶေႃႈၵဝ်ႇၵေႃႈ ယူႇယၢင်ႇပၢင်တၢႆး ၼမ်ဝတ်ႉၼႃႇ။ ၸိုဝ်ႈၵေႃႈမိူၼ်ၵၼ်ၼေႃႈ။ ၶဝ်ၵိူတ်ႇပီလဵဝ်ၵၼ်ၵႃႈ ၵူၼ်းဢႃႇယုပဵင်းၵၼ်။ ယိၼ်းၸူမ်းတႄႉၶႃႈ။ 1336 ၶႃႈ။ မိူဝ်ႈၵီႈ 1337 ပဵၼ်ပၢင်တၢႆးၼႃႇ၊ 1336 ၵေႃႈပဵၼ်သိူဝ်။ 1373 ၶႃႈ။ 1373။ ၶႃႈ။ ၵႃႈၼႃႈၵိူတ်ႇၵႆႁႃႉ။ 1373။ ပီၼူၶႃႈ၊ ၼူၸုတ်ႉၸုတ်ႉ။ ပေႃးထၢမ်ဝႃႈ ပီမႃႁဵတ်းၵၢၼ်ၵဵဝ်ႇၵပ်းလွင်ႈႁၢင်ႈလီၼႆၼႆႉ ႁႃႉ မၼ်းတေလႆႈတူဝ်ယၢဝ်းႁႃႉ။ 1338 ၶႃႈ။ 1338။ တူၺ်းၽွင်ႈၼႃႇ ၵူဝ်ထၢမ်သမ်ႉ။ ပီဝူဝ်းၶႃႈ ပီဝူဝ်း။ 1351 ၶႃႈ။ ပီသိူဝ်ၶႃႈ ပဵၼ်ပီသိူဝ်။ ၼင်ႈပႂ်ႉတွပ်ႇပီၵိူတ်ႇမိူၼ်ၵၼ် ၼႆႉၵေႃႈၵၼ်ၵႂႃႇၶႃႈ။ 1350 ၶႃႈ။ ပီၼၵႃးၶႃႈ။ 1340 ၶႃႈ။ ပဵၼ်ပီပၢင်တၢႆးၶႃႈ။ ၼၼ်ႉၼႆႉ ပီပၢင်တၢႆးၼမ်ၼႃႇ။ ပေႃးၽႂ်ၶႂ်ႈႁူႉဝႃႈ ပီပၢင်တၢႆးပဵၼ်ၸိူင်ႉ ပီႁၢင်ပဵၼ်ၸိူင်ႉၼႆ ယွၼ်ႉၵႂႃႇထွမ်ႇတူၺ်း ဢၼ်တၢင်းလင်ပူၼ်ႉမႃး သိၼ်သေလၢႆလၢႆယဝ်ႉၼေႃႈ။ ယဝ်ႉၵေႃႈ ပေႃးၶႂ်ႈႁူႉဝႃႈ ၵူၼ်းၵိူတ်ႇပီပၢင်တၢႆး ၵၢင်ဝၼ်းၵၢင်ၶိုၼ်း ၸွမ်းၼႆၵေႃႈ ယွၼ်ႉၵႂႃႇထွမ်ႇတူၺ်းတၢင်းလင်ၶႃႈ လၢႆလၢႆ။ 2522 ၶႃႈ။ 2522 ၼႆႉ ပဵၼ်ပီပႄႉၶႃႈ။ ပီ 2002။ ဢူဝ်ႈ မီးယိူဝ်ႉ ဢူဝ်ႈ မီးၼမ်တႄႉၵေႃႈၼႆလႄႈ။ 2002 ၵေႃႈပဵၼ်ပီပၢင်တၢႆးၶႃႈ 2002။ 1340 ၶႃႈ။ ႁႃး 1340။ ဢူဝ်ႇၶေႇ။ မႃး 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 ႁႂ်ႈၵေႃႈၵၼ်။ ပဵၼ်ပီသင်ၶႃႈ။ 1340။ မိူၼ် 1978 ၵမ်း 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 ၵမ်း။ ဢူဝ်ႇၶေႇ 1340။ မႃႉ။ ပီမႃႉၶႃႈ။ 1978 ပေႃးၼႃႇ ပီၼႆႉ ဢႃႇယု 41။ 2533 ၶႃႈ။ 2533။ 2533 ၼႆႉပဵၼ်ပီမႃႉမိူၼ်ၵၼ်ၶႃႈ။ ဢႃႇယုလႆႈ 29 ၼေႃႈ။ ပေႃးဢသၢၵ်ႈလႆႈ 8 ပီ ၵိူတ်ႇပီသင်ၶႃႈၼေႃႈ။ ဢသၢၵ်ႈလႆႈ 8 ပီ ၵိူတ်ႇပီၵတၢႆႇ ပၢင်တၢႆးၶႃႈ။ ၵိူတ်ႇပဵၼ် 2554 ၶႃႈၼၼ်ႉ ပေႃးၼၼ်ၵေႃႈ ပီ 2011 ၶႃႈ။ ထၢမ်ပီမႃးၵေႃႈလႆႈ မွၵ်ႇဢသၢၵ်ႈမႃးၵေႃႈလႆႈ။ ႁဝ်းသိၼ်သေၼႆႉ ပိၼ်ႈႁူဝ်ပိၼ်ႈႁၢင်လႆႈမူတ်း။ ပီသင်ၶႃႈ။ ပဵၼ်ပီ 2011 ၶႃႈ ပဵၼ်ပီ 2554 ၶႃႈ။ ပေႃးဢႃႇယုလႆႈ 8 ပီ ပဵၼ်ပီပၢင်တၢႆးၶႃႈ။ လႆႈပႃးပီၵိူတ်ႇၵေႃႈ ၼႆႉၵေႃႈလႆႈ လႆႈသွင်လွင်ႈ 2002 ၶႃႈ။ 2002 ၼႆႉ ပဵၼ်ဢႃႇယုလႆႈ 17 ၶႃႈၼေႃႈ။ တေႃႈလဵဝ်ၼႆႉ ပိူၼ်ႈႁွင်ႉဝႃႈပဵၼ်ပီမႃႉၶႃႈ။ ၼႆႉ ၶဵၼ်ဝႆႉႁိုဝ်ၼၼ်ႉ။ ၸိုဝ်ႈဢီႇလႃႉၼႆႉ ပဵၼ်လုၵ်ႈဝၼ်းသင်ၶႃႈၼႆႉ၊ လႃႉၵေႃႈ ပဵၼ်ပေႃႈႁူႉ။ ပၢႆးလၢႆႇၼႆႉ ၸိုဝ်ႈႁေလႄႈ ပေႃးၶိုၼ်းမႃးတွၵ်ႇပဵၼ်ဝၼ်းၼႆႉ မၼ်းပေႃးမႃးၼႃႇ။ မိူၼ်ႁဝ်းၵေႃႈ သိၼ်ႇသႄႇၼႆႉၵေႃႈ ၸိုဝ်ႈလႄႈဝၼ်း မိူၼ်ၵၼ်ၼႃႇ။ ဢဝ်ဢမ်ႇလႆႈၶႃႈၼႆႉ ယုမ်ႇယမ်ဢမ်ႇလႆႈ။ ဢသၢၵ်ႈ 43 ပီႁႅင်းၶႃႈၼႆဝႃႈ။ ဢသၢၵ်ႈ 43 တေပဵၼ်ပီၼၵႃးၶဝ်။ ပေႃးဢသၢၵ်ႈ 43 ၼႆႉ တေၵိူတ်ႇပီ 1376 ဢမ်ႇၼၼ်ၵေႃႈ 2519 ၶဝ်။ ထၢမ်ဢႃႇယုမႃးၵေႃႈ တွပ်ႇပီလႆႈၶႃႈ၊ တွပ်ႇတင်းၶရိတ်ႉသၵ်ႉၵရၢတ်ႈ ပုတ်ႉထသၵ်ႉၵရၢတ်ႈ ပီၵိူတ်ႇၵေႃႈပႃး ထၢမ်မႃးလႆႈၶႃႈ။ 1336 ၶႃႈ။ မႃးထႅင်ႈၼမ်ၼႃႇ။ ဢေႃႈ ပေႃးၽႂ်ၶဝ်မႃးထၢမ် ၸွႆႈသျႄးဝႆႉၼႆၶႃႈၼေႃႈ။ ၵႃႈဢၼ်သိၼ်ႇသႄႇ ၵႃႈသိၼ်ႇသႄႇတွပ်ႇၼၼ်ႉ မၼ်းပဵၼ်ၵႃႈၶူးၼၼ်ႉၼႃႇ။ ၸွႆႈသျႄး ဝႃႈပေႃးထၢမ်မႃးၼိုင်ႈၶေႃႈၵေႃႈ သျႄးပၼ်ၽွင်ႈၶႃႈၼေႃႈ။ ပေႃးသျႄးၵေႃႈမႃးထၢမ် သျႄးၵေႃႈမႃးထၢမ်ၼႃႇၶႃႈၼေႃႈ။ သျႄးၵေႃႈထၢမ်ၼႃႇၶႃႈ ၼမ်ၼႃႇဝႃႈ။ သျႄးၵေႃႈမႃးထၢမ်ၶႃႈ သျႄးၵေႃႈထၢမ် သျႄးၵေႃႈထၢမ်ၼႃႇၶႃႈ။ ပေႃးၽႂ်သျႄး ဢမ်ႇသျႄး မၼ်းၶိုၼ်ႈလၢတ်ႈဝႆႉယူႇၶႃႈၼႃႇ ၽူႈသျႄးၼႃႇၶႃႈ။ ယွၼ်းၵုင်ႇသဵင်ၵွၼ်ႇၼႃႇ။ ယွၼ်းၵုင်ႇသဵင်။ ၼမ်ၼႃႇဝႃႈ။ 1300 ၵေႃႈ 1336။ သျႄးၸွင်ႇမႃးထၢမ်ၼႃႇ။ ၵိူတ်ႇပီသိူဝ်ၶႃႈ 1974 ဢႃႇယု 45 ၶႃႈ ပေႃးၼၼ်ၼႆႉ။ ၸွႆႈသျႄးၵေႃႈမႃးထၢမ်ၶႃႈၼေႃႈ။ သျႄးၼၼ်ႉပဵၼ်ၵႃႈတၢင်ႇၵုင်ႇသဵင်ၶႃႈၼၼ်ႉ လူဝ်ႇသဵင်ႈငိုၼ်းသျႄးလၢႆလၢႆၶႃႈ သျႄး။ 1970 ၶႃႈ။ 1970။ ပေႃး 1970 ၼႆႉ ဢႃႇယု 49 ပဵၼ်ပီမႃၶႃႈ။ သျႄးလဵပ်ႈလွႆးယဝ်ႉၶႃႈၼႆႉ တေႃႈလဵဝ်။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းၸွမ်းၶႃႈ။ သျႄးၵေႃႈမႃးထၢမ်ၶႃႈ တၢင်ႇၵုင်ႇသဵင် ဢမ်ႇလူဝ်ႇသဵင်ႈငိုၼ်းၶႃႈ သျႄးၵေႃႈလႆႈ။ 20 ၶႃႈ ဢႃႇယု။ ဢႃႇယုလႆႈ 20 ၼႆႉ ၵိူတ်ႇပီပၢင်တၢႆးဢေႃႈ တေၵိူတ်ႇပီ 1999 ၶႃႈၼၼ်ႉ ဢမ်ႇၼၼ်ၵေႃႈ 2542 ၶႃႈ။ ဢႃႇယုၸွင်ႇၵေႃႈလႆႈ 20 ပီပၢင်တၢႆးၶႃႈ။ 20 တိုၼ်းပဵၼ်မၢဝ်ႇ တိုၼ်း သျႄးၵွၼ်ႇထၢၼ်ႇၼႃႇ သျႄးၵွၼ်ႇၶႃႈ။ သျႄးၵွၼ်ႇၼေႃႈ ၵေႃႈမႃးထၢမ်ၶႃႈ။ တၢင်ႇၵုင်ႇသဵင်ၼႆႉ ဢမ်ႇလူဝ်ႇသဵင်ႈငိုၼ်းၶႃႈ သျႄးၵေႃႈလႆႈ။ ဢသၢၵ်ႈ 41 ၶႃႈ။ ဢသၢၵ်ႈ 41 ဢသၢၵ်ႈ 41 ၼႆႉ တေပဵၼ်ပီမႃႉၶႃႈဢေႃႈ တေပဵၼ် 1978 ၶႃႈဢေႃႈ ဢမ်ႇၼၼ်ၵေႃႈ 2521 41 ၼေႃႈ။ ဢေႃႈ ဢူဝ်ႇၶေႇ ပီမႃႉၶႃႈ။ ပေႃးတွင်းဢႃႇယု လၢတ်ႈဢႃႇယုၵေႃႈလႆႈၶႃႈ။ 2527 ၶႃႈ။ သျႄးၵွၼ်ႇၶႃႈၼေႃႈ သျႄးၵွၼ်ႇၶႃႈ သျႄးၸွႆႈဢိတ်းၶႃႈၼေႃႈ။ ၵူတ်းထုၵ်ႇၸႂ်ၵေႃႈ ၵူတ်းသျႄးၶႃႈၼေႃႈ။ 2527 ပီၼူၶႃႈ 2527 ဢႃႇယုလႆႈ 35 ၶႃႈ။ ၸွႆႈသျႄးပၼ်ဢိတ်းၶႃႈၼေႃႈ ၸွႆႈသျႄးပၼ်ႁႅင်းၸႂ်ၵၼ်ဢိတ်း။ ႁဝ်းထၢမ်မႃးၶေႃႈၼိုင်ႈၼႆႉ သိၼ်သႄႇၵေႃႈ တွပ်ႇပၼ်ၵူႈၶေႃႈၶေႃႈ ၵေႃႈၸွႆႈသျႄးပၼ်ဢိတ်းၼိုင်ႈ။ မီးဢပုမ်ႇ ဢပုမ်ႇလွင်ႈၼိုင်ႈၶႃႈ။ မီးဢလိူင်ႇဢလႄႇ ၶိူင်ႈမိၼ်ၵွႆၶႃႈဝႃႈ ပိူၼ်ႈၵႂႃႇႁႃသယႃႇသမႃးၼႆႉ ႁႃမႃးပေႃးၸွတ်ႇ ၵူႈၼႂ်းဢိူင်ႇၼၼ်ႉၼႆဝႃႈ ၼႂ်းၸင်ႇဝတ်ႉၼၼ်ႉၼႃႇ ၼႂ်းတူင်ႇတၢင်ႇၼၼ်ႉၼေႃႈ ႁႃသြႃႇၵေႃႉလႂ်မႃးၵေႃႈ မႃးၶွၵ်ႈ မႃးယႃႉ မႃးၸူၵ်းတူၺ်း ၵေႃႈၶိူင်ႈမိၼ်ၼႆႉ ဢမ်ႇၸၢင်ႈၶိုၼ်ႈဝႃႈ မၼ်းမႅၼ်ႈတီႈ။ ၵမ်းၼႆႉ ပိူၼ်ႈဝႃႈ မီးသြႃႇၵေႃႉၼိုင်ႈဝႃႈ ၵႄႈၼႃႇဝႃႈ ၼႃႇ ပိူၼ်ႈၵေႃႈ ၶဝ်ၵေႃႈၵႂႃႇၶိုၼ်းမႃးၼႃႇ ၵႂႃႇၸၢင်ႈမႃးၼၼ်ႉ ၵႂႃႇၸၢင်ႈမႃး ႁႂ်ႈမႃးတူၺ်းၶိူင်ႈမိၼ်ၼႆႉ မၼ်းၵေႃႈပၼ်ႇ ၵႂႃႇပၼ်ႇမႃး သွင်သၢမ်ႁွပ်ႈ ယဝ်ႉၵေႃႈ ၸူၵ်းၵႃႉဢွၵ်ႇမႃးတူဝ်ၼႃႇ ၸူၵ်းၼွတ်ႉဢွၵ်ႇမႃးဢၼ်ၼိုင်ႈ ယဝ်ႉၵေႃႈ သႄႇၶဝ်ႈၼႂ်းႁူး ၵေႃႈပၼ်ႇပၼ်ႇပၼ်ႇၼႆၵေႃႈ ပွၵ်ႈဝႃႈ ၵႂႃႇသတၢတ်ႉလႄႈ ၶိူင်ႈမိၼ်တိတ်းၶိုၼ်ႈလႆႈၼႆဝႃႈ။ ၶဝ်ၵေႃႈသတၢတ်ႉၵေႃႈတိတ်းတႄႉ။ ၵမ်းၼႆႉ ၶဝ်မႃးထၢမ်ၵၢင်ၵႃႈႁိုဝ်ၼႆဝႃႈ ၵေႃႈၶဵၼ်ဢၼ်ပိူၼ်ႈႁွင်ႉ ၶျႅၵ်ႉၵၼ်ဝႃႈၼႃႇ ယိုၼ်ႈပၼ် မႃးတူၺ်းၼႆႉ ၵႃႈၶၼ်ၼႆႉၼႆႉ 100,000 တေႃႇလႃႇဝႃႈႁႃႉ 100,000 တေႃႇလႃႇ 100,000 တေႃႇလႃႇ ဢမ်ႇၸႂ်ႈ 99,999 တေႃႇလႃႇ ၼႃႇႁႃႉ။ ၵမ်းၼႆႉ ၶဝ်ၵေႃႈ မၼ်းၶဵၼ်လႆႈ 100,000 တေႃႇလႃႇ 100,000 တေႃႇလႃႇၼၼ်ႉၵေႃႈ ၵူၺ်းၵႃႈ ၽိူဝ်ႇဝႃႈ ၸဝ်ႈၶိူင်ႈမိၼ်ၼႆႉ ငႅပ်ႉမႃးၵေႃႈ တူၵ်းၸႂ်ၼႃႇ တူၵ်းၸႂ်ဝႃႈႁိုဝ်ၼႆၼႆႉ တၢင်ႇၵေႃႉၼႆႉ မႃးယႃႉၼႆႉ ႁိုဝ်ပေႃးယွႆႉ ႁိုဝ်ပေႃးလႆႈ ၶႂ်ႈပေႃးယွႆႉၼႆႉ ပိူၼ်ႈဢမ်ႇလႆႈၵႂႃႇၵေႃႉလႂ် 100 တေႃႇလႃႇ 1,000 တေႃႇလႃႇၵႃႈၼႆႉၵေႃႈ ႁႅင်းၸဝ်ႈဢဝ်ပဵၼ်သႅၼ်ၼႆဝႃႇ။ ယဝ်ႉၵေႃႈမၼ်း ဢၼ်ၵေႃႉၼၼ်ႉၵေႃႈ ထၢမ်ၶဝ်ႈမႃးဝႃႈ ဢၼ်ၶဝ်မႃးယႃႉလႄႈ သူပၼ်ၵႂႃႇ 10,000 တေႃႇလႃႇၼႆႉ လၢႆၵေႃႉယဝ်ႉၼႆ 10 ၵေႃႉၵေႃႈ 100,000 ယဝ်ႉ ၸွင်ႇၶိူင်ႈမိၼ်ၶိုၼ်းလႆႈႁိုဝ်ၼႆဝႃႇ။ ၵမ်းၼႆႉ ၵေႃႉဢၼ်ၵေႃႉၸၢင်ႈမႃးၼၼ်ႉၵေႃႈဝႃႈ ၵေႃႈၸဝ်ႈမႄႈယၢင်ႇၼႆႉ ဢဝ်ၼွတ်ႉဢွၵ်ႇမႃးဢၼ် ၵေႃႈၵႂႃႇယဵတ်ႉသႂ်ႇ ၵေႃႈမုၼ်မုၼ်ၼႆႉ ၵေႃႈမႃးၶိတ်ႉႁဝ်းပဵၼ် 100,000 တေႃႇလႃႇၼႆႉ ဢမ်ႇၵိုင်ႇၵႃႈမၼ်းၼႆဝႃႇ။ မိူဝ်ႈပိုတ်ႉတူၺ်းတၢင်းလင်ၵၼ်လႄႈၼႆဝႃႇ ၽိူဝ်ႇဝႃႈ ၵေႃႉဢၼ်ၸၢင်ႈၼၼ်ႉ မႃးပိုတ်ႉတူၺ်းတၢင်းလင်ၵေႃႈ တၢင်းလင်ၼၼ်ႉၶဵၼ်ဝႃႈ ၵႃႈၼွတ်ႉၼႆႉ 1 တေႃႇလႃႇၵူၺ်းဝႃႇ။ ၵူၺ်းၵႃႈ ၵႃႈဢၼ်ႁူႉဝႃႈ ထုၵ်ႇလီဢဝ်ၼွတ်ႉသႂ်ႇၵႃႈၼၼ်ႉၼႆႉ မုၼ်မုၼ်မုၼ်ၼႆႉ 99,999 တေႃႇလႃႇၶႃႈဝႃႇ။ ၼႆႉၵေႃႈ ၼင်ႇၼၼ်ၼႆႉ တၢင်ႇၵုင်ႇသႅင် ၵႃႈဢၼ်ႁူႉဝႃႈ ဢႃႇယုၵႃႈၼႆႉ ၵိူတ်ႇပီသင် ၵိူတ်ႇပီၼႆႉ ၵိူတ်ႇပီသင် ႁႃႉ ၵိူတ်ႇပီၸိူင်ႉၼႆ ဢႃႇယုတေလႆႈၵႃႈႁိုဝ် ၸိူင်ႉၼႆ ၵႃႈဢၼ်ၵုင်ႇသႅင်ၵႃႈၼႆႉၼႆႉ ၸွႆႈသျႄးပၼ်ဢိတ်းၶႃႈလႄႈ။ သျႄးၶႃႈၼႆႉ သျႄး။ ဢၼ်ၵႃႈလၢၼ်တႄႉ မီးႁေပျႃးၶႃႈ။ ၵူၺ်းၵႃႈ တၢင်ႇၵုင်ႇသႅင် ဢၼ်ႁူႉဝႃႈ ၵိူတ်ႇပီသင် ဢႃႇယုၵႃႈၼႆႉ ၵိူတ်ႇပီသင် ၵေႃႈ ႁဵင်ၵႃႈၼႆႉ ၵိူတ်ႇပီသင် ၸွမ်းၼႆႉၼႆႉ ၸွႆႈသျႄးပၼ်ဢိတ်းၶႃႈလႄႈ။ တၢင်ႇၵုင်ႇသႅင် မိူၼ်ႁဝ်းၶႂ်ႈဢပုင်ႇၵႂႃႇ မိူဝ်ႈၵႆႈၼၼ်ႉၼႃႇ။ ၵႃႈၼွတ်ႉတႄႉ 1 တေႃႇလႃႇ ၵူၺ်းၵႃႈ ဢၼ်ႁူႉဝႃႈ လူဝ်ႇၼွတ်ႉသႂ်ႇၵႃႈၼႆႉ ၼိုင်ႈတူဝ်လႄႈ ပၼ်ႇပၼ်ႇၶဝ်ၼႆႉ ၼႆႉ 99,999 တေႃႇလႃႇၶႃႈ။ ၵႃႈဢၼ်ႁူႉၼႆႉ ၵႃႈလိူဝ်ၵႃႈၼွတ်ႉ။ ဢူဝ်ႈ မႃးပဵၼ်ႁဵင်ဢႃႈ။ ႁႃႉ ႁဝ်းလူဝ်ႇၶျႄႉၵွၼ်ႇၼႃႇ ၵမ်းၼႆႉ ၽႂ်သျႄး ဢမ်ႇသျႄး။ ႁဝ်းလူဝ်ႇၶျႄႉၵၼ်တင်းဢႃႈ။ ႁွတ်ႈၵႃႈၼႆႉ မႃးၵႃႈၼႆႉ။ ပေႃးၽႂ်သျႄး ၸွင်ႇၵေႃႉၼၼ်ႉ။ သျႄးယဝ်ႉၶႃႈ ၼႆႉ မီးသွင်ၵေႃႉ ၼႆႉ။ ၵေႃႉလႂ်သျႄး တွပ်ႇပၼ်ၵေႃႉၼၼ်ႉတင်းဢႃႈ။ ၵေႃႉလႂ်ပႆႇသျႄးၵေႃႈ ပႆႇတွပ်ႇ။ ၼႆႉ ပေႃးသျႄး တေပဵၼ်ၼႃႇ ၶူးမိူင်းလီ။ ပေႃးသျႄးၼႆ တေပဵၼ်ၸိူင်ႉၼႆၶႃႈ။ ၽူႈသျႄးၼႆၶႃႈၼႃႇ ပဵၼ်ႁူႉၵူၼ်းၼၼ်ႉၼႃႇ။ ပေႃးၸိူင်ႉၼႆ ႁဝ်းၸင်ႇတွပ်ႇ။ ပေႃးၽႂ်ဢမ်ႇသျႄးပၼ်ႁဝ်း ႁဝ်းဢမ်ႇတွပ်ႇၼႃႇ။ ၵေႃႉၼႆႉသျႄးတွပ်ႇ ၵေႃႉၼႆႉသျႄးတွပ်ႇ။ မိူဝ်ႈၵႆႈမႃးၽႅဝ်တီႈလႂ်။ ပဵၼ်ၶႃႈ။ ၸွမ်းၼႆႉ ပေႃးလုင်းၶူးမိူင်းလီႁၼ်ၶဝ်ဝႃႈ ၶဵၼ်မႃးမိူၼ် 1353 ၸိူင်ႉၼႆ ၸိူင်ႉၼႆ ပႆႇသျႄးၶႃႈၼႃႇ။ မၼ်းမီးပုင်ႇၵူၼ်းတိူဝ်ႉ။ ဢၼ်ၼႆႉ ၼႆႉသျႄးဢဝ်ၼႆႉ 2526။ ဢေႃႈ သျႄးလႄႈၶႃႈ 2004 သျႄးလႄႈ ၼႆႉ ၸိုဝ်ႈတႄႉဝႃႈသျႄး ၵူၺ်းၵႃႈသမ်ႉႁၼ်ဢၼ်ၶိုၼ်ႈဝႃႈသျႄး ၸိူင်ႉၼႆၶႃႈၼႃႇ။ သျႄးယဝ်ႉၵႃႈတႂ်ႈၼႆႉ။ ဢမ်ႇၸႂ်ႈ။ ဢူဝ်ႇၶေႇ ဢမ်ႇပဵၼ် လၢတ်ႈဝႃႈသျႄးၵေႃႈ ႁဝ်းပဵၼ်ၵူၼ်းယုမ်ႇၵူၼ်းငၢႆႈ သျႄးၵေႃႈသျႄးလႄႈ 2004 ၼေႃႈ။ 2004 ၵိူတ်ႇပီလိင်းဢႃႈ ဢႃႇယုလႆႈ 15။ ပီလိင်း တဝီၵေႃႉၼႆႉ ပီလိင်း ၶိုၼ်ႈတူၼ်ႈမႆႉတႅတ်ႈၼႃႇ။ ဢႃႇယုလႆႈ 15။ ပီလိင်း ၶိုၼ်ႈတူၼ်ႈမႆႉတႅတ်ႈ။ ၼႃႇ ၵေႃႉလႂ်သျႄး တွပ်ႇပၼ်ၵေႃႉၼၼ်ႉၶႃႈ။ ဢၼ်ၵေႃႉၼႆႉ ၼႆႉသျႄးၼႃႇ 2526 ၼႃႇ။ ၼႆႉ ၽူႈသျႄးၼႃႇ မၼ်းၶိုၼ်ႈဝႆႉၵမ်းလဵဝ်။ ၵေႃႉလႂ်သျႄးၵွၼ်ႇၼႃႇ၊ ၵေႃႉလႂ်သျႄးတွပ်ႇၵေႃႉၼၼ်ႉ ဢွၼ်တၢင်း။ 2526။ 2526 ပဵၼ်ပီမူၶႃႈ။ ႁဝ်းၸွႆႈတူၺ်းၵေႃႈလႆႈ၊ ၵေႃႉလႂ်ဢမ်ႇသျႄး ႁဝ်းဢဝ်ဝႆႉသုတ်းထၢႆႉ။ သျႄး။ ၼႆႉၵေႃႈ ၼႆႉသျႄး။ 1342။ 1342။ သျႄးၵေႃႈ မႃးထၢမ်ၶႃႈၼေႃႈ။ 1342။ 1342။ ဢႃႇယုလႆႈ 39 ၶႃႈ၊ ၵိူတ်ႇပီဝွၵ်ႈ ၵိူတ်ႇပီလိင်းဢႃႈ။ လိင်း။ ဢႃႇယုလႆႈ 39 ပီလိင်းၶႃႈ။ သျႄးယဝ်ႉ။ 1343။ သၢမ်။ ဢႃႇယုလႆႈ 37 ၶႃႈ၊ ၵိူတ်ႇပီမႃၶႃႈ။ ၼႃႇ တေႃႈလဵဝ်ႁဝ်းတိုၵ်ႉတွပ်ႇမႃး ပႂ်ႉတွပ်ႇတူဝ်သတ်း ပေႃႈမႄႈပီႈၼွင်ႉၶဝ်ယူႇၶႃႈၼေႃႈ။ ၽႂ်သျႄးၵေႃႈ တေလႆႈၵမ်းတွပ်ႇၶႃႈ။ သျႄးယဝ်ႉၶႃႈ ဢႃႇယု 36 ပီ။ 36 ပီ ဢႃႇယုလႆႈ 36 ပီၼႆႉ တေပဵၼ်ပီမူၶႃႈ။ မၼ်းတေပဵၼ် 1983 ၶႃႈ။ 36 ၼေႃႈ။ ဢူဝ်ႇၶေႇ ပီမူၶႃႈ။ 1983 ၶႃႈ။ 983။ ၵေႃႉလႂ်သျႄးတႄႉ ႁဝ်းပႆႇတွပ်ႇ မၼ်းသျႄး သျႄးယဝ်ႉၶႃႈ။ ၼႆႉ သျႄးတႄႉၼႆႉ။ 1345။ 1345 ဢူဝ်ႇၶေႇ။ ဢၼ်ၼႆႉ ပိူၼ်ႈႁွင်ႉသျႄး တႄႉ ပေႃးသျႄး မၼ်းတိုၵ်ႉႁၼ်ၵမ်းလဵဝ် လူး ၵေႃႉလႂ်သျႄးၼႆႉ 1345။ ပဵၼ်ပီၼူၶႃႈ ပီၼူ 1984။ မၼ်းသျႄး မၼ်းသျႄး။ ၼႆႉ သျႄးယဝ်ႉ။ ဢၼ်သျႄးယဝ်ႉၶႃႈ ဢၼ်သျႄးယဝ်ႉ ၵေႃႉလႂ်။ သျႄးသွင်ၶၵ်ႉယဝ်ႉ။ ဢေႃႈ ယိၼ်းၸူမ်းၶႃႈ ယိၼ်းၸူမ်းၼမ်ၼမ်ၶႃႈ။ သျႄးယဝ်ႉ ၵေႃႉၼႆႉၶႃႈ။ သျႄး။ ၼႆႉၵေႃႈ သျႄးယဝ်ႉ ၵေႃႈသျႄးၼႆႉ။ ၼႆႉပဵၼ် သျႄး သျႄးၵေႃႈ လႆႈသျႄးၼႆႉ ႁဝ်းတေဢဝ် ၼႆႉ သျႄးယဝ်ႉၶႃႈ။ သျႄးယဝ်ႉ ႁူႉသိုၵ်းဝႃႈ တွပ်ႇဢဝ်ၼႃႇ။ 2526။ 2526 ပီမူၶႃႈ။ 2526 ပဵၼ်ပီမူ ဢႃႇယုလႆႈ 36။ တွပ်ႇဢႃႈ တွပ်ႇဢႃႈ။ သျႄးယဝ်ႉၶႃႈ။ သျႄးယဝ်ႉ။ သျႄးယဝ်ႉၶႃႈ။ ဢူဝ်ႇၶေႇ ဢူဝ်ႇၶေႇ။ သျႄးယဝ်ႉၶႃႈ။ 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 ဢၼ်ၼႆႉၶိုဝ်း သျႄးၶွင်တႄႉ။ မီးၵႃႈၵူၼ်းဝႆႉယူႇ။ သျႄးယဝ်ႉၶႃႈ။ 1334။ ဢေႃႈၶႃႈ ဢေႃႈၶႃႈ ႁဝ်းၵႂႃႇႁဵၼ်းသဵင်ယူႇ ငိုၼ်းတႃႇ 7 လၢၼ်ႉငိုၼ်းထႆးၶႃႈ။ ၶဝ်တင်ႈတႃႇႁိမ်း 10 ပီၶႃႈၼႃႇ။ ႁိမ်း 10 ပီၼႆႉ ဢမ်ႇၸႂ်ႈဝႃႈ သဵင်ၵႃႈ 7 လၢၼ်ႉၵူၺ်း။ 7 လၢၼ်ႉၼႆႉ ဢၼ်ၼပ်ႉလႆႈၵူၺ်း ဢၼ်ၼပ်ႉဢမ်ႇလႆႈ ၵေႃႈယင်းဢမ်ႇလႆႈၼပ်ႉၶႃႈ။ ဢၼ်ၼပ်ႉဢမ်ႇလႆႈၼၼ်ႉၼႃႇ ဢၼ်ၸၢႆႇပိတ်းၸၢႆႇပွတ်း ဢၼ်ၵႃႈႁဵၼ်း ဢၼ်ပဵၼ်တူဝ်ပဵၼ်တိၼ်ၼႆႉ ဢၼ် 7 လၢၼ်ႉ တႃႇ 7 လၢၼ်ႉငိုၼ်းထႆးၼႆႉ ႁဝ်းၸႂ်ႉၶဝ်တင်ႈႁဵၼ်း 5 ပီ ဝၼ်းလႂ် 5 ၸူဝ်ႈမူင်း 3 ဝၼ်းၼႆႉ ၸူပ်းၼိုင်ႈၸၼ်ႉၸွမ်ၼၼ်ႉၶႃႈၼႃႇ။ ၼိုင်ႈၸၼ်ႉ ဢၼ်တီႈပိူၼ်ႈႁွင်ႉ ၼိုင်ႈမဵဝ်းၼၼ်ႉ 3 ဝၼ်းၼၼ်ႉၼႃႇ တႃႇ 150,000 ငိုၼ်းထႆး၊ ဝၼ်းလႂ်ၼႆႉ တႃႇ 50,000 ငိုၼ်းထႆး။ ၼိုင်ႈပၢႆးပၢႆးၼႆႉ ၼိုင်ႈဝိသႃႇ။ ၼိုင်ႈဝိသႃႇ။ ႁဝ်းႁဵၼ်းသဵင်ငိုၼ်းမႃး ဢဝ်တႃႇ 7 လၢၼ်ႉငိုၼ်းထႆး တႃႇႁဝ်းတေမႃးပဵၼ်သိၼ်ႇသႄႇ ၼင်ႈတုၵ်းသုၵ်းၵၼ်ၼႆၼႆႉ ပေႃးႁူမ်ႈပွင်းတႄႉတႄႉၵေႃႈ ငိုၼ်းၼႆႉ ဢၢၼ်ႇႁူဝ်ႁိမ်း 10 လၢၼ်ႉၵေႃႈဝႃႈလႆႈၶႃႈ။ တင်းၵႃႈၶိူင်ႈမိၼ် ၵႃႈၵႂႃႇၵႃႈမႃး ၵူၺ်းၵႃႈ ႁဝ်းသိၼ်ႇသႄႇတႄႉ ဢမ်ႇၸႂ်ႈဝႃႈ မီးငိုၼ်းပဵၼ်ထူင်ပဵၼ်ႁွပ်ႇ ပဵၼ်ထူင်ပႃးလႄႈ ၵႂႃႇႁဵၼ်း ဢမ်ႇၸႂ်ႈၶႃႈ။ ႁႃၸွမ်းႁဵၼ်းၸွမ်း ႁႃၸွမ်းႁဵၼ်းၸွမ်း ၸိူင်ႉၼႆၶႃႈ။ 1334 ၶႃႈ။ ပဵၼ်ပီဝူဝ်းၶႃႈ။ ဢႃႇယုလႆႈ 46 ၶႃႈ ၼႃႇႁႃႉ။ ႁဝ်းသိၼ်ႇသႄႇလႆႈႁဵၼ်းတႄႉတႄႉ ဝႃႈၵေႃႈ ၸိူၼ်းဢႃႇၸၢၼ်ႇၸၢၵ်ႇႁွင်ႇၵူင်း ဢႃႇၸၢၼ်ႇၸၢၵ်ႇမိူင်းၼွၵ်ႈ လၢႆလၢႆၵေႃႉၼႃႇ လၢႆလၢႆၵေႃႉ မၼ်းတေမီးသၵ်ႉၵႃႇပျၢၼ်ႇပၼ်ၼႃႇ ႁဝ်းၸၢင်ႈသၵ်ႉၵႃႇပျၢၼ်ႇထႅင်ႈ။ ၸႂ်ႈယဝ်ႉၶႃႈ။ 2003။ ဢူဝ်ႈ ၼႆႉ သျႄးမႃးယဝ်ႉ။ 2003 ၼႆႉ ဢႃႇယု 16 ပီၶႃႈၼေႃႈ ပဵၼ်ပီပႄႉၶႃႈ။ ႁဝ်းလႆႈၸၢင်ႈသၵ်ႉၵႃႇပျၢၼ်ႇ ဢဝ်မႃးပျၢၼ်ႇထႅင်ႈႁေၼႆၵေႃႈ ပၼ်ပဵၼ်ၸူဝ်ႈမူင်းၼႆၼႃႇၶႃႈ။ မိူၼ်ဝႃႈ ၶဝ်ၶိတ်းသွၼ်ၸူဝ်ႈမူင်း 15,000 ၵေႃႈ လႆႈပၼ်ၶဝ် 15,000 တၢင်းငိုၼ်းထႆးၼႃႇၶႃႈ။ 5 ၸူဝ်ႈမူင်းၵေႃႈ သွၼ်ၵၼ်လႄႈၵေႃႈႁိုဝ်။ ၵူၺ်းၵႃႈ ႁဝ်းႁဵၼ်းၸွမ်းၵၼ် ပွင်ၵၼ် ၸိူင်ႉႁဝ်းႁဵၼ်း 10 ၵေႃႉ ၽွမ်ႉၵၼ်ႁဵၼ်း ႁႃႈၵေႃႉ ၽွမ်ႉၵၼ်ႁဵၼ်း ၸဵတ်းၵေႃႉ 15 ၵေႃႉၼႆ ၽွမ်ႉၵၼ်ႁဵၼ်းၼႆ ငိုၼ်းၸူႉၸူႉၵၼ်ၼႆ ၸၢင်ႈႁဵၼ်းၼႆၼႃႇ။ ပေႃးဢမ်ႇၶၢမ်ႇသဵင်ႈငိုၼ်း ဢၼ်ႁူဝ် 6-7 လၢၼ်ႉ ပိူၼ်ႈၵေႃႈဢမ်ႇသွၼ်ပၼ်ႁဝ်းၶႃႈၼႃႇ။ ပိူၼ်ႈၵေႃႈမီးၵႃႈၶၼ်တူဝ်ပိူၼ်ႈ။ ႁဝ်းသိၼ်ၸႂ်ႁဵၼ်းမႃးသဵင်ႈ ဢၼ်ႁူဝ် ဢၼ်ၼပ်ႉလႆႈၵေႃႈ 7 လၢၼ်ႉ ဢၼ်ၼပ်ႉ ပေႃးသွၼ်ၵႂႃႇသွၼ်မႃး ၼပ်ႉပႃးဢမ်ႇလႆႈၼႆ မီး 10 လၢၼ်ႉ။ သိၼ်ၸႂ်ႁဵၼ်းၶဝ်ႈတၢင်းမႃး ႁိမ်း 10 ပီၼႆႉ သိၼ်ၸႂ်မႃးႁႂ်ႈတၢင်ႇၵုင်ႇၶူးသလႃႇၵၼ်ၼႆၵေႃႈတႄႉ ဢမ်ႇပဵၼ်သင်ၶႃႈယဝ်ႉ။ ၸွႆႈသျႄးပၼ်ဢိတ်း ၸွႆႈသျႄးပၼ်ဢိတ်းၵၼ်ၶႃႈၼႃႇ။ ၼႆလႄႈ သိၼ်ၸႂ်ႁဝ်းႁတ်းလၢတ်ႈဝႃႈ ႁဝ်းၸူပ်းမႃးယဝ်ႉ တင်းမၢၼ်ႈ တင်းတႆး တင်းထႆး တင်းၶမဵၼ်ၵေႃႈ ႁဵၼ်းမႃးၵႂႃႇ တင်း ဢမ်ႇၸႂ်ႈၼၼ်ၼႃႇ ႁဵၼ်း မၼ်းပဵၼ်ပီႈတၢင်ႇပၢႆးၶမဵၼ် ယဝ်ႉၵေႃႈ တင်းၶႄႇ လွင်ႈ တင်းလၢဝ်းၵေႃႈမီးၼႃႇ ပီႈတၢင်ႇၶႃႈၼႃႇ။ ယဝ်ႉၵေႃႈ ႁဵၼ်းတင်းရတ်ႉသျႃးၶဝ်ၵေႃႈ ၵဵင်ႇၵၼ်ၼႃႇ ႁွင်ႈၸုၺ်ႉၶႃႈၼႃႇ လွင်ႈႁွင်ႈၸုၺ်ႉၸွမ်း တင်းၶႄႇၶဝ်ၼႆႉၵေႃႈ ႁဵၼ်းမႃးၵူႈၽၢႆႇၽၢႆႇၶႃႈ။ ၼႆလႄႈ ႁဝ်းသိၼ်ၸႂ်ဝႃႈ ၶႂ်ႈသူင်ႇလႂ်ၵေႃႈ သူင်ႇၶဝ်ႈမႃးလႃႈ ၶႂ်ႈမႃးႁႃသိၼ်ၸႂ်မဵဝ်းလႂ်ၵေႃႈ မႃးလႃႈ သိၼ်ၸႂ်ဝႃႈၼၼ် ၸႂ်တႃႉၶႃႈၼႃႇ ၵေႃႈသိၼ်ၸႂ်ဢွင်ႇမႃး။ ၸႂ်ႈလႃႈ 1344။ 1344။ 134။ တေပဵၼ်ပီမူၶႃႈ။ ဢႃႇယုၼႆႉ တေလႆႈယူႇ 36 36 ပီမူ ၼႃႇႁႃႉ။ ၸႃႉ။ ဢၼ်ဝႃႈ ၸိုဝ်ႈႁၢင်ႈလႄႈ လုၵ်ႈဝၼ်းႁၢင်ႈၼႆႉ မၼ်းမၢၼ်ႇ မၼ်းၼႄႈၼွၼ်းၶႃႈ၊ မၼ်းဢဝ်မၵ်းမၼ်ႈဢမ်ႇလႆႈ။ တူၺ်းၵေႃႈ တူၺ်းပၼ်လႆႈ၊ တူၺ်းၸွမ်းလုၵ်ႈဝၼ်းၵၼ်ၼႃႇ ၵေႃႈ မၼ်းမၵ်းမၼ်ႈပၼ်လႆႈ။ လဵဝ်ႁဝ်းမႃးဢုပ်ႇၵၼ် လွင်ႈပီတူဝ်သတ်းၶႃႈဢေႃႈ။ ပေႃးဝႃႈ ပီတူဝ်သတ်းၼႆႉ မၼ်းဢုပ်ႇငၢႆႈ လၢတ်ႈငၢႆႈ ၼႃႇႁႃႉ။ ယဝ်ႉၵေႃႈ ပေႃးမိူၼ်ၸိူင်ႉဝႃႈ ပီမႂ်ႇပီၼႃႈမႃးၼႆ သိၼ်ၸႂ်မႃးလၢတ်ႈဝႃႈ ၼႂ်းပီ 2563 ၼႆႉ ပီၼႃႈၼႆႉ ဢၼ်တိုၵ်ႉတေထိုင်ၼႆႉ ႁဵတ်းၼႆၼႃႇ။ ၵူၼ်းပီၼႆႉ တေပဵၼ်ၸိူင်ႉၼႆ ပီၼႆႉ တေပဵၼ်ၸိူင်ႉၼႆ။ 1329။ 1329 တေလႆႈႁူႉၵၼ်ၶႃႈ။ 1329။ ပဵၼ်ပီလိင်းၶႃႈ၊ ဢႃႇယုလႆႈ 51 ပီၶႃႈ ၼႃႇႁႃႉ။ ယဝ်ႉ ဝၼ်းပၢႆးၼႃႈၼႆႉ ႁဝ်းၵေႃႈတေပိုတ်ႇပၼ်ၵႂၢမ်းထၢမ် တီႈဝႃႈ သျႄးႁေ ၶႅပ်းၼႃႈၸေႃး ၽူတ်ႉလူင်း သူင်ႇမႃးႁႃ သိၼ်သႄႇ၊ သိၼ်သႄႇတေတူၺ်းဝႃႈ ပဵၼ်ၵူၼ်းထၢတ်ႈႁၢင်ႈၼႆၼၼ်ႉၶႃႈၼႃႇ။ ၼႃႇႁႃႉ ႁဵတ်းလႆႈၵမ်းလဵဝ်ၶႃႈ။ ၵူႈဝၼ်းၼႆႉၵေႃႈ သျႄးႁေ ၼႃႇ သျႄးၵေႃႈ ပိုတ်ႇပဵၼ် ပဵၼ်ႁူၺ်ႇမူၼ်းမူၼ်း ၵႃလူၵ်ႈၼၼ်ႉၼႃႇ ပိုတ်ႇပဵၼ်သႃထႃရၼ ယဝ်ႉၵေႃႈ ၶႅပ်းၼႃႈၸေႃးမၼ်းႁေ သူင်ႇမႃးပၼ်သိၼ်သႄႇတူၺ်း၊ သိၼ်သႄႇၵေႃႈတိတ်း ယဝ်ႉၵေႃႈ သူင်ႇပႃးဝၼ်းလိူၼ်ပီၵိူတ်ႇမႃး သိၼ်သႄႇတူၺ်း ဢေႃႈ ၼၢင်းၼႆႉပဵၼ်ၵူၼ်းထၢတ်ႈၼႆ ၼႆ ပေႃးဝၼ်းပၢႆးၼႃႈ ပေႃးသိၼ်သႄႇလၢတ်ႈလွင်ႈထၢတ်ႈ တေလႆႈပွင်ႇၸႂ်။ ဢၼ်ၼႆႉ တၢင်ႇၵုင်ႇသၢင်ႇၵၼ်ၼႆၵႃႈ ဢမ်ႇသဵင်ႈငိုၼ်းသဵင်ႈၶမ်းဢႃႈ။ သျႄးႁေ ထၢႆႇၼႃႈၸေႃး သူင်ႇမႃးပၼ်သိၼ်သႄႇ သိၼ်သႄႇတေတူၺ်းပၼ် ပဵၼ်ၵူၼ်းထၢတ်ႈႁၢင်ႈ။ လႄႈ သိၼ်သႄႇၵႂႃႇႁဵၼ်း သဵင်ႈငိုၼ်းပဵၼ် 5 လၢၼ်ႉ 10 လၢၼ်ႉ 7 လၢၼ်ႉ ၸိူင်ႉၼႆၼႆႉ 10 လၢၼ်ႉၼၼ်ႉလႄႈ ပေႃးလၢတ်ႈတင်းၵႃႈၵိၼ် သႃရၽတ်ႉ ဢဝ်ၸေးၸုင်ႇၼႆႉ သိၼ်သႄႇၵႂႃႇႁဵၼ်းမႃး 10 လၢၼ်ႉၼႆႉ ဢဝ်မႃးလၢတ်ႈပၼ် ပေႃႈမႄႈပီႈၼွင်ႉႁဝ်းၶဝ် ၾရီးၾရီးၼႆၼႆႉ တီႈတႄႉၼႆႉ တၢင်ႇသျႄးၵၼ်ၼႆႉ တၢင်ႇၵုင်ႇသႄႇၵၼ်ၼႆႉ မၼ်းယၢပ်ႇဢႃႈၶႃႈ။ ဢူဝ်ႇၶေႇ 1982။ ၼႆႉ ၶဝ်ထၢမ်ဝႃႈ ဢႃႇၸၢၼ်ႇ ၸႃႉမီးၶျူၵ်ႈမႂ်း။ ဢေႃႈ ဢၼ်ၼၼ်ႉ တူလူင်းဢဝ်ၶႃႈ။ ဢၼ်ၼၼ်ႉ တူလူင်းဢဝ်ဝႆႉၼၼ်ႉၵွၼ်ႇ မၼ်းတေယၢဝ်း။ 1982 ၼႆႉ ဢႃႇယုလႆႈ 37 37 ပီမႃၶႃႈ။ ၼႃႇႁႃႉ။ သျႄး 1997 သျႄးယဝ်ႉၶႃႈ။ 1997 ဢႃႇယုလႆႈ 22 ၶႃႈ ပီဝူဝ်းၶႃႈ။ ၼႃႇႁႃႉ ဢမ်ႇၸႂ်ႈဝႃႈ သိၼ်သႄႇၼႆႉ ဢူဝ်ႈ ၽုတ်းဢွၵ်ႇႁူးထမ်ႈလႄႈမႃး ယူႇၵေႃႈ ပူင်သူင်ႇၶိုၼ်ႈမႃးပဵၼ်သိၼ်သႄႇ ဢမ်ႇၸႂ်ႈၶႃႈ။ ပိူဝ်ႈဢွင်ႇပွႆႉၼႆႉ သမ်ႉမႃးၶပ်ႉၸႅၼ်ႇၼႆႉ တၢင်းလင်ၼႆႉ တဵမ်ယဝ်ႉၵေႃႈ လၢၵ်ႈဢွၵ်ႇၵႂႃႇႁဵတ်း သႂ်ႇထႅင်ႈ တဵမ်ထႅင်ႈ လၢၵ်ႈဢွၵ်ႇၵႂႃႇထႅင်ႈၵမ်းၵွၼ်ႇၼႃႇ တဵမ်သၢမ်ၵမ်း ပႆႇဢွင်ႇပွႆႉၼၼ်ႉ။ 1971 ၶႃႈ။ 1971 ပဵၼ်ပီမူၶႃႈ။ ဢႃႇယုလႆႈ 48 ၶႃႈ။ ဢွင်ႇပွႆႉၼႆႉ ဢမ်ႇၸႂ်ႈဝႃႈ ပေႃးႁဵၼ်းယဝ်ႉၵေႃႈ ဢွင်ႇပွႆႉၼႃႇ။ ႁဵၼ်းယဝ်ႉၵေႃႈ တွပ်ႇၶေႃႈၶဵၼ်ႁႂ်ႈလႆႈ ယဝ်ႉၵေႃႈ ၵႂႃႇႁဵတ်းပျႃးႁႂ်ႈႁၼ်ပဵၼ် ပိူၼ်ႈႁွင်ႉ ၽူၼ်ငၢၼ်းမၼ်း ဢဝ်မႃးၼႄၵုင်ႇသြႃႇဝႃႈ ၵႂႃႇၸတ်းၵၼ်ၼႃႇယဝ်ႉ ပဵၼ်မႃးၸိူင်ႉၼႆ ဢွင်ႇဢေႃႈ။ ယဝ်ႉၵေႃႈ တွပ်ႇၶေႃႈၶဵၼ်ၵေႃႈ ၽၢၼ်ႇယဝ်ႉ ထၢမ်တွပ်ႇႁၢင်ႈလႆႈယဝ်ႉ ၵူႈမဵဝ်းၼႆႉ ပိူၼ်ႈပိၼ်ႈႁူဝ်ပိၼ်ႈႁၢင် ပေႃးလႆႈသင်မူတ်း တဝ်ႈတင်းလၢႆ ပိၼ်ႈၵၼ်တင်းလၢႆၵေႃႈ ပေႃးၵႄႈလိတ်ႈလႆႈသင်မူတ်းယဝ်ႉ ၸိူင်ႉၼၼ်ၼႃႇ ပိူၼ်ႈၸင်ႇၵေႃႈပၼ်ပႆႇဢွင်ႇပွႆႉ ၼႆႉပိူၼ်ႈႁဵၼ်းၵၼ်တႄႉတႄႉ ၸိူင်ႉၼႆၶႃႈ။ မၼ်းၸၢင်ႈမိူၼ်ႁဵၼ်းတၢၼ်းတုင်ႇငႄႇ တၢၼ်းပထမ တုတိယ မၼ်းႁဵၼ်းမႃးၼႃႇ ပေႃးပူၼ်ႉပီၵေႃႈ ၶိုၼ်ႈတိၵ်းတိၵ်းတႄႉ ဢမ်ႇၸႂ်ႈၶႃႈၼႃႇ။ ႁူႉဢမ်ႇႁူႉၵေႃႈ ပေႃးထိုင်တၢၼ်း 10 မၼ်းတူပ်းလူင်းၼႃႇ။ 1996 ၶႃႈ။ 1996 ပဵၼ်ပီၼူၶႃႈ။ ဢႃႇယုလႆႈ 23။ ဢူဝ်ႇၶေႇ။ 2524။ 2524 ပဵၼ်ပီၵႆႇၶႃႈ။ ဢႃႇယုလႆႈ 38 ၶႃႈ။ 1997။ ပီဝူဝ်းၶႃႈ။ ဢႃႇယုလႆႈ 22 ၶႃႈ။ ႁဝ်းသိၼ်သေၵေႃႈ ႁဵၼ်းၵႂႃႇႁေ မႃးၸတ်းႁူင်းၸုၺ်ႉပၼ်တူဝ်ၸဝ်ႈၵဝ်ႇႁေ တူၺ်းပေႇတၢင်ႇပၼ်တူဝ်ၸဝ်ႈၵဝ်ႇႁေ ၵႂႃႇၸတ်းႁူင်းၸုၺ်ႉပၼ်ပိူၼ်ႈႁေ တူၺ်းပေႇတၢင်ႇပၼ်ပိူၼ်ႈႁေ လႆႈငိုၼ်းမႃး တူဝ်ၵဝ်ႇၸတ်းႁူင်းၸုၺ်ႉ တူၺ်းလူင်းၸဝ်ႈၵဝ်ႇႁေ မႄးလူင်းၸဝ်ႈၵဝ်ႇႁေ မီးၵူၼ်းမႃးၸႂ်ႉပေႃႇရိၵၢၼ်ႁေ ႁဝ်းၵေႃႈၵဵပ်းငိုၼ်းပေႃႇရိၵၢၼ် ၸူႉၸူႉဝႆႉၵႂႃႇႁဵၼ်းႁေ ၸိူင်ႉၼႆ ႁႃမႃးလႆႈႁဵၼ်း ႁႃမႃးလႆႈႁဵၼ်း ၵႂႃႇၵမ်းပွတ်း ၵမ်းပွတ်းၼႆႉ ၸွင်ႇယဝ်ႉ။ ၶႄႇလႄႈ 2559။ 2559။ ထၢမ်လွင်ႈၵႃႈၼႃႈၵိူတ်ႇလိူၼ်ၼႆႉဝႃႈၼႃႇ 2559 ၼေႃႈ။ 2559 ၼႆႉ ပီလိင်းဢႃႈ၊ ဢႃႇယုလႆႈ 3 ပီၵူၺ်းလူင်ၼႆႉ လုၵ်ႈယဝ်ႉ။ ၼႃႇ ပေႃးသိၼ်သႄႇမီးငိုၼ်းၵွၼ်ႈၼႆ ၵႂႃႇႁဵတ်းၼႆ ႁႃတီႈဝႃႈ ပေႃးဢမ်ႇမီးၼႃႇ။ ႁႃၸွမ်းႁဵၼ်းၸွမ်းၵေႃႉလဵဝ်ၶႃႈ ယွၼ်းပႃး။ ၸႂ်ႈ ဢၢင်ႇၵျိၼ်ႇယုၼ်ႇ ဢႃႇယု 33။ ဢႃႇယုလႆႈ 33 ၼႆႉ ၵိူတ်ႇပီသိူဝ်ၶႃႈ။ တေပဵၼ် 1986 ၶႃႈ။ သင်သိၼ်သႄႇၼႆႉ ၵိူတ်ႇမႃးၵေႃႈ ပေႃႈမႄႈၵေႃႈ ထႃႇၼပၢၼ်ၵၢင်ၵူၺ်းၶႃႈၼႃႇၼေႃႈ။ ပေႃးယွၼ်းပေႃႈယွၼ်းမႄႈၵေႃႈ လီလူပေႃႈမႄႈ ႁႃၵွႆး ႁဵတ်းၵွႆး ႁႃၵွႆး ႁဵတ်းၵွႆး ၼႃႇ။ မႃးယူႇၸဵင်းမႆႇၵေႃႈ မႃးၵွႆး ၸႂ်ႈလႄႈ တင်ႈတူဝ်ႁႅင်းၵွႆး။ 1341။ ပီဝွၵ်ႈပီလိင်းဢႃႈ ဢႃႇယု 39 ၶႃႈ။ ၼႃႇ သိၼ်သႄႇ ႁၢင်ႈၵွႆး ႁဵတ်းႁၢင်ႈၵွႆး ဢမ်ႇၸၢင်ႈပိုင်ႈပေႃႈ ဢမ်ႇၸၢင်ႈပိုင်ႈမႄႈ ဢမ်ႇၸႂ်ႈဝႃႈ ပေႃႈမႄႈဢမ်ႇပၼ်ပိုင်ႈ ဢမ်ႇၸႂ်ႈၼႃႇ။ ႁဝ်းလီလူပေႃႈမႄႈ ပေႃႈမႄႈၼႆႉ ႁႃငိုၼ်းမႃးၼႆၵေႃႈ ၸူဝ်ႈတေလႆႈမႃး 1 ဝၢတ်ႇ။ ႁဝ်းလီလူပေႃႈမႄႈ ႁၢင်ႈၵွႆး ႁဵတ်းႁၢင်ႈၵွႆး တေႃႇထိုင်ပေႃးၸူပ်းမႃးပဵၼ်သိၼ်သႄႇၼႆႉ ယဝ်ႉၵေႃႈ မႃးၸဵင်းမႆႇၵေႃႈ မႃးယူႇႁၢင်ႈၵွႆး တတ်းသိၼ်ၸႂ်ႁၢင်ႈၵွႆး ပိုတ်ႇဢွပ်ႉၾိတ်ႉၵေႃႈ ပိုတ်ႇႁၢင်ႈၵွႆး ၸဝ်ႈႁိူၼ်း ပိုတ်ႇႁိူၼ်းၵေႃႈ ယူႇႁၢင်ႈၵွႆး ဢၼ်လႂ်ၵေႃႈ ႁဵတ်းႁၢင်ႈၵွႆးသဵင်ႈသဵင်ႈ တႅပ်းတတ်းၸႂ်ႁၢင်ႈၵွႆးသဵင်ႈသဵင်ႈ ဢၼ်ၼႆႉဢႃႈ သိၼ်သႄႇ မၼ်းၽုမ်းၸႂ်တီႈၼႆႈ ၽုမ်းၸႂ်တီႈဝႃႈ ႁဵတ်းႁၢင်ႈၵွႆး တႅပ်းတတ်းၸႂ်ႁၢင်ႈၵွႆး တင်ႈတူဝ်ၵေႃႉလဵဝ် ၼႃႇ။ ဢႃႇယုယင်းလဵၵ်ႉ ဢႃႇယုယင်းၼုမ်ႇ တင်ႈတူဝ်ၵေႃႉလဵဝ်။ ဢၼ်ၼႆႉ ၸွင်ႇႁွင်ႉသိၼ်သႄႇ။ သိၼ်သႄႇၼႆႉ ၵႂၢမ်းၶႄႇတႄႉ ပွတ်းပွတ်းၵူၺ်းၶႃႈ။ ပွင်ႇဝႃႈ ၸဝ်ႈၶျၢႆး ၼႆၶႃႈဝႃႈၼႃႇ။ ၵႆႉၵႂႃႇပဵၼ် ၸဝ်ႈၶျၢႆးၸၼ်ႉသုင် ၸဝ်ႈၶျၢႆးၸၼ်ႉသုင် ဢၼ်မီးၼမ်ႉႁူႉၼၼ်ႉၶႃႈၵႃႈ မီးၼမ်ႉႁူႉ ၼၼ်ႉပိူၼ်ႈႁွင်ႉသိၼ်သႄႇၼႆ။ မိူဝ်ႈၽုၵ်ႈယၢႆႉႁိူၼ်း ဢမ်ႇလီၶႃႈ ဢႃႇၸၢၼ်း။ မိူဝ်ႈၽုၵ်ႈယၢႆႉႁိူၼ်း ဢမ်ႇလီၶႃႈ။ ယၢႆႉဢမ်ႇလႆႈၶႃႈ ၽုၵ်ႈၼႆႉ ပဵၼ်ဝၼ်းဢဝမူင်းၶူၼ်းၼႃႇ ၽုၵ်ႈၼႆႉ ယၢႆႉဢမ်ႇလႆႈ ယၢႆႉဢမ်ႇလႆႈ ပႆႇယၢႆႉလႆႈ ယၢင်ႈဝႆႉၵွၼ်ႇၼႃႇ။ ၽုၵ်ႈၼႆႉ ႁဵတ်းၵၢၼ်မင်ႇၵလႃႇ ပေႃးၵႄႈၵႄႈ ၽုၵ်ႈၼႆႉ ၸုၼ်ႉပႅတ်ႈၶွင်ၵဝ်ႇဢလီ ၽုၵ်ႈၼႆႉ ၶွင်ၵဝ်ႇ ၶူဝ်းၵဝ်ႇ ဢမ်ႇလႆႈၸႂ်ႉ ၸုၼ်ႉပႅတ်ႈ ဢဝ်ပႅတ်ႈ။ သဵင်ၶႂ်ႈယဝ်ႉ။ သဵင်ငၢႆႈငၢႆႈ ၼမ်ၼမ်။ ဢူဝ်ႈ 8151 ၼႃႇ ၽႂ်မၼ်းတေၵႂႃႇၵိူတ်ႇၼၼ်ႉၼႃႇ။ 1931 တူၺ်းၽူႈသျႄး တူၺ်းၽူႈသျႄး ပဵၼ်လၵ်း ပေႃး လဵၼ်ႈၵၼ်ယင်း တူၺ်းသျႄးလႄႈ ၼမ်ၼမ်။ ပေႃးၽႂ်ဢမ်ႇသျႄးၵေႃႈ မႃးၵေႃႈ တွပ်ႇဝၼ်းလင် ၼႃႇ တၢင်ႇၵုင်ႇသႅင် သျႄးၵၼ်လႆႈၵူၺ်းၶႃႈ။ ၼၵ်းၼႃႇ။ တဵမ်ထူၼ်ႈၼေႃႈၶႃႈၼေႃႈ။ တဵမ်ထူၼ်ႈၼေႃႈၶႃႈ။ ဢေႃႈၶႃႈ ပေႃးၼၼ် မိူဝ်ႈၼႆႉ ႁဝ်းသိၼ်းသေၵေႃႈ ယွၼ်းယင်ႉလိုဝ်ႈဝႆႉၵၼ်ၼႆၶႃႈ။ တွင်းဝႆႉၼႃႇ လၢႆးၵၢၼ်ၼႆႉ ၸိုဝ်ႈဝႃႈ လၢႆးၵၢၼ်သိၼ်းသေ ဢွၵ်ႇလၢႆးၵၢၼ်ၵူႈဝၼ်း ၼႃႇလီႇ 8 မူင်းၵၢင်ၶမ်ႈ တေမႃးထူပ်းႁဝ်း ၶူးမိူင်းလီ လႄႈတင်းသိၼ်းသေ မႃးထူပ်းပေႃႈမႄႈပီႈၼွင်ႉပရႃႉၸႃႇၶျူၼ်း။ ၶူးမိူင်းလီပဵၼ်ၵေႃႉထၢမ် ႁဝ်းသိၼ်းသေပဵၼ်ၵေႃႉတွပ်ႇ ထၢမ်တွပ်ႇ ထၢမ်တွပ်ႇ ႁႂ်ႈၸႅင်ႈၸႅင်ႈလႅင်းလႅင်း ၸိူင်ႉၼႆဢေႃႈၶႃႈ။ ႁဝ်းၵႄႈလိတ်ႈပၼ်ၵၼ် ၸႅင်ႈၸႅင်ႈလႅင်းလႅင်း။ ယဝ်ႉၵေႃႈ ၽႂ်မီးၵႂၢမ်းထၢမ်သင်ၵေႃႈ ပေႃးဝႃႈႁဝ်းတွပ်ႇလၢႆးၵၢၼ်ပရႃႉၸမ်ဝၼ်းၵႂႃႇယဝ်ႉ တွပ်ႇၵႂၢမ်းထၢမ်ၶူးမိူင်းလီၵႂႃႇယဝ်ႉၼႆ ႁဝ်းတေမႃးတွပ်ႇၵႂၢမ်းထၢမ်ပၼ်ပေႃႈမႄႈပီႈၼွင်ႉႁဝ်း ၸိူင်ႉၼႆၶႃႈ။ ဝၼ်းၼႃႈ ႁဝ်းတေမႃးၸၢမ်းၵၢမ်ႇၵၼ် ႁႂ်ႈၸူၵ်းငိုၼ်းၶိုၼ်ႈမႃးပႂ်ၼိုင်ႈ ယဝ်ႉၵေႃႈ ႁဝ်းတေမႃးတၵ်ႉပေႇတၢင်ႇၵၼ်ဝႃႈ ၼႂ်းလိူၼ်ၼႆႉ တေပေႃႇပဵၼ်ၵၢၼ်ႁၢင်ႈငိုၼ်းၼၼ်ႉ ၵဵပ်းဝႆႉပဵၼ်ၽၼ်းထူင်။ ယဝ်ႉၵေႃႈ ႁဝ်းယင်းတေမႃးတူၺ်းထႅင်ႈဝႃႈ ဝၼ်းပၢႆးၼႃႈၶႃႈၼႃႇ တေဢမ်ႇၸႂ်ႈဝၼ်းလဵဝ်ၵၼ် ဝၼ်းလႂ်ဝၼ်းၼၼ်ႉၶႃႈ။ ႁဝ်းတေမႃးတူၺ်းထႅင်ႈ သင်ဝႃႈ ၽႂ်လႆႈၶႂ်ႈႁူႉဝႃႈ ပဵၼ်ၵူၼ်းတႃႈထၢင်ႇၼႆၵေႃႈ သျႄးၶွင်သိၼ်းသေ ၶိုၼ်ႈၼိူဝ်ၽဵတ်ႉဢဝ် ႁဵတ်းပဵၼ်ႁူၺ်ႇလူၵ်ႈ ပဵၼ်ဢၼ်သႃႇထႃႇရၼႃႇၵေႃႈ ၶႅပ်ႉၼႃႈၸေႃး သူင်ႇမႃးပၼ်သိၼ်းသေ သိၼ်းသေၵူတ်းၶေႃႈ တူၺ်းသွပ်ႇတူၺ်းဝႃႈ ၵေႃႉၼႆႉသျႄးတႄႉဝႃႈ ပဵၼ်သႃႇထႃႇရၼႃႇၼႆ သိၼ်းသေၵေႃႈ တေတူၺ်းဝၼ်းလိူၼ်ပီၵိူတ်ႇ ဝႃႈပဵၼ်ၵူၼ်းထႃႈထၢင်ႇၼႆၵေႃႈ တေတွပ်ႇပၼ်ၵၼ်ၼၼ်ႉ ၼႂ်းဢိၼ်ႇပွၵ်ႉ ယဝ်ႉၵေႃႈ ၼႂ်းမႅတ်ႉသဵၼ်ႇၵျႃႇ ၸွမ်းၼႆႉ ယဝ်ႉၵေႃႈ ႁဝ်းယင်းတေလဵၼ်ႈၵဵမ်း မိူၼ်ၸိူင်ႉဝႃႈ ထႅင်ႈဢိတ်း တေမႃးတူၺ်း ၽႅဝ်မၢၵ်ႇတႃ ၽႅဝ်ၵိဝ်ႉ ၽႅဝ်ၶူႈၼင် ၽႅဝ်ၽီသူပ်း ၽႅဝ်ၵႅမ်ႈ ၽႅဝ်ၼႃႈၽၢၵ်ႇ ၽႅဝ်ၵၢင်း ၽႅဝ်ပိၼ်ႇႁူ ၽႅဝ်တိၼ် ၽႅဝ်မိုဝ်း ၸွမ်းၼႆႉ ႁဝ်းတေမႃးတူၺ်းၽႅဝ်ၶၼ်ၼၼ်ႉ။ ယဝ်ႉ တေမႃးတူၺ်းထႅင်ႈဝႃႈ ၵူၼ်းၵိူတ်ႇယၢမ်းလႂ် ပဵၼ်ပီသတ်းသင်ယဝ်ႉ ၼိသႆႇလိုၵ်ႉလိုၵ်ႉ ၼႂ်းမၢၵ်ႇႁူဝ်ၸႂ် မၼ်းပဵၼ်ၸိူင်ႉႁိုဝ် ဢၼ်မၼ်းယၢမ်ႈပျႃးၼႆ ၽႂ်ၼၼ်ႉ။ ယဝ်ႉၵေႃႈ ယင်းတေမႃးဢုပ်ႇမႃးလၢတ်ႈၵၼ်လႃႈ လွင်ႈ ပိုတ်ႇပၼ်ပေႃႈမႄႈပီႈၼွင်ႉႁဝ်း ထၢမ်ၵႂၢမ်းထၢမ် ၶၢႆႉၶၢႆႉ မိူၼ်ၼႆၼႃႇႁႃႉ။ ႁႂ်ႈထၢမ်ၶဝ်ႈမႃးဝႃႈ မီးပၼ်ႁႃလွင်ႈတုၵ်ႉၸႂ်ၶမ်ၸႂ်ၸိူင်ႉႁိုဝ်လႄႈ ဢမ်ႇၸၢင်ႈမႃးႁႃၶူးမိူင်းလီၵေႃႈလီ ဢမ်ႇၸၢင်ႈမႃးႁႃသိၼ်းသေၵေႃႈလီ သိၼ်းသေၵေႃႈ တေပိုတ်ႇၽႆႉတႃတီႈ ပႆတွပ်ႇပၼ် ၵေႃႉလႂ်ၼိုင်ႈၵႂၢမ်းထၢမ် သျႄးၵေႃႈ ၶဝ်ႈမႃးထၢမ်ၸိူင်ႉၼႆၶႃႈ။ မိူဝ်ႈၼႆႉ ႁဝ်းသိၼ်းသေၵေႃႈ ယွၼ်းမႂ်ႇသုင်ပေႃႈမႄႈပီႈၼွင်ႉၶဝ်ၵၼ်ၼႆၶႃႈ။ ယွၼ်းႁႂ်ႈလီသေဢွၼ်တွၼ်းသေၵဝ်ႇ ႁႂ်ႈလႆႈမၢၵ်ႈမုၼ်းတူၼ်းတဝ်ႈ ယူႇလီၵိၼ်ဝၢၼ် ၵတ်းယဵၼ်တူဝ်ၵတ်းယဵၼ်ၸႂ်သေၵမ်း။ ဢဝ်ၼႆႉၵွၼ်ႇၼႃႈ ႁႂ်ႈလႆႈလီသေဢွၼ်တွၼ်းသေၵဝ်ႇၼႃႈ။ တေႃႇတီႈၶူးမိူင်းလီၶႃႈ ၶႂ်ႈၽၢၵ်ႇတွၼ်ႈၵႂၢမ်းပၢၼ်ပၼ်ပေႃႈမႄႈပီႈၼွင်ႉၶဝ်။ ဢေႃႈၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ပေႃးဝႃႈ တူၺ်းၵႂႃႇ တူၺ်းၵႂႃႇၼႃႈ ၵူႈဝၼ်းၵူႈဝၼ်းၼႆႉၵေႃႈ တေလႆႈႁၼ် ဝၼ်းတၢင်းၼႃႈၼႆႉ ႁဝ်းၶႃႈတေမႃးလၢတ်ႈၼႄလွင်ႈဝႃႈ ၵွင်းၶူႈလင်ၼႆႉ ၵွင်းၶူႈလင်မိူဝ်ႈၼႆႉၼႆႉ ပဵၼ်ၸိူင်ႉႁိုဝ်၊ ၵွင်းၶူႈလင်မဵဝ်းၼႆႉ ၸွင်ႇတေပဵၼ်ၵူၼ်းမီးလႆႈ၊ ၵွင်းၶူႈလင်မဵဝ်းၼႆႉ ၸွင်ႇတေမေႃၵဵပ်းငိုၼ်းယူႇ၊ ၵွင်းၶူႈလင်မဵဝ်းၼႆႉ တေၼမ်ႉၸႂ်ပဵၼ်ႁိုဝ် ဢၵျၢင်ႉပဵၼ်ႁိုဝ် တၢင်းယၢမ်ႈပဵၼ်ႁိုဝ် ၸိူဝ်းၼႆႉ တူၺ်းၵွင်းၶူႈလင် ၵေႃႈတူၺ်းၵႅမ်ႈ ၵႅမ်ႈၸိူင်ႉၼႆၼႆႉ ပဵၼ်ၸိူင်ႉႁိုဝ် ၸႂ်လီႁႃႉ တေပဵၼ်ၵူၼ်းမီးႁႃႉ မီးမိူဝ်ႈလႂ် ၼႃႇ တူၺ်းၵွင်းၶူႈလင် တူၺ်းၵႅမ်ႈ တူၺ်းၶူၼ်တႃ ယဝ်ႉၵေႃႈ တူၺ်းသီသူပ်း တူၺ်းၼႃႈၽၢၵ်ႇ ၸိူင်ႉၼႆ ႁဝ်းၶႃႈတေမႃးလၢတ်ႈၼႄ ပေႃႈမႄႈပီႈၼွင်ႉၶဝ် ဢၼ်ဝၼ်းၶၢင်ႈၼႃႈၶႃႈၼေႃႈ။ ပေႃးဝႃႈသူၸဝ်ႈ တူၺ်းလၢႆးၵၢၼ်ၸိၼ်းသႄၵႂႃႇ ၵူႈဝၼ်းၵူႈဝၼ်းတႄႉ တေလႆႈႁၼ်ယူႇၶႃႈ။ ပေႃးႁဝ်းၶႃႈတူၺ်းတီႈၼႃႈၵူၼ်းၼႆႉ တီႈၼႃႈၵူၼ်းၼႆႉ တေလၢတ်ႈၼႄႁႃႈမဵဝ်းၵမ်းလဵဝ်ၶႃႈ။ ပေႃးဝႃႈႁူႉႁႃႈမဵဝ်းၼႆၵေႃႈ သမ်ႉပေႃးဝႃႈႁၼ်ၼႃႈႁူႉၸႂ်ၼႆၶႃႈ လၢႆးၵၢၼ်ၼႆႉ တေဢွၵ်ႇမႃးဢေႃႈၶႃႈ။ ၼႆၵေႃႈ ယွၼ်းႁႂ်ႈပေႃႈမႄႈပီႈၼွင်ႉၶဝ် ပႂ်ႉမႃးတူၺ်းပၼ်ဢဵၼ်ပၼ်ႁႅင်းၶႃႈၼေႃႈ၊ ပႂ်ႉမႃးပၼ်ဢဵၼ်ပၼ်ႁႅင်း ပႂ်ႉလွမ်တူၺ်းၶႃႈ။ ပေႃးႁဝ်းၶႃႈႁၼ်ၵူၼ်းၼႆႉ ၶူၼ်တႃၼႃပဵၼ်ႁိုဝ် ၶူၼ်တႃဝၢင်ပဵၼ်ႁိုဝ် ၶူၼ်တႃယွႆႉပဵၼ်ႁိုဝ် ၶူၼ်တႃၶိုၼ်ႈတၢင်းၼိူဝ်ပဵၼ်ႁိုဝ်ၼေႃႈ။ ပေႃးတူၺ်းၶူၼ်တႃၵေႃႈ ပေႃးတူၺ်းသီသူပ်း သီသူပ်းဝၢင်ပဵၼ်ႁိုဝ် သီသူပ်းလႅမ်ပဵၼ်ႁိုဝ် သီသူပ်းၼႃပဵၼ်ႁိုဝ် ၽဵင်ႇၵၼ်ပဵၼ်ႁိုဝ်ၼေႃႈ။ ပေႃးတူၺ်းၵၢင်းၼႆႉ မၢၵ်ႇၼႆႉ မၢၵ်ႇၼႆႉၼႃႇ ပေႃးတူၺ်းၵႅမ်ႈၼႆႉ တေပဵၼ်သထေးမိူဝ်ႈလႂ်ၼႆႉ ၵွင်းၶူႈလင်တေ မေႃၵဵပ်းငိုၼ်း မေႃၸူဝ်းငိုၼ်းႁႃႉ ၸၢႆႇငိုၼ်းဝူၺ်ႇႁႃႉ ၸႃႉၵႃႈၸိူဝ်းၼႆႉ ပေႃးႁဝ်းၶႃႈႁၼ်ၼႃႈမၼ်းၼႆႉ ႁဝ်းၶႃႈတူၺ်းလႆႈ ဢၵျၢင်ႉၵူၼ်းၵေႃႉၼၼ်ႉ တူၺ်းလႆႈႁႃႈမဵဝ်းၵမ်းလဵဝ်ၶႃႈၼေႃႈ။ တၢင်း ပိူၼ်ႈဝႃႈ ႁၼ်ၼႃႈယဝ်ႉၵေႃႈ ႁူႉၸႂ်ၼႆၶႃႈ။ လၢႆးၵၢၼ်ၼႆႉၼႃႇ ဢၼ်တေမႃးၶႃႈ ၸိၼ်းသႄႇတေမႃးဢုပ်ႇမႃးလၢတ်ႈၼႄ ပေႃႈမႄႈပီႈၼွင်ႉၶဝ်။ ဢဝ်ၶႃႈ မုင်ႈမွင်းဝႃႈ ပေႃႈမႄႈပီႈၼွင်ႉၶဝ် ၶႅၼ်းတေႃႈ ပၼ်ဢဵၼ်ပၼ်ႁႅင်းပႂ်ႉတူၺ်းၶႃႈၼေႃႈ။ မၼ်းပဵၼ်လၢႆးၵၢၼ် ပုၼ်ႈတႃႇပၼ်တၢင်းႁူႉပီႈၼွင်ႉ ၽူႈထွမ်ႇငိၼ်း ၽူႈမႃးတူၺ်းႁဝ်းၶႃႈ။ ဢမ်ႇဝႃႈၸၢဝ်းၶိူဝ်းလႂ်ၶႃႈ ပေႃးမေႃထွမ်ႇၵႂၢမ်းတႆးၵေႃႈ တူၺ်းလႆႈမိူၼ်ၵၼ်ၶႃႈ။ ႁၵ်ႉပဵင်းၵၼ်ၶႃႈ မဵတ်ႉတႃႇၽဵင်ႇပဵင်းၵၼ်ၶႃႈ။ ၶဝ် မီးပေႃႈမႄႈပီႈၼွင်ႉထၢမ်ဝႃႈ ၵဵင်းမႆႇၼႆႉ ယူႇတၢင်းသိုဝ်ႈလႂ်ၼႆၶႃႈ။ ၵဵင်းမႆႇၼႆႉ ယူႇတီႈဝတ်ႉပႃႇပဝ်ႉၶႃႈ။ ဝတ်ႉပႃႇပဝ်ႉၼႆႉ ယူႇၼႂ်းၵၢင်မိူင်းၵမ်းလဵဝ်ၶႃႈ။ ပေႃးၶဝ်ႈမႃးၵေႃႈ မႃးတီႈၵျွင်းပႃႇပဝ်ႉ ၶဝ်ႈမႃးဢဝ်ၸွတ်ႇၵႃးဝႆႉ လူတ်ႉဝႆႉၼႂ်းဝၢင်းၵျွင်း ႁႂ်ႈၶဝ်ပႆမႃးႁႃႁဝ်းၶႃႈ။ ႁဝ်းၶႃႈၼႆႉ ယူႇၸမ်ၸမ်ၵျွင်းၶႃႈ ယူႇတၢင်းလင်ၵျွင်းဝတ်ႉပႃႇပဝ်ႉ ၵဵင်းမႆႇ မိူင်းထႆးၶႃႈၼေႃႈ။ ယိၼ်းလီၶႃႈ မႃးၶႃႈ။ ၶႃႈ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။